မိူဝ်ႈၼႆႉ ပီသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ၶိုၼ်ႈလႆႈ 2558 ၼီႈ လိူၼ် 4 လွင်ႈ 12 ၶမ်ႈၼႆၵေႃႈလီ ၵျွင်းၼႃးထွၼ်ႇ ၼႂ်းဢိူင်ႇဝၢၼ်ႈၶႅမ်ၼႆႉ ဢိင်ၼိူဝ်လူၺ်ႈ သြႃႇၸဝ်ႈလူင်ၵျွင်းၼႃးထွၼ်ႇ လွၼ်ႇပူၼ်ႉၵႂႃႇ မိူဝ်ႈလိူၼ် 3 လွင်ႈ 4 ၶမ်ႈၼၼ်ႉသေ ထိုင်တီႈမိူဝ်ႈၽုၵ်ႈ လိူၼ် 4 လွင်ႈ 13 ၶမ်ႈၼႆႉသမ်ႉ ၸိူဝ်းပဵၼ်လုၵ်ႈၼွင်ႉတပႄးတၵႃႇ သင်ႇၶႃႇၸဝ်ႈ ၼႂ်းတူင်ႇမိူင်းၵေးသီး လႄႈ လုၵ်ႈၼွင်ႉတပႄးတၵႃႇ ၸိူဝ်းပဵၼ်တီႈၸမ်တီႈၵႆ တင်းမူတ်းတင်းသဵင်ႈ ႁူမ်ႈႁွမ်းၽွမ်ႉၵၼ်ယဝ်ႉသေ တေလုမ်းလႃးၶၢပ်ႈတူဝ်သြႃႇၸဝ်ႈ ဢၼ်လွၼ်ႇပူၼ်ႉၵႂႃႇၼၼ်ႉသေ လႄႈ ႁဵတ်းပဵၼ်ပၢင်ပွႆး ဢၼ်တိမၸႃႇပၼ။ ဢၼ်တိမၼႆႉ ၵမ်းလိုၼ်းသုတ်း၊ ၸႃႇပၼၼႆႉ ပူႇၸေႃႇၼပ်ႉယမ် မၼ်းၸဝ်ႈၼႆႉ ၼပ်ႉယမ်ၸဝ်ႈသြႃႇ ၵမ်းလိုၼ်းသုတ်း ႁဵတ်းၸိူင်ႉၼၼ်ၼႆလႄႈ ထိုင်တီႈၶမ်ႈၼႆႉ လိူၼ် 4 လွင်ႈ 12 ၶမ်ႈၼႆႉ ၸူဝ်ႈပႆႇၽူင်းလွင်းၶၢပ်ႈတူဝ်သြႃႇၸဝ်ႈၼၼ်ႉၼႆၵေႃႈ ႁႂ်ႈလႆႈပဵၼ်ပၢင်ထမ်ႇမသဝၼ ၵၢၼ်ထွမ်ႇငိၼ်းတြႃး ထမ်ႇမတေႇသၼႃႇ ၵၢၼ်ႁေႃးတြႃးၼႆ တုၵ်းယွၼ်းမႃးၸိူင်ႉၼၼ်လႄႈ ၸဝ်ႈၶဝ်လႆႈၽႅဝ်မႃးသေ ၶမ်ႈၼႆႉ ႁဝ်းဝႃႈ သြႃႇတၵႃႇ လႆႈမႃးႁူပ်ႉႁၼ်ၵၼ် ႁႂ်ႈလႆႈထွမ်ႇတြႃး ႁေႃးတြႃး လႄႈ တီႈပၢင် ဢၼ်တိမၸႃႇပၼ တႃႇသြႃႇၸဝ်ႈလူင်ႁဝ်း ၵျွင်းၼႃးထွၼ်ႇ လွၼ်ႇပူၼ်ႉၵႂႃႇၼႆႉ ၸဝ်ႈဝူၼ်ႉဝႃႈ တေမႃးဢဝ်တြႃး လွင်ႈလူႉသုမ်းလူင်ႁႃႈပိူင် ဢၼ်ဝႃႈ ပျၢတ်ႉသၼတြႃးႁႃႈပိူင်ၼႆၼၼ်ႉႁေ လၢတ်ႈႁေႃးပၼ်တၵႃႇႁဝ်းၶဝ်ၼႆ ၸဝ်ႈဝူၼ်ႉမႃးၸိူင်ႉၼၼ်ၼႃႇ။ ပျၢတ်ႉသၼတြႃးႁႃႈပိူင်ၼႆ ၵႆႉၵႆႉလႆႈငိၼ်းၼႃႇ၊ ၼႂ်းဢေႃးၵႃႇသၵေႃႈ သႂ်ႇပႃးတႃႇသေႇ။ ၼင်ႇၵႃႈၶႃႈလႆႈမႃးၶုပ်ႉၵွမ်ႈၼွမ်းတၢမ်ႇယမ်ဝႆႈၸိူဝ်းၼႆႉ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁႅင်းၵၢတ်ႇပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင် ပျၢတ်ႉသၼတြႃးႁႃႈပိူင်ၼႆ ပႃးမႃးၶေႃႈၼၼ်ႉၼႆႉ လွင်ႈပျၢတ်ႉသၼ လူင်ႁႃႈပိူင်ၼၼ်ႉ မၼ်းပဵၼ်ဢီႈသင်လၢႆလၢႆၼႆ ၶမ်ႈၼႆႉႁဝ်းႁႃး သြႃႇတၵႃႇ ဢဝ်ၶူၼ်ႉၶႆႈလၢတ်ႈဢွၵ်ႇႁေႃးၼႄၵၼ်။ ပျၢတ်ႉသၼၼႆႉ ပဵၼ်ၵႂၢမ်းပႃႇလိ ပွင်ႇဝႃႈ လွင်ႈလူႉလွင်ႈသုမ်း လွင်ႈလူႉယႂ်ႇသုမ်းလူင်မဵဝ်းၼၼ်ႉ။ ဢၼ်လူႉဢၼ်သုမ်းၼၼ်ႉ ၵႂၢမ်းပႃႇလိ ၸႂ်ႉတိုဝ်းဝႃႈ ပျၢတ်ႉသၼ။ လႄႈ ၵပ်းၵၢႆႇလူၺ်ႈလွင်ႈဢၼ် ပျၢတ်ႉသၼ လွင်ႈလူႉလွင်ႈသုမ်းလူင်ၼႆႉ ၽြႃးပဵၼ်ၸဝ်ႈ ဢဝ်လၢတ်ႈဢဝ်ႁေႃးပၼ် ၸဝ်ႈရႁၢၼ်းႁဝ်းၶဝ်ၸဝ်ႈ ၸိူဝ်းပဵၼ်လုၵ်ႈၼွင်ႉတပႄး ၽြႃးပဵၼ်ၸဝ်ႈ ၵႆႉဢွၼ်ၵၼ် မိူဝ်းယွၼ်းထွမ်ႇတြႃး မိူဝ်းႁပ်ႉထွမ်ႇၶေႃႈသင်ႇၵႂၢမ်းသွၼ် တမ်ႈတီႈၽြႃးပဵၼ်ၸဝ်ႈၼႆႉ မီးဝႆႉၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ လွင်ႈလူႉသုမ်းလူင်ႁႃႈပိူင်ၼၼ်ႉ ၽြႃးပဵၼ်ၸဝ်ႈ ဢဝ်ႁေႃးၼႄပၼ် တႃႇၸဝ်ႈရႁၢၼ်းၶဝ်သေ ထိုင်တီႈတၢင်ႇသင်ႇၶႃႇၼႃႇ ပွၵ်ႈထူၼ်ႈၼိုင်ႈၼၼ်ႉ သြႃႇၸဝ်ႈသင်ႇၶႃႇၸဝ်ႈၶဝ်ၸဝ်ႈ ၸိူဝ်းဢၼ်ၶပ်းၶိုင် ၵဵပ်းႁွမ်တွမ်ၶွၼ်ႇ ထမ်းတြႃး ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉၼၼ်ႉ ၶဝ်ၸဝ်ႈၵႂႃႇၵဵပ်းႁွမ်တွမ်ၶွၼ်ႇဝႆႉၼႂ်း ဢင်ႇၵုတ်ႉတရၼိၵႃႇယ ပၼ်ႇၸၵၼိပႃႇတၼႆႉ မီးဝႆႉၼႂ်းၼၼ်ႉ။ လွင်ႈလူႉလွင်ႈသုမ်းလူင်ႁႃႈပိူင် ပျၢတ်ႉသၼတြႃးႁႃႈပိူင် ဢၼ်ဝႃႈၼႆၼၼ်ႉ ငဝ်ႈၵဝ်ႉမၼ်းတႄႉတႄႉဝႃႈဝႃႈၼၼ်ႉ မီးၼႂ်းလႂ်ၼႆ ပေႃးပိူၼ်ႈႁႃမႃးထၢမ်မႃးၸိူင်ႉၼၼ်ၼႆ ႁႂ်ႈမေႃတွပ်ႇလၢတ်ႈပၼ် မီးၼႂ်းဢင်ႇၵုတ်ႉတရၼိၵႃႇယၼႆ ႁႂ်ႈတွင်းပၼ်ၶေႃႈၼၼ်ႉ။ မိူဝ်ႈၽြႃးပဵၼ်ၸဝ်ႈႁေႃးၼၼ်ႉၵေႃႈ သႂ်ႇၶဝ်ႈၵႂႃႇၼႂ်းဢင်ႇၵုတ်ႉတရၼိၵႃႇယ ၸိူင်ႉၼၼ်ၵမ်းလဵဝ်ဢႃႈၼႆ ဢမ်ႇၸႂ်ႈ။ လွင်ႈဝႃႈၼိၵႃႇယမီးႁႃႈပိူင်ဝႃႈၼႆ မၵ်းမၼ်ႈဢဝ်ဝႆႉ ၽြႃးပဵၼ်ၸဝ်ႈဢမ်ႇမီးၵႃႈၼၼ်ႉၼိုင်ႈၵူၺ်း။ မိူဝ်ႈၽြႃးပဵၼ်ၸဝ်ႈတိုၵ်ႉမီးယူႇၼႂ်းမိူင်းၵူၼ်းၼၼ်ႉတႄႉ ဝႃႈၼိၵႃႇယမီးလၢႆပိူင်ၼႆၵေႃႈ ဢမ်ႇတွၼ်ႉဢွၵ်ႇသူပ်းဢွၵ်ႇသဵင်မႃးသေပွၵ်ႈ။ ၵူၺ်းၵႃႈ ဝၢႆးၽြႃးပဵၼ်ၸဝ်ႈဢမ်ႇမီးယဝ်ႉ ၸၢမ်ႇၼိပ်ႉပၢၼ်ႇၵႂႃႇယဝ်ႉ ၶၢဝ်းတၢင်း 3 လိူၼ်ပူၼ်ႉၵႂႃႇယဝ်ႉ ၵႃႈၼၼ်ႉၼိုင်ႈၼႆ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ၸိူဝ်းပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၼၼ်ႉ ၵူဝ်တြႃးဢၼ်ၽြႃးပဵၼ်ၸဝ်ႈႁေႃးဝႆႉၸိူဝ်းၼၼ်ႉ ၵူဝ်မၼ်းတူၵ်းႁူင်ႈတူၵ်းႁၢႆ ယွၼ်ႉၼၼ်လႄႈ ဢွၼ်ၵၼ်မႄးမႃးၶူၼ်ႉၼႄ ထၢမ်တွပ်ႇၵၼ် တြႃးႁူဝ်လႂ် ၽြႃးပဵၼ်ၸဝ်ႈႁေႃးပၼ်ၽႂ် ႁေႃးတီႈလႂ် ႁေႃးလွင်ႈသင်ၼႆ ထၢမ်တွပ်ႇၵၼ်။ ပေႃးဝႃႈမၼ်းၸိုဝ်ႈယဝ်ႉ ၸႂ်ႈယဝ်ႉ မႅၼ်ႈယဝ်ႉၼႆၵေႃႈ ဢွၼ်ၵၼ်မၵ်းမၼ်ႈ ႁပ်ႉႁွင်းဝႃႈ မၼ်းပဵၼ်ၶူဝ်းသႃႇသၼႃႇပုတ်ႉထၸဝ်ႈ၊ ႁပ်ႉႁွင်းဝႃႈ မၼ်းပဵၼ်ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈယဝ်ႉၼႆ သမ်ႉၶိုၼ်းမႃးမႄးဢွၼ်ၵၼ် သႅၵ်ႇတီႈသႅၵ်ႇတွၼ်ႈမၼ်းသေ ၶိုၼ်းသိမ်းပႅင်းဝႆႉ။ ပေႃးဝႃႈ တြႃးဢၼ်ႁမ်ႉႁူဝ်ယၢဝ်းယၢဝ်းၼႆၵေႃႈ ပၼ်ၸိုဝ်ႈဝႃႈ တီႇၶၼိၵႃႇယ။ ယၢဝ်းတႄႉယၢဝ်းဝႃႈယဝ်ႉ တြႃးၸိူဝ်းၼၼ်ႉ။ ဢၼ်ၼၼ်ႉၵေႃႈ မီးဝႆႉ ၼိၵႃႇယပိူင်ၼိုင်ႈ။ တြႃးဢၼ်ႁူဝ်ယၢဝ်းယၢဝ်း လူင်မဵဝ်းၼၼ်ႉ ပေႃးၼႆၸိုင် မၵ်းမၼ်ႈဝႃႈ တီႇၶ။ ၼိၵႃႇယၼႆႉ ၸုမ်းၵွင် တြႃးၸိူဝ်းဢၼ်ယၢဝ်းယၢဝ်း ပွင်ႇဝႃႈၸိူင်ႉၼႆ တီႇၶၼိၵႃႇယ။ ယဝ်ႉ တြႃးပိတ်းပိတ်းပွတ်းပွတ်းဢွၼ်ႇၵေႃႈ သမ်ႉမီး ဢၼ်ၽြႃးပဵၼ်ၸဝ်ႈၵႂႃႇႁေႃးပၼ် ၵေႃႉၼၼ်ႉၵေႃႉၼႆႉ တီႈၼၼ်ႈတီႈၼႆႈၼႆႉ ဢမ်ႇပေႃးယၢဝ်းသင်ၵႃႈႁိုဝ်။ ဢၼ်ပိတ်းပိတ်းပွတ်းပွတ်းဢွၼ်ႇၼၼ်ႉၵေႃႈမီး။ ၸိူဝ်းၼၼ်ႉ ၵႂၢမ်းပႃႇလိသမ်ႉ ၸႂ်ႉတိုဝ်းဝႃႈ ၶုတ်ႉတၵ။ တြႃးဢၼ်ပိတ်းပိတ်းပွတ်းပွတ်းဢွၼ်ႇ ၸိူဝ်းၼၼ်ႉၵေႃႈ သမ်ႉမီးယူႇ တင်းၼမ်တင်းလၢႆၼင်ႇၵဝ်ႇ။ တြႃးၸိူဝ်းၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉယဝ်ႉသေ ၸဝ်ႈရႁၢၼ်းႁဝ်းၶဝ်ၸဝ်ႈ သမ်ႉၶိုၼ်းမႃးမႄးပၼ်ၸိုဝ်ႈဝႃႈ ၶုတ်ႉတၵၼိၵႃႇယ ၸုမ်းတြႃးဢၼ်ပွတ်းပွတ်းမၼ်းၼႆ။ လႄႈ ၼႂ်းၵႄႈဝူင်ႈၵၢင် ဢၼ်ပွတ်းတင်းဢၼ်ယၢဝ်းၼၼ်ႉၵေႃႈ သမ်ႉမီး ပၢၼ်ၵၢင်ၼႆၼၼ်ႉၼႆႉ။ တြႃးဢၼ်ပေႃးပွတ်းၵႃႈႁိုဝ် ပေႃးယၢဝ်းၵႃႈႁိုဝ်ၼႆၼၼ်ႉၵေႃႈ သမ်ႉမီး။ ဢၼ်တြႃးပေႃးပွတ်းပေႃးယၢဝ်းၼၼ်ႉ သမ်ႉဝႃႈ မၸ်ႉၸျိမ တြႃးပၢၼ်ၵၢင် မၸ်ႉၸျိမၼိၵႃႇယ။ ဢၼ်ၼၼ်ႉၵေႃႈ ပဵၼ်ၼိၵႃႇယဝႆႉႁင်းမၼ်းပိူင်ၼိုင်ႈ။ တြႃးပၢၼ်ၵၢင်ၸိူဝ်းၼၼ်ႉ ပေႃးပွတ်းၵႃႈႁိုဝ် ပေႃးယၢဝ်းၵႃႈႁိုဝ်ၼႆ ဢၼ်ၼၼ်ႉၵေႃႈ သမ်ႉမၵ်းမၼ်ႈထႅင်ႈ တင်းမူတ်းတင်းသဵင်ႈ မီးသၢမ်ပၵ်း မူႇလပႃႇၼႃႇသ မၸ်ႉၸျိမပႃႇၼႃႇသ ဢုပရိပႃႇၼႃႇသ ၼႆ တင်းမူတ်းတင်းသဵင်ႈ မၸ်ႉၸျိမၼိၵႃႇယ တြႃးပၢၼ်ၵၢင် ဢၼ်ပေႃးပွတ်းပေႃးယၢဝ်းၼၼ်ႉ မိူဝ်ႈလဵဝ်ၼႆႉ ပပ်ႉမၼ်းမီးဝႆႉသၢမ်ပပ်ႉ ပဵၼ်ၽၢႆႇပႃႇလိၼႆ။ လႄႈ ၵမ်းၼႆႉ သမ်ႉထႅင်ႈ တြႃးမဵဝ်းဢၼ်ၵပ်းၵၢႆႇလူၺ်ႈ ၵေႃႉၼၼ်ႉၵေႃႉၼႆႉ ၶုၼ်ၵေႃႉၼၼ်ႉၵေႃႉၼႆႉ ၵပ်းၵၢႆႇလူၺ်ႈသၢင်ၵေႃႉၼၼ်ႉၵေႃႉၼႆႉ ၵပ်းၵၢႆႇလူၺ်ႈၶုၼ်သိၵျႃးဝႃႈ ၵပ်းၵၢႆႇလူၺ်ႈၸဝ်ႈမႁႃႇၵတ်ႉသပဝႃႈ ၵပ်းၵၢႆႇလူၺ်ႈၶုၼ်ႁေႃၶမ်းၵေႃးသလဝႃႈၼႆ ဢၼ်လႄႇႁႃၵွင်ႉၵၢႆႇပိူၼ်ႈ တင်းၼမ်တင်းလၢႆ ၸိူဝ်းၼၼ်ႉၵေႃႈ သမ်ႉမီး။ တြႃးဢၼ်ၵပ်းၵၢႆႇလူၺ်ႈ ၶုၼ်ႁေႃၶမ်းၵေႃးသလ ယႂ်ႇယႂ်ႇၼမ်ၼမ် ၸိူဝ်းၼၼ်ႉၵေႃႈ သမ်ႉမီး ပၼ်ၸိုဝ်ႈဝႃႈ ၵေႃးသလသမ်ႇယုတ်ႉတၼႆ ပၼ်ၸိုဝ်ႈဝႃႈ သမ်ႇယုတ်ႉတၼိၵႃႇယ။ သမ်ႇယုတ်ႉတၼိၵႃႇယၼၼ်ႉ တင်းမူတ်းတင်းသဵင်ႈ သမ်ႉမီးႁႃႈၵွင် သၵႃႇထႃႇဝၵဝႃႈ ၶၼ်ႇထဝၵဝႃႈ သလႃႇယရၼ သမ်ႇယုတ်ႉတဝႃႈ ႁဵတ်းၼႆလူင်ၵႂႃႇ။ တင်းမူတ်းတင်းသဵင်ႈ တြႃးဢၼ်ၵွင်ႉၵၢႆႇလူၺ်ႈ ၵေႃႉၼၼ်ႉၵေႃႉၼႆႉ ၸိူဝ်းၼၼ်ႉ ႁဵတ်းလႆႈႁေႃးဝႆႉ ဢၼ်လႆႈၸိုဝ်ႈဝႃႈ သမ်ႇယုတ်ႉတ ဢၼ်ဝႃႈၼႆၼၼ်ႉ သမ်ႇ ၼၼ်ႉၵေႃႈ သမ်ႉပဵၼ်ထႅင်ႈ ၼိၵႃႇယပိူင်ၼိုင်ႈ သမ်ႇယုတ်ႉတၼိၵႃႇယၼႆႉ တင်းမူတ်းတင်းသဵင်ႈ မီးႁႃႈၵျၢမ်း သမ်ႇယုတ်ႉတၼိၵႃႇယ။ တြႃးဢၼ်ၸႂ်ႈၼႂ်းသမ်ႇယုတ်ႉတၼိၵႃႇယႁေလႄႈ သမ်ႉမီးထႅင်ႈ ဢၼ်ၼၼ်ႉ သမ်ႉမီးသင်လႃႇၼႆ ဢင်ႇၵႃႇ ၶိုၼ်ႈလူင်းတွၼ်ႈယၢၼ်ၵၼ်လူင်း ၶိုၼ်ႈၵႂႃႇ ၶိုၼ်ႈၵႂႃႇ မဵဝ်းဢၼ်ၼႆႉ မဵဝ်းၼႆႉ ပဵၼ်ၼိုင်ႈပႃးၼႆ မဵဝ်းဢၼ်ၼိုင်ႈပႃးၵေႃႈ ၶပ်ႉၵၼ် ပေႃးပဵၼ်တႅဝ်းပဵၼ်တႅဝ်းလူင်းဝႆႉတီႈၼိုင်ႈ။ ယဝ်ႉ မဵဝ်းဢၼ်မီးလၵ်ႉၶၼႃႇသွင်ပႃးၵေႃႈ သမ်ႉၶပ်ႉၵၼ်ဝႆႉတီႈၼိုင်ႈ သမ်ႉပၼ်ၸိုဝ်ႈဝႃႈ တုၵၼိပႃႇတ။ မဵဝ်းဢၼ်လၵ်ႉၶၼႃႇမီးသၢမ်ပႃး သမ်ႉဝႃႈ တိၵၼိပႃႇတ ၼႆသေလႄႈ ဝႆႉႁႂ်ႈဢွင်ႇ ဢၼ်မီးလၵ်ႉၶၼႃႇဢင်ႇၵႃႇတွၼ်ႈယၢၼ် ပဵၼ်ပူၼ်ႉၵၼ်ၶိုၼ်ႈၵႂႃႇ ၵမ်းပႃးသွင်ပႃးသၢမ်ပႃးၼႆ တေႃႇပေႃးထိုင် 11 ပႃးပုၼ်ႉၼႆ။ ဢၼ်မီးဢင်ႇၵႃႇလၵ်ႉၶၼႃႇတွၼ်ႈယၢၼ်ၵၼ်ၶိုၼ်ႈၼင်ႇၼၼ်ၼၼ်ႉ ၸဝ်ႈရႁၢၼ်းႁဝ်းၶဝ်ၸဝ်ႈ သမ်ႉၶိုၼ်းမႄးမၵ်းမၼ်ႈဝႃႈ ပဵၼ်ဢင်ႇၵုတ်ႉတရၼိၵႃႇယဝႃႈ။ ဢင်ႇၵဢုတ်ႉတရၼႆႉ ဢင်ႇၵၼႆႉ ဢင်ႇၵႃႇမၼ်း ဢုတ်ႉတရၼႆႉ ၶိုၼ်ႈၵႂႃႇ ၶိုၼ်ႈၵႂႃႇ ၸိူင်ႉၼၼ်ၼႆႉ ဢင်ႇၵႃႇမၼ်းၶိုၼ်ႈၵႂႃႇ ၼိုင်ႈၵမ်း ၵမ်းႁူဝ် သွင်ႁူဝ် သၢမ်ႁူဝ် သီႇႁူဝ် ႁႃႈႁူဝ်ၼႆႉ ၶိုၼ်ႈၵႂႃႇ ၶိုၼ်ႈၵႂႃႇ ၸိူင်ႉၼၼ်တိၵ်းတိၵ်း။ မိူၼ်တြႃးဢၼ်ႁဝ်းဝႃႈ သြႃႇတၵႃႇ တေဢွၼ်ၵၼ်ႁပ်ႉထွမ်ႇႁပ်ႉႁေႃးၶမ်ႈၼႆႉ ပျႃႉသၼတြႃးႁႃႈပိူင် ဢၼ်ဝႃႈၼႆၼၼ်ႉ ယွၼ်ႉပိူဝ်ႈဝႃႈ မၼ်းမီးဢင်ႇၵႃႇႁႃႈၶေႃႈလႄႈ ၶဝ်ႈပႃးၼႂ်းဢင်ႇၵုတ်ႉတရၼိၵႃႇယၼႆႉ တွင်းဝႆႉ။ ၵမ်းၼႆႉ ဢင်ႇၵုတ်ႉတရၼိၵႃႇယၼၼ်ႉၵေႃႈ သမ်ႉမီး 11 ၵျၢမ်း၊ ဢေႇၵၵဝႃႈ တုၵဝႃႈ တိၵဝႃႈၼႆႉ တေႃႇပေႃးထိုင် ဢေႇၵႃႇတသၵ ပုၼ်ႉၼႆႉ။ ၼၼ်ႉၼၼ်ႉ ၵွပ်ႈပိူဝ်ႈဢၼ်ႁဝ်းတေႁေႃးၼႆႉ ၵွပ်ႈပိူဝ်ႈဝႃႈ မၼ်းမီးႁႃႈၶေႃႈလႄႈ ၶဝ်ႈပႃးၼႂ်း ပၼ်ႇၸၵၼိပႃႇတၼႆႉ။ တြႃးဢၼ်မီးႁႃႈၶေႃႈ ႁႃႈၶေႃႈ ႁႃႈၶေႃႈ ၵဵပ်းႁွမ်တွမ်ၶွၼ်ႈဝႆႉ လေႃးၵၼ်ၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ် ဢင်ႇၵုတ်ႉတရၼိၵႃႇယ ပၼ်ႇၸၵၼိပႃႇတၼႆႉ တွင်းဝႆႉပၼ်ၸိူင်ႉၼၼ်။ ဢၼ်ဝႃႈ ပျႃႉသၼတြႃးႁႃႈပိူင်ၼႆၼၼ်ႉ ၶဝ်ႈပႃးၼႂ်း ဢင်ႇၵုတ်ႉတရၼိၵႃႇယ ပၼ်ႇၸၵၼိပႃႇတၼႆႉ ငဝ်ႈငႃႇမၼ်းမီးၼႂ်းၼၼ်ႉ။ ႁႃသင်ႁဵတ်းသင် တႄႉတႄႉဝႃႈဝႃႈမႃးၼႆႉ ပေႃးတေႁဵတ်းၵၢၼ်ၼိုင်ႈလွင်ႈၼိုင်ႈလွင်ႈမႃးၼႆႉ ႁဝ်းလူဝ်ႇၶူၼ်ႉႁႃငဝ်ႈမၼ်းတႄႉတႄႉ ငဝ်ႈမၼ်းပဵၼ်ၽႂ်မီးတီႈလႂ်။ ဝႃႈသင်ဝႆႉလၢႆလၢႆၼႆ ႁဝ်းလူဝ်ႇႁႃႁႂ်ႈမၼ်းႁၼ်ငဝ်ႈမၼ်းၼၼ်ႉၼႆ။ ပေႃးႁဝ်းဢမ်ႇႁၼ်ငဝ်ႈမၼ်း ဝႃႈၼႆ ၵႂၢမ်းၼိုင်ႈၶေႃႈၼႆႉ မၼ်းဢမ်ႇလႆႈၵႆႉၵႂႃႇသႂ်ႇၽီႉၽီႉၽွႆႉၽွႆႉမၼ်းထႅင်ႈ ၼမ်မႃးတိၵ်းတိၵ်းၼၼ်ႉၼႆ။ ပေႃးမႃးၽႅဝ်ၼႂ်းမိုဝ်းပီႈၼွင်ႉတႆးၶႅၼ်းၼႃႇယဝ်ႉ မေႃသႂ်ႇယွတ်ႈသႂ်ႇမႂ်မၼ်းၼႃႇဢႃးလႃး ၵမ်းမႃးဢၼ်ၼၼ်ႉသႂ်ႇထႅင်ႈဢိတ်း ၵမ်းမႃးဢၼ်ၼႆႉသႂ်ႇထႅင်ႈဢိတ်းၼိုင်ႈ သႂ်ႇၵႂႃႇသႂ်ႇမႃး မၢင်ဢၼ်မၢင်ဢၼ်ၵေႃႈ သႂ်ႇလူၼ်ႉၼႃႇဢႃးလႃး ပေႃးၶႂ်ႈလိူဝ်တြႃးၽြႃးပဵၼ်ၸဝ်ႈၵႂႃႇၵေႃႈပႃး ႁဵတ်းၸိူင်ႉၼႆ။ မိူၼ်ဝႃႈ ႁဝ်းလမ်တူၺ်း ဢၼ်ၶုၼ်ႁေႃၶမ်း ပိင်ႇပိသႃႇရ လႆႈၶၢမ်ႇတင်းလုၵ်ႈၸၢႆးမၼ်း ဢဝ်ၽႃႉထႅၵ်ႇ ၽႃႇတိၼ်မၼ်းၼႃႇ။ လုၵ်ႈၸၢႆးမၼ်းပဵၼ်ဢၸႃႇတသတ်ႉ ပဵၼ်ၵႅမ်မိူင်း။ ပေႃးဢူႈမၼ်းသဵင်ႈၵၢမ်ႇသုတ်းမုၼ် ၸၢမ်ႇပူႇၼွၼ်းၽေးယဝ်ႉၼႆ ၸင်ႇၵွႆႈလူဝ်ႇလႆႈၶိုၼ်ႈပဵၼ်ၶုၼ်ႁေႃၶမ်း။ ဝေႇလႃးမၼ်းပႂ်ႉၸိူင်ႉၼၼ်ၼႃႇ မၼ်းၶႂ်ႈပဵၼ်ၶုၼ်ႁေႃၶမ်းၼႃႇယဝ်ႉၼႆၵေႃႈ ႁပ်ႉထွမ်ႇဢဝ်ၶေႃႈသင်ႇၵႂၢမ်းသွၼ်ၸဝ်ႈတေႇဝတတ်ႈ ဝႃႈမႂ်းလူဝ်ႇၶႃႈႁႅမ်ဢူႈမႂ်းတၢႆသေ မႂ်းၶိုၼ်ႈႁဵတ်းၶုၼ်ႁေႃၶမ်းလႄႈဢၢႆ။ ၸဝ်ႈတေႇဝတတ်ႈပၼ်တၢင်းၶႆႈၸႂ်မၼ်းၸိူင်ႉၼၼ်ၼႃႇ။ ဢၼ်ၼၼ်ႉမၼ်းၵေႃႈႁပ်ႉထွမ်ႇၶေႃႈသင်ႇၵႂၢမ်းသွၼ်ၸဝ်ႈတေႇဝတတ်ႈႁဵတ်းတႄႉ ဢႃႈ တၢမ်တူဝ်မၼ်းႁဵတ်း ၸႂ်ႉပိူၼ်ႈတၢင်ႇၵေႃႉ ၸိူဝ်းပဵၼ်လုၵ်ႈၼွင်ႉတပႄး ၵူၼ်းၼႂ်းႁၢင်ႈၼႂ်းႁေႃၶဝ်ၸိူဝ်းၼၼ်ႉ ဢဝ်ဢူႈၸဝ်ႈၵျေးၸူးမၼ်း ဢၼ်ပဵၼ်ၶုၼ်ႁေႃၶမ်းပိင်ႇပိသႃႇရၼၼ်ႉ ၵႂႃႇသႂ်ႇၶွၵ်ႈ ႁႅတ်ႉတၢင်းၵိၼ်မၼ်းပႅတ်ႈ ဢမ်ႇပၼ်ၵိၼ်ပၼ်ယၢပ်ႇ ႁႂ်ႈတၢႆ ဢမ်ႇတၢႆ ယူႇၸွမ်းၽလသမႃႇပတ်ႉႁေ ယူႇလီပီးသႃးၼူင်ႇႁင်းမၼ်း။ ၽိူဝ်ႇထိုင်တီႈလႆႈထွမ်ႇၶၢဝ်ႇဝႃႈ ႁဵတ်းသင်လႄႈယူႇလီယူႇလႃႇၼႆ မၼ်းၽၢႆႇသၢင်းၵျၢၼ်ႇၵႂႃႇၵႂႃႇမႃးမႃးလႄႈ မၼ်းယူႇလီယူႇႁင်းၵူၺ်းမၼ်း။ ပိူၼ်ႈၼႃႇ မိူဝ်းပွင်ႇၶၢဝ်ႇထိုင်ၸိူင်ႉၼၼ်။ ၽိူဝ်ႇထိုင်တီႈမၼ်းလႆႈႁူႉၶေႃႈၼၼ်ႉယဝ်ႉၼႆၵေႃႈ ဢၸႃႇတသတ်ႉၼၼ်ႉ သမ်ႉၶိုၼ်းႁဵတ်းသင်ထႅင်ႈလႃႇၼႆ ပေႃးၼၼ်ၵေႃႈ ဢူႈႁဝ်းၼၼ်ႉ ယႃႇပေပၼ်မၼ်းပႆယဝ်ႉ၊ ဢဝ်မိတ်ႈထႅၵ်ႇၽႃႇတိၼ်မၼ်းၼႆ ဢဝ်ၵိူဝ်တႃး ဢဝ်ထၢၼ်ႇၾႆးႁၢင်ႈလႄႈ သမ်ႉဝႃႈၸိူင်ႉၼႆ။ ၶုၼ်ႁေႃၶမ်း ပိင်ႇပိသႃႇရ လႆႈၺႃး လုၵ်ႈၸၢႆးမၼ်း ၸႂ်ႉပိူၼ်ႈဢဝ်မိတ်ႈထႅၵ်ႇၽႃႇတိၼ်မၼ်းၼၼ်ႉ ယွၼ်ႉသင်လႃႇၼႆ ၽိူဝ်ႇမႃးၶွၵ်ႈတူၺ်းပိုၼ်းမၼ်းၼႆ ပဵၼ်ပိူဝ်ႈ တိၼ်မၼ်းယမ်ၼုၵ်း ၵူဝ်မူၼ်ႇမုၵ်ႉမူၼ်ႇမီႈသေ ၵႂႃႇယဵပ်ႇယမ်ႈၺႃး တီႈဢၼ်ပိူၼ်ႈသိူဝ်ႇပူ တီႈယူႇတၼ်းသဝ်းသင်ႇၶႃႇၶဝ်ၸဝ်ႈ ၼႆၶေႃႈၼိုင်ႈ။ သမ်ႉထႅင်ႈၶေႃႈၼိုင်ႈ မၼ်းယမ်တိုဝ်းၶႅပ်းတိၼ်သေ ၵႂႃႇယဵပ်ႇၼႂ်းဝၢင်းၵွင်းမူး တၢင်းၽိတ်းမၼ်းသွင်လွင်ႈ။ ဢိင်ၼိူဝ်တၢင်းၽိတ်းမၼ်း ယၢမ်ႈမီးမႃး မိူဝ်ႈၸၢတ်ႈၵွၼ်ႇဝၼ်းလင် သွင်လွင်ႈၼၼ်ႉသေလႄႈ ၽိူဝ်ႇထိုင်ၼႆႉ မၼ်းမႃးပဵၼ်ၶုၼ်ၸၢတ်ႈၼႆႉ ၸင်ႇၺႃးလုၵ်ႈၸၢႆးမၼ်း ဢဝ်မိတ်ႈထႅၵ်ႇၽႃႇတိၼ်ၼႆ ပိူင်ပဵၼ်တြႃးမႃးၵႃႈၼၼ်ႉၼိုင်ႈ။ ၽိူဝ်ႇထိုင်တီႈမႃးၽႅဝ်ၼႂ်းမိုဝ်းပီႈၼွင်ႉတႆးၵမ်ႈၽွင်ႈ မႃးသႂ်ႇသီသႂ်ႇသွႆး ႁၢင်ႈထႅင်ႈဝႃႈႁၢင်ႈလႃႈၼႆ ႁေဝႃႈ မိူဝ်ႈၵွၼ်ႇပူၼ်ႉၶိုၼ်းပႃႈလင်မႃး မၼ်းယၢမ်ႈယဵပ်ႉၶူဝ်းလႄႈ ဢဝ်ပၢႆၶဵမ်ၵႂႃႇတႅင်းၺႃးမိၼ်း ဢၼ်ၸပ်းတီႈၽႅၼ်ႇၶူဝ်းမၼ်းၼၼ်ႉ ႁဵတ်းၼၼ်မႃးဝႃႈၼၼ်။ ဢၼ်ၼၼ်ႉမၼ်းမႃး သီမၼ်းမႃးလိူဝ်ၵႂႃႇပႅတ်ႈဢိတ်းၼိုင်ႈယဝ်ႉဢႃႈ။ ၵွပ်ႈၼၼ်လႄႈ ဢၼ်ႁူႉထိုင်ငဝ်ႈၵဝ်ႉမၼ်းတႄႉတႄႉဝႃႈဝႃႈႁေလႄႈ ႁဝ်းလႃႈလီႈၽူႇၽႃႇ ဢုပ်ႇဢၢပ်ႇဝႃႈဝီႈလူင်ၵႂႃႇမဵဝ်းၼၼ်ႉၼႃႇ မၼ်းၵႆႉမႃးၼႂ်းပိူင်ပီႈၼွင်ႉတႆးဢႃႈ။ တွမ်ပႆႇဝႃႈသင် ဢတ်ႉတပွၵ်ႈၼိုင်ႈ ၸဝ်ႈၶဝ်ယၢမ်ႈငိၼ်းမႅၼ်ႈၵႂႃႇ ပေႃးဝႃႈမုၼ်ၸဝ်ႈၶဝ်ႁေႃးတြႃးၼႆ ပႃးဝီးၵၢင်ၼႃႈ ဢဝ်ဝီးႁႄႉၼႃႈၸိူင်ႉၼႆႁေႃးၼႆ ပိူၼ်ႈသမ်ႉႁူႉ ႁဵတ်းသင်လႄႈ မုၼ်ၸဝ်ႈၶဝ်ႁေႃးတြႃး သမ်ႉဢဝ်ဝီးၵၢင်ၼႃႈသေႁေႃးၶႃႈလႃႇၼႆ ပိူၼ်ႈထၢမ်။ သမ်ႉဝႃႈထၢမ်ၺႃးၵူၼ်းထဝ်ႈ ၵူၼ်းထဝ်ႈၶိုၼ်ႈၶီႈၶိုၼ်ႈၶၢၼ်ႉ ၼင်ႇမဵဝ်းၼၼ်ႉယဝ်ႉ ၸဝ်ႈၶဝ်လၢမ်းတူၺ်း တေဢမ်ႇပေႃးႁူႉသင်တႄႉတႄႉ တေဝႃႈဢမ်ႇႁူႉ သမ်ႉၵႆႉႁဵတ်းၵူၼ်းၵေႇ ၵူၼ်းဢုပ်ႇၵူၼ်းလၢတ်ႈၼႆ ပိူၼ်ႈႁႂ်ႈလၢတ်ႈလႄႈ လၢတ်ႈႁေႃးႁေႃးယူႇ။ တေဝႃႈႁူႉတႄႉတႄႉၼႆ သမ်ႉဢမ်ႇၸႂ်ႈ။ ပိူၼ်ႈထၢမ်ဝႃႈ ပေႃးမုၼ်ၸဝ်ႈၶဝ်ႁေႃးတြႃးၼၼ်ႉ ႁဵတ်းသင်လႄႈပႃးဝီးၼႆ ဢၼ်ၼၼ်ႉ ထမ်ႇမတွပ်ႇၵႂႃႇဝႃႈႁင်လႃႇၼႆ ပူႇဢွၵ်ႇသွင်ၵေႃႉ မိူဝ်းၽႅဝ်ၼိူဝ်ၵျွင်းၼၼ်ႉလႄႈ မိူဝ်းၵွတ်ႇၵွတ်ႇၵဵဝ်ႈၵဵဝ်ႈၵၼ် ၼိူဝ်ၵျွင်းၼၼ်ႉလႄႈ မၼ်းႁၢင်ႈလီတႃၼႃႇ ဢႃႇလႃႇလႄႈ မုၼ်ၸဝ်ႈၶၢၼ်ႉႁၼ်လႄႈ မုၼ်ၸဝ်ႈဢဝ်ဝီးၵၢင်ၼႃႈ ႁဵတ်းတွပ်ႇပိူၼ်ႈၵႂႃႇၸိူင်ႉၼႆဝႃႈ။ ၵူၼ်းထဝ်ႈၵေႃႉၼိုင်ႈတွပ်ႇၵႂႃႇ မၼ်းၸႂ်ႈၸိူင်ႉၼၼ်ယူႇတႄႉၶႃႈႁႃႉၼႆ ဢမ်ႇၸႂ်ႈ။ လွင်ႈမုၼ်ၸဝ်ႈပႃးဝီးၼၼ်ႉလႄႈ ၸႂ်ႈတႄႉ တိုၼ်းပႃး။ မိူဝ်ႈတၢင်ႇသင်ႇၶႃႇၼႃႇ ပွၵ်ႈထီႉၼိုင်ႈ ၸဝ်ႈမႁႃႇၵတ်ႉသပ ယိပ်းဢဝ်ဝီး ဢၼ်ဢဝ်ငႃးၸၢင်ႉႁဵတ်းမိုဝ်း တီႈယိပ်းမၼ်းၼႆႉႁေ ဢဝ်ဝီးၸပ်းမိုဝ်းႁေ ႁႄႉတၢင်းၼႃႈဝႆႉ ႁဵတ်းၼႆႁေလႄႈ ႁဵတ်းလွင်ႈထၢမ်တွပ်ႇၵၼ်ဝႃႈ ပၢင်တၢင်ႇသင်ႇၶႃႇၼႃႇၼၼ်ႉ ဝီးၼၼ်ႉ ပႃးႁဵတ်းသင်ပွင်ႇလွင်ႈလႃႇၼႆ ႁႄႉၵင်ႈဝႆႉ ယႃႇႁႂ်ႈဢႃႇယုင်ႇၼမ် ၵေႃႈပိူင်ၼိုင်ႈ။ ထႅင်ႈပိူင်ၼိုင်ႈၵေႃႈ မိူဝ်ႈၸဝ်ႈႁဝ်းၶဝ် တိုၵ်ႉလၢတ်ႈတိုၵ်ႉႁေႃးတြႃးလူင်ယူႇၼၼ်ႉ သူပ်းမိတ်းၵႂႃႇ မိူၼ်ၵႂႃႇႁႃႉ ၼႃႈမိတ်းၵႂႃႇ သူၺ်ၵႂႃႇ ၸိူဝ်းၼႆႉႁႃႉၼႆ မၼ်းတေၸၢင်ႈမေႃမီး။ ပေႃးမီးၸိူင်ႉၼၼ်လႄႈ ၽူႈထွမ်ႇတြႃးၶဝ် သမ်ႉႁၼ်မႅၼ်ႈဝႃႈ မုၼ်ၸဝ်ႈၼႃႈ မိတ်းမိတ်းသူၺ်သူၺ်လႃႈ၊ သူပ်းပေႃးမိူၼ်ၵႂႃႇ မိူၼ်မႃးလႃႈ။ ပေႃးတၵႃႇသေၵေႃႉၵေႃႉ သႄႉမႃးၸိူင်ႉၼႆၼၼ်ႉ တၵႃႇၵေႃႉဢၼ်သႄႉၼၼ်ႉ မၼ်းပဵၼ်ဝၸီၵမ်ႇ ဢၵုသူဝ်ႇၵႂႃႇ၊ မၼ်းတေပဵၼ်တၢင်းၽိတ်း ၵွင်ႁူဝ်ၵူၼ်းထွမ်ႇတြႃးၵႂႃႇ။ ယွၼ်ႉပိူဝ်ႈလွင်ႈၼၼ်လႄႈ ၼင်ႇႁိုဝ်တေဢမ်ႇႁၼ်မႅၼ်ႈၵူၼ်းႁေႃးတြႃးၼၼ်ႉၼႆ ပိူၼ်ႈဢဝ်ဝီဢွၼ်ႇၵင်ႈတၢင်းၼႃႈသေ ႁေႃးၼႆ ပိူင်တႄႉတႄႉမၼ်းမီးမႃးၸိူင်ႉၼႆဢႃႈ။ ပိူၼ်ႈဝႃႈ တၵႃႇပွၵ်ႇသွင်ၵေႃႉ မိူဝ်းၵဝ်းၵၼ် လူင်းၼိူဝ်ၵျွင်းဝႃႈၼႆ မၼ်းဢမ်ႇၸႂ်ႈၸိူင်ႉၼၼ် ဢၼ်ဝႃႈၼၼ်ႉၼႃႇ ႁဝ်းလူဝ်ႇႁူႉဝႆႉ ၸႅင်ႈၸႅင်ႈလႅင်းလႅင်း။ ဢၼ်ၼႆႉ ၸဝ်ႈၶႂ်ႈဝႃႈၼႆ ၵွပ်ႈသင်လႄႈ ၸဝ်ႈဝႃႈမႃး မွၵ်ႈၵႃႈၼၼ်ႉၼိုင်ႈလႃႈၼႆ ၵပ်းၵၢႆႇလူၺ်ႈတၢင်းႁူႉ ၼိုင်ႈၶေႃႈၼိုင်ႈၶေႃႈၼႆႉ ငဝ်ႈငႃႇမၼ်းမီးၼႂ်းလႂ်တႄႉတႄႉဝႃႈဝႃႈၼႆ ပေႃးတေလဵပ်ႈႁဵၼ်းၼႆ ႁဝ်းလူဝ်ႇႁႃႁႂ်ႈႁူႉငဝ်ႈမၼ်းလီလီ ႁႂ်ႈလဵပ်ႈႁဵၼ်း။ မိူၼ်ၼင်ႇၼႂ်းမိူင်းတႆး ၵႆႉဢွၼ်ၵၼ်ယိပ်းပပ်ႉပရိတ်ႈလူင်ဢႃႈ၊ ပေႃးတေလၢတ်ႈၶိူဝ်းဝႃႈ မဵတ်ႉတႃႇသုၵ်ႈ မီးၼႂ်းလႂ်ၼႆ မီးၼႂ်းပပ်ႉပရိတ်ႈလူင်ၼၼ်ႉဢေႃႈ တေၸၢင်ႈဝႃႈၸိူင်ႉၼႆ။ ဢမ်ႇၸႂ်ႈႁႃႉၼႆ ၸႂ်ႈယူႇ၊ ၵူၺ်းမၼ်းပဵၼ်ၵိင်ႇၽႄဢွၼ်ႇမၼ်းဢၼ်ၼိုင်ႈၵူၺ်းဢႃႈ ဢၼ်မီးၼႂ်းပပ်ႉပရိတ်ႈလူင်ၼၼ်ႉ။ မႄႈမၼ်း ငဝ်ႈမၼ်း ၵဝ်ႉမၼ်းတႄႉတႄႉလႄႈ မီးၼႂ်းၶုတ်ႉတၵၼိၵႃႇယၼႆႉ ႁဝ်းတေလႆႈပွင်ႇၸႂ်ပၼ်ၸိူင်ႉၼၼ်ၼၼ်ႉ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ႁဝ်းတေဢွၼ်ၵၼ်လၢတ်ႈ ဢွၼ်ၵၼ်ႁေႃး ဢွၼ်ၵၼ်ထွမ်ႇ လွင်ႈပျႃႉသၼတြႃးႁႃႈပိူင် ဢၼ်ဝႃႈၼႆၼၼ်ႉ ငဝ်ႈငႃႇမၼ်းတႄႉတႄႉဝႃႈဝႃႈ မီးၼႂ်းလႂ်ၼႆ ပေႃးထၢမ်မႃးၸိူင်ႉၼၼ် မီးၼႂ်းဢင်ႇၵုတ်ႉတရၼိၵႃႇယ ပၼ်ႇၸၵၼိပႃႇတၼႆ ႁႂ်ႈမေႃဢွၼ်ၵၼ်တွင်းဝႆႉၸိူင်ႉၼၼ်။ ပေႃးၼၼ်ၵေႃႈ ပျႃႉသၼတြႃးႁႃႈပိူင် ဢၼ်ဝႃႈၼႆၼၼ်ႉ ပျႃႉသၼၼႆႉ ႁဝ်းႁႃးသြႃႇတၵႃႇ လူဝ်ႇဢွၼ်ၵၼ်ပွင်ႇၸႂ်ဝႆႉဝႃႈ လွင်ႈလူႉလွင်ႈသုမ်းၼၼ်ႉလႄႈ။ ပျႃႉသၼ ဢၼ်ဝႃႈၼႆႉ ပဵၼ်ၵႂၢမ်းသင်လႃႇၼႆ ပဵၼ်ၵႂၢမ်းပႃႇလိ။ ၵႂၢမ်းႁင်ၵေႃႈ ၵႂၢမ်းပႃႇလိ။ တီႈပွင်ႇၽၢႆႇတႆးၼႆႉ တေလႆႈပွင်ႇၸႂ်ဝႆႉဝႃႈ လွင်ႈလူႉလွင်ႈသုမ်းၼႆႉ လွင်ႈလူႉသုမ်းလူင်ႁႃႈပိူင်။ လွင်ႈလူႉသုမ်းလူင်ႁႃႈပိူင် ဢၼ်ဝႃႈၼႆႉ ၼိုင်ႈ ၺႃႇတိပျႃႉသၼ ပီႈၼွင်ႉလူႉသုမ်း။ သွင်မႃး ပေႃးၵပျႃႉသၼ ၸေးၸိမ်ႇၶူဝ်းၶွင်လူႉသုမ်း။ သၢမ်မႃး ရေႃးၵပျႃႉသၼ ဢိင်ၼိူဝ်လွႆတၢင်းၶႆႈတၢင်းပဵၼ် ယေႃးၵႃႇ ၸပ်းတူဝ်ၸပ်းႁၢင်ႈသေလႄႈ လူႉသုမ်း။ သီႇလပျႃႉသၼ ၶေႃႈထူၼ်ႈသီႇ သိၼ်ထမ်းလူႉသုမ်း။ ၶေႃႈထူၼ်ႈႁႃႈမႃး တိတ်ႉထိပျႃႉသၼ ပၢႆးႁၼ်ႁဝ်းၽိတ်းပိူင်ႈ ပၢႆးႁၼ်ႁဝ်းလူႉသုမ်းၼႆ တင်းမူတ်းတင်းသဵင်ႈ ႁႃႈၶေႃႈ။ လွင်ႈလူႉသုမ်းလူင်ႁႃႈပိူင်ဝႃႈၼႆႉ ပဵၼ်ၼင်ႇၸဝ်ႈဝႃႈမႃးၼႆယဝ်ႉဢႃႈ။ ဢီႈသင်လူႉသုမ်းလၢႆလၢႆလႃႇ ပေႃးၼႆၸိုင် ပီႈၼွင်ႉလူႉသုမ်း ၵၢၼ်မၢၵ်ႈမီးလူႉသုမ်း ယွၼ်ႉလႆႈတၢင်းၶႆႈတၢင်းပဵၼ် ၸပ်းတူဝ်ၸပ်းႁၢင်ႈသေလူႉသုမ်း၊ သိၼ်ထမ်းလူႉသုမ်း၊ ပၢႆးႁၼ် တိတ်ႉထိ တသၼ ဢၼ်ဝႃႈၼၼ်ႉ လူႉသုမ်းၼႆ တင်းမူတ်းတင်းသဵင်ႈ ႁႃႈၶေႃႈ။ ၼႂ်းႁႃႈၶေႃႈၼၼ်ႉ ၺႃႇတိပျႃႉသၼ ပီႈၼွင်ႉလူႉသုမ်း ၼႆၵေႃႈ တႃႇၵူၼ်းၼိုင်ႈၵေႃႉၼၼ်ႉ ပဵၼ်ဢၼ်လူႉယႂ်ႇသုမ်းလူင်တႄႉတႄႉဝႃႈဝႃႈ။ ၵူၼ်းႁဝ်း ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈႁေ မႃးမီးလူင်ယူႇၼႂ်းမိူင်းၵူၼ်းၼႆႉ မႃးဢဝ်ၵၼ်ႁဵတ်းပီႈႁဵတ်းၼွင်ႉ ႁဵတ်းပေႃႈႁဵတ်းမႄႈ ႁဵတ်းလုၵ်ႈႁဵတ်းလၢင်း ဢိင်ၼိူဝ်လူၺ်ႈလွင်ႈယၢမ်ႈယူႇသဝ်းၵဝ်ၼဝ်းၵၼ်မႃး ၶၢဝ်းႁိုင်ၼၼ်ႉသေ မီးသမ်ႇယေႃးၸဵၼ်ႇ ၸႂ်ဢွႆႇႁွႆႈ တိတ်းၸပ်းၼိူဝ်ၵၼ်မႃး ၺႃးမိူဝ်ႈသေၵေႃႉၵေႃႉ သဵင်ႈၵၢမ်ႇသုတ်းမုၼ် လူႉယၢတ်ႇၶၢတ်ႇယၢႆႈမႃး ၼႆ ပေႃးၼႆၸိုင် ပွင်ႇဝႃႈ ၺႃႇတိ ၵေႃႉဢၼ်ၸဝ်ႈၵဝ်ႇႁူႉၸၵ်းၼၼ်ႉ ၵေႃႉဢၼ်ၸဝ်ႈၵဝ်ႇမိုတ်ႈၵိုဝ်းၸမ်ၸႂ်ၼၼ်ႉ လူႉၵႂႃႇယဝ်ႉ လႆႈဝႃႈၸိူင်ႉၼၼ်။ ၺႃႇတိပျႃႉသၼ ဢၼ်ၼႆႉၵေႃႈ ပဵၼ်လွင်ႈလူႉသုမ်းပိူင်ၼိုင်ႈ။ ႁဝ်းၸဝ်ႈၵဝ်ႇ မီးလုၵ်ႈမီးလၢင်းမႃးၵေႃႈလႄႈသင်၊ မီးပေႃႈမီးမႄႈမႃးၵေႃႈလႄႈသင်၊ ပဵၼ်သင်ၵေႃႈလဵဝ် ၼႂ်းၵႃႈ ၵေႃႉဢၼ်ၸဝ်ႈၵဝ်ႇ မိုတ်ႈၵိုဝ်းၸမ်ၸႂ်လူင်ယူႇၼၼ်ႉ ပေႃးဝႃႈမၼ်းသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉ ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ ၸဝ်ႈၵဝ်ႇထူပ်းၺႃး ၺႃႇတိပျႃႇသၼႃႇ လွင်ႈပီႈၼွင်ႉလူႉသုမ်းၼႆႉ ႁႂ်ႈပွင်ႇၸႂ်ပၼ်ၶေႃႈၼၼ်ႉ။ လွင်ႈပီႈၼွင်ႉလူႉသုမ်းၼႆႉ ၵူၼ်းႁဝ်းပိူင်ႈၵၼ်ဝႆႉ ၵူၼ်းၶိူဝ်းလႂ်ၼင်ႇၶိူဝ်းၼၼ်ႉ မိူင်းလႂ်ၼင်ႇမိူင်းၼၼ်ႉ ပိူၼ်ႈဝႆႉလွင်ႈယႂ်ႇဝႆႉ မၢင်တီႈၵေႃႈ ဢမ်ႇပေႃးဝႆႉလွင်ႈယႂ်ႇသင်ၵႃႈႁိုဝ်။ ၵမ်းၼႆႉ ႁဝ်းမႃးလွမ်တူၺ်း ၼႂ်းလုမ်ႈၾႃႉလူင်ၼႆႉ မၢင်တီႈမၢင်တွၼ်ႈၵေႃႈ ပေႃးဝႃႈလူႉယဝ်ႉ သဵင်ႈၵၢမ်ႇယဝ်ႉၼႆ သဵင်ႈမိူဝ်ႈလဵဝ် တေႃႉၵႂႃႇပႅတ်ႈမိူဝ်ႈလဵဝ်ၵမ်းလဵဝ် ဢမ်ႇဝႆႉႁႅမ်ၶိုၼ်းႁႅမ်ဝၼ်းသေဢိတ်းယဝ်ႉဢႃႈ၊ ဢမ်ႇဝႆႉၼွၼ်းၶိုၼ်းၼွၼ်းဝၼ်းသေဢိတ်းယဝ်ႉဢႃႈ။ ပေႃးဝႃႈသဵင်ႈၵႂႃႇမိူဝ်ႈၼႆႉၼႆၵေႃႈ ဢဝ်ၵႂႃႇပႅတ်ႈမိူဝ်ႈၼႆႉၵမ်းလဵဝ်ဢႃႈ။ ၵူၼ်းၸၢဝ်းၶိူဝ်းၼင်ႇၼၼ်ၵေႃႈမီး။ ယဝ်ႉ မၢင်ၸၢဝ်းမၢင်ၶိူဝ်းသမ်ႉ ဝႆႉၶၢဝ်းႁိုင်ဢိတ်းၼိုင်ႈဢႃႈ၊ ပႂ်ႉႁႂ်ႈပီႈမၼ်း ၼွင်ႉမၼ်း ပေႃႈမၼ်း မႄႈမၼ်း ဢူႈမၼ်း လုၵ်ႈမၼ်း လၢင်းမၼ်း ၸိူဝ်းၼၼ်ႉ ႁႂ်ႈမႃးႁူႉမႃးႁၼ်ၸွမ်းသေၵွၼ်ႇ၊ ယႃႇပေၼႅတ်ႈၵိုင်ႉၵၢင်ႉ ဢဝ်ၵႂႃႇပႅတ်ႈ ၼႆၵေႃႈသမ်ႉမီး။ လႄႈ မၢင်ၸိူဝ်းသမ်ႉ ဢမ်ႇၸႂ်ႈပႂ်ႉပီႈပႂ်ႉၼွင်ႉ သမ်ႉပႂ်ႉသင်လႃႇၼႆ ပႂ်ႉဝၼ်းလီဝႃႈ။ ပႂ်ႉသင်ၵေႃႈ ပႂ်ႉဝၼ်းလီ။ သမ်ႉဢိင်ၼိူဝ်လူၺ်ႈ ပေႇတၢင်ႇၵလႃး မႃးယဝ်ႉ၊ ဝၼ်းၼႆႉ လီၶုတ်းလိၼ်မိူင်းဢႃႈ၊ ဝၼ်းၼၼ်ႉ လီၶုတ်းလိၼ်မိူင်း၊ ဝၼ်းၼႆႉ လီဢဝ်ၵႂႃႇပႅတ်ႈဢေႃႈ၊ ဝၼ်းၼႆႉ ဢမ်ႇလီဢဝ်ၵႂႃႇပႅတ်ႈ၊ ပေႃးဢဝ်ပႅတ်ႈ ဝၼ်းၼႆႉ မၼ်းၸၢင်ႈၶိုၵ်ႉဢေႃႈ၊ ပေႃးဢဝ်ပႅတ်ႈ ဝၼ်းၼႆႉ မၼ်းဢမ်ႇလီဢေႃႈ။ သမ်ႉၵူဝ်လူႉၵူဝ်သုမ်းၸွမ်းထႅင်ႈၼင်ႇၵဝ်ႇ။ ဢၼ်ၼၼ်ႉၵေႃႈ ဢိင်ၼိူဝ်လူၺ်ႈ ပေႇတၢင်ႇၵလႃး ၸီႉၸမ်မႃးႁေလႄႈ ထွမ်ႇၸွမ်းၶေႃႈၸီႉသင်ႇ ၼႂ်းၵၢၼ်ပေႇတၢင်ႇ။ ဢၼ်ထွမ်ႇၸွမ်းၶေႃႈၸီႉသင်ႇ ၼႂ်းၵၢၼ်ပေႇတၢင်ႇသေ ၸင်ႇၵွႆႈၵႂႃႇပႅတ်ႈၵူၼ်းတၢႆၼၼ်ႉၵေႃႈ သမ်ႉမီး ႁဵတ်းၼႆဢႃႈ။ ဢၼ်ပဵၼ်လူင်ၼႂ်းလုမ်ႈၾႃႉ ပၢၼ်မိူဝ်ႈလဵဝ် ဝၼ်းၶၢဝ်းမိူဝ်ႈၼႆႉ လႆႈႁၼ်လၢႆးၸိူင်ႉၼင်ႇၼၼ်ယဝ်ႉ။ ၵမ်းၼႆႉ ႁဝ်းသမ်ႉမႃးလွမ်တူၺ်းထႅင်ႈ ပီႈၼွင်ႉၼိုင်ႈၵေႃႉ လူႉၵႂႃႇသုမ်းၵႂႃႇယဝ်ႉၼႆ မၢင်ၵေႃႉၵေႃႈ ပဵၼ်ၼမ်ႉတႃတူၵ်းမူၵ်းတႃယွႆႉ ႁႆႈၸွမ်းၵႃႈဝႃႈၵႃႈပဵၼ်ၼႃႇ။ ၵွပ်ႈသင်လႄႈ ႁႆႈၸွမ်းၼင်ႇၼၼ်လႃႇၼႆ ၵွပ်ႈပိူဝ်ႈမီးသမ်ႇယေႃးၸဵၼ်ႇၼိူဝ်ၵၼ်မႃး။ ဢၼ်မၼ်းလူႉႁၢႆဝၢႆးဝွတ်ႈၵႂႃႇၼၼ်ႉ ဢၼ်မၼ်းသဵင်ႈၵၢမ်ႇသုတ်းမုၼ်ၵႂႃႇၼၼ်ႉ ဢမ်ႇၶႂ်ႈပၼ်ပဵၼ်သေဢိတ်း။ တိုၵ်ႉသိူဝ်းလၢႆၵၼ်ယူႇ၊ တိုၵ်ႉၶႂ်ႈယူႇႁူမ်ႈၵၼ်ယူႇ၊ တိုၵ်ႉၶႂ်ႈႁၼ်ၼႃႈႁၼ်တႃၵၼ် ႁႂ်ႈမိုတ်ႈၵိုဝ်း ၵိၼ်ၶဝ်ႈႁူမ်ႈမူႇ ယူႇႁိူၼ်းႁွမ်ႁွင်ႈၵၼ်ၵႂႃႇထႅင်ႈ ဝၼ်းၶၢဝ်းမိူဝ်းၼႃႈယူႇၼႆ ၸႂ်သေၼၼ်ႉ တိုၵ်ႉၼမ်ၼႃႇ။ ပေႃးၽွင်းၼင်ႇၼၼ်လႄႈ သေၵေႃႉၵေႃႉ သဵင်ႈၵၢမ်ႇၵႂႃႇယဝ်ႉ ပေႃးၼႆၸိုင် ၵူၼ်းဢၼ်ၵိုတ်းၶွင်ႉ ပႃႈၼွင်ႉပႃႈလင်ၸိူဝ်းၼၼ်ႉ ၸွင်ႇႁႆႈႁိုဝ်။ ႁႆႈဢႃႈၼေႃႈ။ ဢၼ်ၼၼ်ႉ ပေႃးထူပ်းၺႃး ၺႃႇတိပျႃႇသၼႃႇၼႆၵေႃႈ ၵူၼ်းႁဝ်းၼႆႉ မေႃဢွၼ်ၵၼ် ႁွင်ႉႁွင်ႉႁႆႈႁႆႈ။ လႄႈ ၵမ်းၼႆႉ ၸၢဝ်းၶိူဝ်း ၼႂ်းလုမ်ႈၾႃႉလူင်ၼႆႉ တၢင်ႇၶိူဝ်းတႄႉ ႁဝ်းၵေႃႈ ပႆႇဝႃႈပဵၼ်ဢၼ်ၼၼ်ႉၼင်ႇၵဝ်ႇ။ ႁဝ်းယၢမ်ႈလႆႈငိၼ်း ၼႂ်းၶၢဝ်ႇ ဢၼ်ပိူၼ်ႈၽၢဝ်ႇမႃး ၼႂ်းလုမ်ႈၾႃႉ ၵူၼ်းဢိတ်ႇသရေးၶဝ်ၼၼ်ႉၼႃႇ ပေႃးဝႃႈ ၸၢဝ်းၶိူဝ်းၶဝ် လႆႈလူႉၵႂႃႇၼိုင်ႈၵေႃႉယဝ်ႉ၊ လူႉၵႂႃႇၼႂ်းပွႆးတိုၵ်းယဝ်ႉၼႆ ၵႂႃႇတူၵ်းသုမ်းဢဝ် တီႈၼၼ်ႈတီႈၼႆႈယဝ်ႉၼႆ ၸွင်ႇၶဝ်ဢဝ်ၸႂ်သႂ်ႇဢႃႈ၊ ဢဝ်ၸႂ်သႂ်ႇတႄႉတႄႉဝႃႈဝႃႈ။ တေႁဵတ်းႁိုဝ်ၶႄမႃးၼႆႉၼႆ ဢဝ်ဝႆႉပဵၼ်ၵၢၼ်ၶိူဝ်းၵၢၼ်မိူင်းလူင်ၼိုင်ႈ ဢၼ်ၼႆႉ ႁဵတ်းသၢင်ႈႁၢင်ႈပွင်။ ၵွပ်ႈသင်လႄႈပဵၼ်ၼၼ်လႃႇၼႆ ပေႃးဝႃႈမၼ်းပႆႇလူႉပႆႇသုမ်းၼႆၵေႃႈ ၼင်ႇႁိုဝ်မၼ်းတေဢမ်ႇလူႉဢမ်ႇသုမ်းၼၼ်ႉၼႆ ဢွၼ်ၵၼ်ၶၢမ်ႇသဵင်ႈငိုၼ်းႁူဝ်လၢၼ်ႉမၼ်းသေလႄႈ လမ်းၶႄၵၼ်မႃးၵေႃႈ ၶဝ်ႁဵတ်းမႃး ၵူၼ်းၸိူဝ်းၼၼ်ႉ ၵူၼ်းၶိူဝ်းၼၼ်ႉ။ ယွၼ်ႉၼၼ်လႄႈ လႆႈဝႃႈ ၶဝ်ႁၵ်ႉၸၢတ်ႈၶဝ်ဝႆႉတႄႉတႄႉဝႃႈဝႃႈၼႆ ၶဝ်ၵူဝ်ၸိူဝ်ႉၶိူဝ်းၶဝ်လူႉ ၵႅတ်ႇၶႄႁႄႉၵင်ႈ ပႂ်ႉပႃးၸိူဝ်ႉၶိူဝ်းတႄႉတႄႉဝႃႈဝႃႈဝႆႉ။ ၵမ်းၼႆႉ ႁဝ်းႁႃးသႄႇတၵႃႇၸိူဝ်းၼႆႉ ႁဝ်းပဵၼ်ပီႈၼွင်ႉၶွင်ႁဝ်းၼႆႉ ႁဝ်းၸိူဝ်းၼႆႉ ပဵၼ်တႆးၼႆႉဢႃႈ တွင်းၸႂ်တႆးဢႃႈ တႆးၵိၼ်ထူဝ်ႇၼဝ်ႈ ထူဝ်ႇၼဝ်ႈ ပေႃးၺႃးထူဝ်ႇၼဝ်ႈ မဵတ်ႉၶႂ်ႈယႂ်ႇဢိတ်းၼေႃႈ ပေႃးၺႃးထူဝ်ႇၼဝ်ႈ မဵတ်ႉယႂ်ႇၽူႈယူႇ ဢမ်ႇပေႃးၶႂ်ႈပဵၼ်ၶႅပ်းလီလီ။ ဢၼ်ၼႆႉၵေႃႈ ႁဝ်းၵေႃႈ ဢမ်ႇလီလႆႈဝူၼ်ႉၼင်ႇၵဝ်ႇ။ ပေႃးဝႃႈ ၸၢဝ်းၶိူဝ်းႁဝ်းၼိုင်ႈၵေႃႉ လူႉၵႂႃႇယဝ်ႉ ပဵၼ်ၵွပ်ႈပိူဝ်ႈသင်လႄႈ မၼ်းလူႉၵႂႃႇယူဝ်းယူဝ်းဝႃႈ ၵွပ်ႈပိူဝ်ႈတၢင်းၶႆႈတၢင်းပဵၼ်ၼၼ်ႉလႄႈ မၼ်းလူႉၵႂႃႇၼႆၵေႃႈ ယွၼ်ႉလူၺ်ႈတၢင်းၶႆႈတၢင်းပဵၼ်သေလႄႈ လူႉၵႂႃႇၼၼ်ႉ ႁဝ်းတေလႆႈ ၸွႆႈထႅမ်လုမ်းလႃးတူၺ်းထိုင် ၵိုင်ႇလီပူၼ်ႉၵႂႃႇၸိူဝ်းၵေႃႈ ႁဝ်းလူဝ်ႇဢဝ်ပူၼ်ႉ လႄႈ သင်ၸိူဝ်ႉဝႃႈ လူႉယၢတ်ႇၶၢတ်ႇယၢႆႈ ယွၼ်ႉပိူဝ်ႈပိူၼ်ႈသေၵေႃႉၵေႃႉ ၶႃႈႁႅမ် ပေႃးၼႆ ႁဝ်းသမ်ႉတေလႆႈႁိုဝ်လႃႇ ၸုၵ်းၵွတ်ႇၵႆႇမိုင်းတူၺ်းလူင်ဝႃႈ ၽွင်းယၢမ်းၼင်ႇၼၼ်တႄႉ ႁဵတ်းၵႅင်ဝႆႉ ဢုပဵၵ်ႉၶႃႇဝႃႈ ၵၢမ်ႇၽႂ်ၵၢမ်ႇမၼ်း ဝူတ်ႈၽႂ်ဝူတ်ႈမၼ်း ဢလၢင်းၽႂ်ဢလၢင်းမၼ်း လွင်ႈတၢင်းၽႂ်လွင်ႈတၢင်းမၼ်း ဢၵျွင်းၽႂ်ဢၵျွင်းမၼ်း ၵႃႈၼၼ်ႉၵူၺ်းယဝ်ႉ။ သမ်ႉႁဵတ်းၵႅင်ဝႃႈၼႆမႃး ပေႃးၼႆၸိုင် ၵၢၼ်ၶိူဝ်းၵၢၼ်မိူင်းတႄႉ ဢမ်ႇလႆႈမဵဝ်းၼၼ်ႉၼေႃႈ။ ၵူၺ်းၵႃႈ ပေႃးတေယူႇၼႂ်းၵၢၼ်ၽႃႇသႃႇ သႃႇသၼႃႇတႄႉၵေႃႈ ၸႂ်ႈၸိူင်ႉၼၼ်ၵူၺ်း ၼင်ႇၵဝ်ႇယဝ်ႉ။ ၼႆလႄႈ တၵႃႇႁဝ်းၶဝ် ပဵၼ်ပီႈၼွင်ႉၸၢဝ်းတႆးၼႆႉၵေႃႈ တေယူႇၼႂ်းလွၵ်းၵၢၼ်သႃႇသၼႃႇႁေ တူၺ်းၸိူဝ်ႉၸၢတ်ႈႁႃႉ၊ တေယူႇၼႂ်းလွၵ်းၵၢၼ်ပၢႆးမိူင်းႁေ တူၺ်းၸိူဝ်ႉၸၢတ်ႈႁႃႉ ၼႆတႄႉ ဝူၼ်ႉဢဝ်ႁင်းၽႂ်ႁင်းမၼ်းလႃႈ။ ၸိူဝ်းၼၼ်ႉ ၸဝ်ႈၶဝ်ဢမ်ႇပေႃးၸၢင်ႈလၢတ်ႈၸွမ်း တွၼ်ႈၼၼ်ႉဝႆႉႁေလႄႈ ပေႃးၼၼ်ၵေႃႈ ၶေႃႈထီႉၼိုင်ႈ ပျၢတ်ႈသၼတြႃးႁႃႈပိူင်ၼၼ်ႉ ၶေႃႈထီႉၼိုင်ႈၼႆႉ ပဵၼ်ၺႃႇတိပျၢတ်ႈသၼႃႇ ပီႈၼွင်ႉလူႉယၢတ်ႇၶၢတ်ႇယၢႆႈ ပီႈၼွင်ႉလူႉသုမ်း ပီႈၼွင်ႉသဵင်ႈၵၢမ်ႇသုတ်းမူၼ်းၼႆ ဢၼ်ၼၼ်ႉပဵၼ်ၺႃႇတိပျၢတ်ႈသၼႃႇ။ ဢၼ်ၼႆႉၵေႃႈ ၸၢင်ႈတူၵ်းတိူဝ်ႉတူဝ်ၶိင်း ႁင်းၽႂ်ႁင်းမၼ်း ၵူႈၵေႃႉ တႃႇသေႇတႃႇပၢၼ်ၼႆႉ ပဵၼ်ၵူၼ်းမႃး ၼိုင်ႈသူၼ်ႇၼိုင်ႈၸၢတ်ႈၼႆ ၺႃႇတိ ပီႈၼွင်ႉတိုၼ်းသဝ်း ဢၼ်ဝႃႈၼႆႉ မၼ်းတိုၼ်းမီးယူႇ ႁင်းၽႂ်ႁင်းမၼ်းၼႆႉ။ ပီႈၼွင်ႉႁဝ်းတိုၼ်းမီးယူႇၼၼ်ႉၼႆ ပျၢတ်ႈသၼ ဢၼ်ဝႃႈၼၼ်ႉ မၼ်းတိုၼ်းမႃးယဝ်ႉ။ ပီႈၼွင်ႉႁဝ်းၸဝ်ႈၵဝ်ႇ လူႉယၢတ်ႇၶၢတ်ႇယၢႆႈၼႆ မၼ်းတိုၼ်းမီးမႃး ဢမ်ႇႁၢင်ႉဢဝ်ၼၼ်ႉ။ ပေႃးၼၼ်ၵေႃႈ ၶေႃႈထီႉၼိုင်ႈၼႆႉ ၺႃႇတိပျၢတ်ႈသၼ ယဝ်ႉၵႂႃႇယဝ်ႉ။ ၶေႃႈထူၼ်ႈသွင်မႃး ဘောၵပျၢတ်ႈသၼႃႇ ၸေးၸိမ်ႇၶူဝ်းၶွင်လူႉသုမ်း။ ၸေးၸိမ်ႇၶူဝ်းၶွင်လူႉသုမ်း ဢၼ်ဝႃႈၼႆႉ လူႉသုမ်းလူၺ်ႈလွင်ႈယႃႇသီႇၽႃႉၽူၼ်ၵေႃႈ တေၸၢင်ႈမေႃမီး၊ လူႉသုမ်းလူၺ်ႈၽူႈလၵ်ႉၵူၼ်းသူၼ်ၵေႃႈ ၸၢင်ႈတေမေႃမီး။ ၼႂ်းၸိူဝ်းၼၼ်ႉ လူႉသုမ်းလွင်ႈလႂ်ၵေႃႈလီဢႃႈ၊ ၵွပ်ႈပိူဝ်ႈၾႆးမႆႈမႃးလႄႈ လူႉသုမ်းၵႂႃႇၵေႃႈ ပဵၼ်ဘောၵပျၢတ်ႈသၼ၊ ၵွပ်ႈပိူဝ်ႈၼမ်ႉလိုၼ်မႃး ၼမ်ႉၼွင်းမႃး မႃးလူၵ်ႈမႃးလူမ်ႈလႄႈ လွင်ႈလႆၵႂႃႇၸွမ်းၼမ်ႉၸွမ်းၼႆႉ ၸိူဝ်းၼၼ်ႉၵေႃႈ တေၸၢင်ႈမေႃမီး၊ ဢၼ်ၼၼ်ႉၵေႃႈ ပဵၼ်ဘောၵပျၢတ်ႈသၼႃႇ။ ၵမ်းၼႆႉ သင်ၸိူဝ်ႉဝႃႈ ၽူႈလၵ်ႉၵူၼ်းၸူၼ်ဢႃႈ၊ ၵူၼ်းၸူၼ်ၶဝ်မႃးၸူၼ်ၵႂႃႇႁႃႉ၊ ၽူႈလၵ်ႉၶဝ်လၵ်ႉဢဝ်ၶူဝ်းၶွင်ၸဝ်ႈၵဝ်ႇၵႂႃႇႁႃႉၼႆၵေႃႈ ဢၼ်ၼၼ်ႉၵေႃႈ ပဵၼ်ဘောၵပျၢတ်ႈသၼႃႇ။ ၵူၼ်းႁဝ်းၼႆႉ ပေႃးဝႃႈ ၸေးၸိမ်ႇၶူဝ်းၶွင်ၸဝ်ႈၵဝ်ႇ လူႉယဝ်ႉ သုမ်းယဝ်ႉၼႆၵေႃႈ ၶၢၼ်ၸႂ်ဝႆႉမဵဝ်းၼိုင်ႈၼင်ႇၵဝ်ႇ။ ၽွင်းၼင်ႇၼၼ်ၵေႃႈ ပဵၼ်ၼမ်ႉတႃတူၵ်းမူၵ်းတႃယွႆႈ ထူပ်းၺႃးၺႃႇတိပျၢတ်ႈသၼ ပီႈၼွင်ႉလူႉသုမ်းမိူဝ်ႈၼႆၵေႃႈ မေႃႁွင်ႉမေႃႁႆႈ ပဵၼ်ၼမ်ႉတႃတူၵ်းမူၵ်းတႃယွႆႈၸွမ်း။ ထူပ်းၺႃးဘောၵပျၢတ်ႈသၼ ၸေးၸိမ်ႇၶူဝ်းၶွင်လူႉသုမ်းၵႂႃႇၼႆၵေႃႈ ပဵၼ်ၼမ်ႉတႃတူၵ်းမူၵ်းတႃယွႆႈ ႁႆႈၸွမ်းႁွင်ႉၸွမ်း ၼႆ ထမ်ႇမတႃႇပိူင်ပဵၼ် ၶူင်းၵၢင်လူင်ယဝ်ႉၼၼ်ႉ တိုၼ်းမႃးႁင်းၽႂ်ႁင်းမၼ်းယဝ်ႉ ဘောၵပျၢတ်ႈသၼ ဢၼ်ဝႃႈၼၼ်ႉ။ ႁဝ်းမႃးလွမ်တူၺ်း ၼႂ်းပိုၼ်းသႃႇသၼႃႇပုတ်ႉထၸဝ်ႈ မိူဝ်ႈၽြႃးပဵၼ်ၸဝ်ႈတိုၵ်ႉမီး ၼၢင်းပတႃႇၸႃႇရီႇ ဢၼ်ၼၼ်ႉၵေႃႈ လုၵ်ႈၵေႃႈလူႉ ၽူဝ်ၵေႃႈသဵင်ႈ ၵေႃႈၸိူဝ်းပဵၼ်လုၵ်ႈဢွၼ်ႇမၼ်းၵေႃႈ သမ်ႉဝႃႈ ႁုင်ႉမႃးဢဝ်ၵႂႃႇ ၵေႃႈႁဝ်းဝႃႈ ၼမ်ႉလွင်ႈႁေလႆၵႂႃႇၼႆ။ ဢၼ်ၼၼ်ႉ ထူပ်းၺႃးသင်လႃႇၼႆ ထူပ်းၺႃးၺႃႇတိပျၢတ်ႈသၼႃႇ။ ထႅင်ႈၵေႃႉၼိုင်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈတိုၵ်ႉမီးယူႇၼၼ်ႉ ပုင်ႇၼႃး ႁဵတ်းၼႃးဝႆႉႁိမ်းၽင်ႇႁွင်ႈၼမ်ႉ ဢၸိရဝတီႇ ၽင်ႇႁွင်ႈၼမ်ႉလူင်ႁွင်ႈၼိုင်ႈ လႆလူင်းယူႇၼႂ်းမိူင်းဢိၼ်ႇတိယၼၼ်ႉ တေႃႇထိုင်ဝၼ်းပၢၼ်မိူဝ်ႈၼႆႉၵေႃႈတိုၵ်ႉမီး။ ပုင်ႇၼႃးၵေႃႉၼိုင်ႈ သမ်ႉၵႂႃႇႁဵတ်းႁႆႈႁဵတ်းၼႃး ႁဵတ်းၵႃႇႁဵတ်းတိုၵ်းၼႃး ႁိမ်းၶႅပ်ႇၼမ်ႉ ႁိမ်းၽင်ႇၼမ်ႉလူင် ဢၸိရဝတီႇ ဢၼ်ဝႃႈၼႆၼၼ်ႉ။ ပုင်ႇၼႃးၵေႃႉၼၼ်ႉ မၼ်းဢမ်ႇၸႂ်ႈၵူၼ်းဢၼ်ၼပ်ႉယမ်ၽြႃးပဵၼ်ၸဝ်ႈ။ တြႃးဢၼ်ဝႃႈၼၼ်ႉၵေႃႈ ဢမ်ႇတွၼ်ႉမေႃထွမ်ႇသေပွၵ်ႈ၊ ဢမ်ႇယွမ်းႁပ်ႉဝႃႈ ၽြႃးပဵၼ်ၽူႈထွတ်ႈၵူၼ်းမျၢတ်ႈ၊ ၼပ်ႉယမ်ဝႃႈ ၽြႃးၼႆႉပဵၼ်ထၢၼ်ႈလဵဝ်ၵၼ်တင်းၶဝ်ၵႃႈၼၼ်ႉၼိုင်ႈၵူၺ်း။ ၽြႃးပဵၼ်ၸဝ်ႈပဵၼ်ၽြႃး ပဵၼ်တီႈလီလူႇလီဝႆႈ ပဵၼ်ၸဝ်ႈဢၼ်မီးတၢင်းႁူႉလူင်ၼိုင်ႈၵေႃႉ ပဵၼ်ၸဝ်ႈဢၼ်ဢမ်ႇမီးၵိလေႇသႃႇ ၸပ်းတူဝ်ၸပ်းႁၢင်ႈ ပဵၼ်ၸဝ်ႈဢၼ်မေႃပၼ်တၢင်းႁူႉၼမ်တၢင်းႁၼ်ၵႂၢင်ႈတႃႇပိူၼ်ႈ ဢၼ်ဝႃႈၼႆၼၼ်ႉ မၼ်းၼႂ်းဢွၵ်းမၼ်းၼႆႉဢိတ်း မၼ်းႁၼ်ၼႆႉ ၽြႃးၵေႃႈပဵၼ်ၵူၼ်းၼင်ႇၵဝ် ၵဝ်ၵေႃႈပဵၼ်ၵူၼ်းၼင်ႇၽြႃးၼႆ ၵႃႈၼၼ်ႉၼိုင်ႈႁေလႄႈ ဢဝ်ၽြႃးႁဵတ်းဢူၺ်းၵေႃႉမၼ်းၵူၺ်း။ ၽွင်းမၼ်းတိုၵ်ႉဝဵၵ်ႈတိုၵ်ႉတီႈ ႁဵတ်းၵၢၼ်ႁႆႈၵၢၼ်ၼႃးမၼ်း လူင်းႁိမ်းၽင်ႇႁွင်ႈၼၼ်ႉ ၽြႃးပဵၼ်ၸဝ်ႈသမ်ႉ လဵပ်ႈၵႂႃႇလဵပ်ႈမႃးႁိမ်းမၼ်းၵူႈဝၼ်း ၵႂႃႇတုင်းသွမ်းႁေ မိူဝ်ႈတိုၵ်ႉတီႈလူင်း တိုၵ်ႉဝဵၵ်ႈတီႈလူင်း ၸိူဝ်းၼၼ်ႉၵေႃႈ ၽြႃးပဵၼ်ၸဝ်ႈၵႂႃႇထၢမ်မၼ်းဝႃႈ တေႁဵတ်းသင်ဢႃႈၼႆ။ ၶႃႈတေႁဵတ်းၼႃးၶႃႈ တေၽုၵ်ႇၸိူင်ႉၼၼ်ၸိူင်ႉၼႆၶႃႈၼႆ။ ၵႂၢမ်းၼပ်ႉယမ်မၼ်းဝႃႈၼႆႉ မီးႁဵတ်းၶေႃႈ ပေႃးမၼ်းလၢတ်ႈတေႃႇၽြႃးပဵၼ်ၸဝ်ႈၼႆၵေႃႈ ပၼ်တီႈ ၵႂၢမ်းပႃႇလိ ၸဝ်ႈႁဝ်းတီႈၶႃႈဝႃႈ မႃး ဝႃႈႁင်လႃႇၼႆ ပေႃးၵေႃးတမ ဢူၺ်း ၵေႃးတမဢေႃႈ ၼႆ ဝႃႈၼႆၵႃႈၼၼ်ႉၼိုင်ႈၵူၺ်း ပေႃးၵေႃးတမၼႆ။ မၼ်းၵႂႃႇႁဵတ်းၼႃးမၼ်း ႁိမ်းၽင်ႇႁွင်ႈၼမ်ႉၼၼ်ႉသေ ပိူဝ်ႈထိုင်တီႈၶဝ်ႈ ၼႃးမၼ်း လီပၢတ်ႇမႃးယဝ်ႉ မိူဝ်ႈၽုၵ်ႈ ဢၢင်ႈတေပၢတ်ႇယဝ်ႉ ပေႃးၼႆၵေႃႈ ၶိုၼ်းၼၼ်ႉ တင်းၶိုၼ်းၼမ်ႉၼွင်း ပေႃးဝႃႈၼမ်ႉၼွင်းၼႆၵေႃႈ မႃးလူၵ်ႈဢဝ်ၼႃးမၼ်းၼႆႉ လွင်ႈလႆၵႂႃႇပႅတ်ႈမူတ်းမူတ်း။ ၵိုတ်းသင်လၢႆလၢႆလႃႇၼႆ ၵိုတ်းၶႅမ်ႇၽိူင်ႈမၼ်းၵူၺ်းယဝ်ႉဢႃႈ။ မဵတ်ႉၶဝ်ႈၸိူဝ်းၼၼ်ႉၵေႃႈ ပိူဝ်ႈဝႃႈမၼ်းတေၶႂ်ႈၶွမ်ႇဝႆႉ တၼ်းတၼ်းယႂ်ႇယႂ်ႇ ၵေႃႈၸဝ်ႈၶဝ်ၵေႃႈ ဢမ်ႇႁူႉ ၽိူဝ်ႇထိုင်တီႈ မၢၵ်ႇႁဵပ်းမႃးၽတ်ႉပႃး ဢမ်ႇၽတ်ႉပႃးတႄႉ ဢမ်ႇႁူႉ။ လႆႈႁူႉဝႃႈ ၽူၼ်မႃးႁႃႇယႂ်ႇၼႃႇ ဢႃးလႃး ဢႄႇလႄႈ ၼမ်ႉမႃးလူၵ်ႈဢဝ်တိုၵ်ႇၼႃးမၼ်းၼႆႉ ပႃးၵႂႃႇပႅတ်ႈမူတ်းယဝ်ႉဢႃႈ။ ၶဝ်ႈဢၼ်ၼႂ်းၼႃးမၼ်းၼၼ်ႉ ဢမ်ႇလႆႈသေမဵတ်ႉဢႃႈ။ ၽိူဝ်ႇထိုင်တီႈ ၵၢင်ၼႂ်မႃး ၽြႃးပဵၼ်ၸဝ်ႈ ႁူႉဝႃႈပဵၼ်ၼၼ်ယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ ၵႂႃႇတုင်းသွမ်း။ ၽိူဝ်ႇၵႂႃႇတုင်းသွမ်းၼႆ လဵပ်ႈၵႂႃႇႁိမ်းၼႃးမၼ်းၼႃႇ ၵႂႃႇတၵ်ႉၼႆမၼ်းၼႃႇ ပဵၼ်ႁိုဝ်လႃႇ ပုင်ႇၼႃးမိူဝ်ႈၼႆႉ သမ်ႉၶိုၼ်းလၢတ်ႈၼႄ ထၢမ်မၼ်းၸိူင်ႉၼၼ်။ ၽိူဝ်ႇထၢမ်မၼ်းၸိူင်ႉၼၼ်ၵေႃႈ ၼႃးၶႃႈ ဢၼ်ဝႃႈတေဢၢင်ႈပၢတ်ႇမိူဝ်ႈၼႆႉၼၼ်ႉ ၶမ်ႈဝႃးၼႆႉ ၼမ်ႉၼွင်းမႃးလႄႈ ပႃးၵႂႃႇၸွမ်းၼမ်ႉမူတ်းယဝ်ႉတီႈၶႃႈ။ သင်ၸိူဝ်ႉဝႃႈ ၶႃႈလႆႈပၢတ်ႇယဝ်ႉ ပုမ်ႇယဝ်ႉ ပေႃႉယဝ်ႉႁေလႄႈ ထိုင်တီႈၶဝ်ၵိၼ်မႃးၼႆႉ ၶႃႈတင်းဝႃႈ ဢၢင်ႈတေဢဝ်လူႇဢဝ်တွၼ်ႈပၼ်ၸဝ်ႈႁဝ်းၽွင်ႈၶႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ဢမ်ႇပဵၼ်လူႇပဵၼ်တၢၼ်း ပဵၼ်တွၼ်ႈပဵၼ်ယိုၼ်ႈသင်သေဢိတ်းယဝ်ႉၼႆ တင်းႁႆႈတင်းလၢတ်ႈ ပဵၼ်ၸႂ်ဢမ်ႇလီလူင်တႄႉတႄႉဝႃႈဝႃႈယဝ်ႉ ပုင်ႇၼႃးၵေႃႉၼၼ်ႉ။ ဢၼ်မၼ်းၶီၶီၶူမ်ၶူမ်လူင်လွင်ႈၼင်ႇၼၼ်ၼၼ်ႉ မၼ်းဢမ်ႇပဵၼ်သင်လႃႇ ပုင်ႇၼႃးၵေႃႉၼၼ်ႉၼႆ ထူပ်းၺႃး ၽေႃးၵပျႃႇသၼႃႇ ၸေးၸိမ်ႇၶူဝ်းၶွင်မၼ်းလူႉၵႂႃႇ မီးတႃႇတေၵိၼ်တေယမ်ႉသင် ၸပ်းတူဝ်ၸပ်းႁၢင်ႈသေဢိတ်းယဝ်ႉ။ ၼွၼ်းပဵၵ်ႇလူင်ၼႂ်းသုမ်ႉမၼ်းၼၼ်ႉၼႃႇ ၸႂ်ဢမ်ႇလီသေဢိတ်းဢႃႈ ဢမ်ႇၸၢင်ႈႁဵတ်းႁိုဝ်။ ၸႂ်လမ်တေႃႇၽႃႉတေႃႇၽီၵေႃႈ ဢမ်ႇယဝ်ႉပုၼ်ႈ။ ၵွပ်ႈၼၼ်လႄႈ ၽွင်းၼၼ်ႉ ၽြႃးပဵၼ်ၸဝ်ႈ ၸင်ႇၵႂႃႇႁေႃးတြႃးပၼ်မၼ်းဢေႃႈ။ ၵူၼ်းႁဝ်းၼႆႉ ပဵၼ်ၼႆယဝ်ႉ မႂ်းဝႃႈ လႃႇၽေႃး ဢလႃႇၽေႃး ဢၼ်ဝႃႈၼႆႉ တိုၼ်းမေႃမႃးၸိူင်ႉၼႆဢႃႈၼႆ ၽြႃးပဵၼ်ၸဝ်ႈႁေႃးၼႄ လၢတ်ႈၼႄမၼ်းထိုင်ၼၼ်ႉၼႆလႄႈ မၼ်းၸင်ႇယွမ်းႁပ်ႉထွမ်ႇ ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈၵေႃႈ ပၼ်ႁႅင်းၸႂ်မၼ်းၼႃႇ။ ဢၼ်လူဝ်ႇၼႃႇႁေ ပိူၼ်ႈၼႆႉ ႁႅင်းၸႂ် ၵူၼ်းႁဝ်းၼႆႉ ၼႂ်းလေႃးၵလူင်ၼႆႉ ပေႃးဝႃႈၸႂ်တူၵ်းယဝ်ႉၼႆ ႁဵတ်းသင်ပဵၼ်သင်သေဢိတ်းယဝ်ႉဢႃႈ တေႃႈယုၵ်ႉတိၼ်ၼႆႉ ဢၢင်ႈတေပႆၵႂႃႇတၢင်းၼၵ်းဝႆႉဢိတ်းဢႃႈ။ ယွၼ်ႉၼၼ်လႄႈ ၵူၼ်းၵေႃႉဢၼ်ၸႂ်တူၵ်းလူင်ၼၼ်ႉ မၼ်းမုင်ႈမွင်းႁႃလႃႈၼႆ မုင်ႈမွင်းၵူၼ်းတႃႇတေပၼ်ႁႅင်းၸႂ် ၶႂ်ႈလႆႈၶေႃႈၼၼ်ႉႁေပိူၼ်ႈယဝ်ႉ။ ပုင်ႇၼႃးၵေႃႉၼၼ်ႉၵေႃႈ မၼ်းပဵၼ်ၽွင်းၼင်ႇၼၼ်လႄႈ ၽြႃးပဵၼ်ၸဝ်ႈႁူႉလွၵ်းမၼ်းဢေႃႈ။ ၽြႃးပဵၼ်ၸဝ်ႈၸင်ႇၵႂႃႇၸူးမၼ်းဢေႃႈ ၵႂႃႇႁေႃးတြႃးပၼ်မၼ်းတီႈၼၼ်ႈဢေႃႈ။ ၵႃႇမသုတ်ႉတႃႇၼႆႉ ႁေႃးၼႄလွင်ႈတၢင်းလူဝ်ႇတီႈၼၼ်ႈ ႁေႃးပၼ်မၼ်း မီးတြႃးႁူဝ်ၼိုင်ႈ ၵႃႇထႃႇဢွၼ်ႇႁူၵ်းႁူဝ်။ တီႈၼၼ်ႈ ပုင်ႇၼႃးၵေႃႉၼၼ်ႉ ႁပ်ႉထွမ်ႇတြႃးႁူဝ်ၼၼ်ႉသေလႄႈ ၵမ်းလိုၼ်းသုတ်းမႃးၵေႃႈ ပွင်ႇၸႂ်ၸွမ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈသေ ပဵၼ်ၸဝ်ႈမၵ်ႉၸဝ်ႈၽူဝ်ႇၵႂႃႇ လႆႈသေႃးတႃႇပတ်ႉတိမၵ်ႉၺၢၼ်ႇ သေႃးတႃႇပတ်ႉတိၽူဝ်ႇၺၢၼ်ႇၼႆလႄႈ ပဵၼ်ၸဝ်ႈသေႃးတႃႇပၼ်ႇၵႂႃႇ။ ႁဵတ်းၸိူင်ႉၼႆ ပုင်ႇၼႃးၵေႃႉၼၼ်ႉ ၵမ်းလိုၼ်းမႃးတႄႉၵေႃႈ ယွမ်းႁပ်ႉၽြႃးပဵၼ်ၸဝ်ႈၵႂႃႇ တင်းပုတ်းတင်းတႅင်ႇသေလႄႈ ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၵႂႃႇၼိုင်ႈၵေႃႉယဝ်ႉဢႃႈ။ ဢၼ်ပုင်ႇၼႃးၵေႃႉၼၼ်ႉ ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၵႂႃႇၼိုင်ႈၵေႃႉၼၼ်ႉ လွင်ႈတၢင်းမၼ်း ငဝ်ႈငႃႇမၼ်းတႄႉတႄႉဝႃႈဝႃႈ ပဵၼ်ဢီႈသင်လႃႇၼႆ ပဵၼ်ၵွပ်ႈပိူဝ်ႈ ၽေႃးၵပျႃႇသၼႃႇ ၵွပ်ႈပိူဝ်ႈလွင်ႈမၢၵ်ႈမီးမၼ်း ယုပ်ႈယွမ်းတူၵ်းတႅမ်ႇၵႂႃႇ ၼႆၵၼ်ၼၼ်ႉၼႆႉ။ ၵူၼ်းႁဝ်းၼႆႉ မၼ်းတိုၼ်းၸၢင်ႈမေႃမီးႁင်းၽႂ်ႁင်းမၼ်းၼႆႉ ၽေႃးၵပျႃႇသၼႃႇ ၸေးၸိမ်ႇၶူဝ်းၶွင်လူႉ ဢၼ်ဝႃႈၼၼ်ႉၼႃႇ။ ပေႃးၼၼ်ၵေႃႈ ၶေႃႈထူၼ်ႈသွင်ၼၼ်ႉ ၽေႃးၵပျႃႇသၼႃႇ လွင်ႈၸေးၸိမ်ႇၶူဝ်းၶွင်လူႉသုမ်းၼၼ်ႉ ပေႃးႁဝ်းတေၵုမ်ႇႁွင်ႉၵုမ်ႇႁႆႈၸွမ်းမၼ်းယူႇ ပေႃးၼႆၸိုင် ဢမ်ႇယဝ်ႉပုၼ်ႈလႆႈ။ ႁႂ်ႈပေႃးလႆႈၼမ်ႉမျၢတ်ႈၼမ်ႉတွၼ်းမၼ်းမႃးထႅင်ႈၵႃႈၼၼ်ႉၼိုင်ႈ ႁဝ်းသမ်ႉတေလႆႈႁဵတ်းသင်လႃႇၼႆ ၽွင်းၼင်ႇၼၼ်တႄႉ လူဝ်ႇဢဝ်တြႃးသႂ်ႇၸႂ်ၵူၺ်းယဝ်ႉဢႃႈ။ ဢမ်ႇၵိုတ်းသင်ယဝ်ႉဢႃႈ။ တေဝႃႈၵႂႃႇ ႁွင်ႉႁွင်ႉႁႆႈႁႆႈႁေလႄႈ လႃႇၽႃႉလႃႇၽီလူင်ၵေႃႈ လႆႈတၢင်းပဵၼ်ဢၵုသူဝ်ႇ ထႅင်ႈႁႅင်းတေႃးသယႂ်ႇမႃးတီႈမႃႇႁူဝ်ၸႂ်ၸဝ်ႈၵဝ်ႇ ၶိူဝ်းၶိူဝ်းယႂ်ႇယႂ်ႇ ၵႃႈၼၼ်ႉၼိုင်ႈၵူၺ်း။ ဢမ်ႇႁၢၼ်ႉၸႂ်လူၺ်ႈလွင်ႈယႃႇသီႇၽႃႉၽူၼ်တူၵ်းမႃးၼၼ်ႉၼႆလႄႈ ပွင်ႉပွင်ႉလႃႇလႃႇ ယႃႇသီႇၽႃႉၽူၼ်လူင်ၼၼ်ႉ ဢိင်လူၺ်ႈၼမ်ႉၸႂ်သဵၼ်ႈလႂ်သေလႄႈ လႃႇလႃႇၼႆ ဢိင်ၼမ်ႉၸႂ်တေႃးသ ဢိင်ၼမ်ႉၸႂ်သင်ၵေႃႈ တေႃးသ။ ၼမ်ႉၸႂ်တေႃးသဢွၼ်ႇသဵၼ်ႈၼၼ်ႉ ပေႃးဝႃႈမၼ်းမႃးမူၵ်းထၢင်ဝႆႉလူင်တီႈမႃႇႁူဝ်ၸႂ်ဢႃႈ မၼ်းဢမ်ႇပဵၼ်သင်လႃႇၼႆ မၼ်းမီးထၢတ်ႈလိူတ်ႇဢႃႈ ထၢတ်ႈလိူတ်ႇထၢတ်ႈမႆႈ။ ၵူၼ်းႁဝ်းၵေႃႉဢၼ်မီးၼမ်ႉၸႂ်တေႃးသပုၼ်ႈမႃးတီႈမႃႇႁူဝ်ၸႂ်ၼၼ်ႉ ပေႃးၼႆၸိုင် ၼႃႈမၼ်းပေႃးလႅင်ၽႅင်းလူင်ဝႆႉ ဢမ်ႇၸႂ်ႈႁႃႉ။ ၸွင်ႇလႅင်ႁႃႉ။ ၼႃႈၵမ်ႇတႃလမ် လွမ်တူၺ်း ၵႂၢမ်းတႆးတႄႉၵေႃႈဝႃႈ ၸႂ်လမ် ပေႃးတေႃးသၼႃႇ ပေႃးၸႂ်လမ်မႃးၵေႃႈ သမ်ႉမႃးသႂ်ႇထႅင်ႈၶေႃႈၼိုင်ႈ သႆႈၵမ်ႇ ၼႃႈၼႃႇ တွင်ႈၵမ်ႇ ၼႃႈၵေႃႈၵမ်ႇလူင်ၶိုၼ်ႈမႃး။ ႁဵတ်းသင်လႄႈ မၼ်းပဵၼ်ၼၼ်ၼႃႇလႄႈ တေႃးသ ဢၼ်ဝႃႈၼႆႉ မၼ်းပဵၼ်ထၢတ်ႈဢၼ်လိူတ်ႇ။ ယွၼ်ႉဝႃႈပဵၼ်ၼမ်ႉၸႂ်ဢၼ်မီးထၢတ်ႈလိူတ်ႇလႄႈ ပေႃးမၼ်းမႃးႁုမ်းႁၢင်းတီႈမၢၵ်ႇႁူဝ်ၸႂ်ၼႆၵေႃႈ လိူတ်ႈႁဝ်းၼၼ်ႉၵေႃႈ လိူတ်ႇၶိုၼ်ႈမႃး။ လိူတ်ႈႁဝ်းဢၼ်လိူတ်ႇၶိုၼ်ႈမႃး တီႈပုၼ်ႉမႃးတီႈမၢၵ်ႇႁူဝ်ၸႂ်ၼၼ်ႉၵေႃႈ သမ်ႉၶိုၼ်းလဵင်ႉၵႂႃႇၸွမ်းၼႃႈၸွမ်းတႃၸွမ်းတူဝ်ၸွမ်းၶိင်းႁဝ်းပုၼ်ႉ ဝႃႈၼႆ မိုဝ်းပေႃးၶႂ်ႈသၼ်ႇမႃးၼင်ႇၼၼ်ၼႃႇ။ ဢၼ်ၼၼ်ႉမၼ်းဢိင်ၼိူဝ်လူၺ်ႈ ႁႅင်းလိူတ်ႈဢၼ်ဢိင်ၼမ်ႉၸႂ်တေႃးသသေ ပုၼ်ႉမႃးတီႈမၢၵ်ႇႁူဝ်ၸႂ်လႄႈ ၸင်ႇပဵၼ်ၼၼ်ၵႂႃႇၼႆ။ ပေႃးၼၼ်ၵေႃႈ သင်ၸိူဝ်ႉဝႃႈ ယႃႇသေႇၽႃႉၽူၼ်တူၵ်းမႃးလႄႈ ႁဝ်းဢမ်ႇၸႂ်လမ် ႁဝ်းသမ်ႉလႃႇၽႃႉလႃႇၽူၼ်ၼၼ်ႉ ဢၼ်မႃးပဵၼ်တေႃးသလူင်ၼၼ်ႉ ႁဝ်းမႃးပဵၼ်တီႈၽႂ်လႃႇၼႆ ပဵၼ်မႃးတီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇ။ ပေႃးဝႃႈၸဝ်ႈၵဝ်ႇဢမ်ႇႁၢၼ်ႉၸႂ်သေလႄႈ လႃႇလူင်တိၵ်းတိၵ်းၼႆၵေႃႈ ဢၼ်ၵႂႃႇတိူဝ်ႉ ႁဝ်းတေတိူဝ်ႉၽႂ်လႃႇၼႆ တိူဝ်ႉတူဝ်ၵဝ်ႇၶိုၼ်းၵၼ်ၵူၺ်း။ ပေႃးဝႃႈ တေႃးသႁၢဝ်ႈႁႅင်းၼႃႇဢႃးလႃး ဝႃႈၼႆၵေႃႈ ႁဵတ်းႁႂ်ႈႁၢင်ႈၽၢင်ၸဝ်ႈၵဝ်ႇ ၸဵဝ်းၵႄႇၵႃႈၼၼ်ႉၼိုင်ႈ။ ၼႆႉ တြႃးၼႆႉ မႃးၵႃႈၼၼ်ႉၼိုင်ႈယဝ်ႉဢႃႈ။ ပေႃးတေႃးသႁႅင်းၼႆ ဢီႈသင်ၵေႃႈ ၸဵဝ်းၵႄႇၸဵဝ်းထဝ်ႈၼႆႉ မၼ်းမႆႈၼၼ်ႉၼႃႇ။ ပေႃးဝႃႈမၼ်းမႆႈမႃး ႁုမ်းမႃးယဝ်ႉ ပေႃးၼႆၸိုင် ႁဝ်းလွမ်တူၺ်းၶၢဝ်းႁႅင်ႈၼၼ်ႉၼႃႇ ၽူၼ်လူင်းယဝ်ႉ ပေႃးၼႆ ၶႃးၵေႃႈႁႅင်ႈၵႂႃႇ တူၼ်ႈမႆႉယၢဝ်းယၢဝ်း ၸိူင်ႉၼႆၵေႃႈ ႁႅင်ႈၵႂႃႇ တူၼ်ႈမႆႉတူၼ်ႈတွၵ်ႇၵေႃႈ ၸွင်ႇႁႅင်ႈ ႁႅင်ႈၵႂႃႇ ႁႅင်ႈလႄႈ မၼ်းႁႅင်ႈလႃႇ မႆႈမႃးႁိုဝ်လႃႇ။ ၵွပ်ႈပိူဝ်ႈမၼ်းမႆႈ ပေႃးမၼ်းမႆႈၸိူင်ႉၼၼ် ယႃႇသီႇၽႃႉၽူၼ်မႆႈမႃးၸိူင်ႉၼၼ် မၼ်းလႄႈ တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁၢၵ်ႈႁူဝ် ၵူႈသၢမ်သႅၼ်းပိူင် တိုၼ်းမေႃႁဵဝ်ႇႁႅင်ႈၵႂႃႇ ၵူႈဢၼ်ၵူႈမဵဝ်းၼႆ။ ဢၼ်မၼ်းႁႅင်ႈၼၼ်ႉ ၵွပ်ႈပိူဝ်ႈလိူတ်ႈမႆႈမႃးလႄႈႁႅင်ႈ။ သင်ၸိူဝ်ႉဝႃႈ ၼမ်ႉသိမ်းလူင် ဢုတႃႇသေႇတႃႇပၢၼ် ပေႃးၼႆ ၸွင်ႇမၼ်းတေႁႅင်ႈ ဢမ်ႇႁႅင်ႈ။ တီႈမၢၵ်ႇႁူဝ်ၸႂ်ၵူၼ်းႁဝ်းၼႆႉၵေႃႈ တွၼ်ႈၼၼ်ႉၼႃႇ။ သင်ၸိူဝ်ႉဝႃႈ တေႃးသမႃးဢဝ်တီႈယူႇမၼ်းဝႆႉတႃႇသေႇ မဵတ်ႉတႃႇဢမ်ႇပေႃးလႆႈယူႇ။ သင်ၸိူဝ်ႉဝႃႈ မဵတ်ႉတႃႇမႃးယူႇဝႆႉတီႈမၢၵ်ႇႁူဝ်ၸႂ်တႃႇသေႇ တေႃးသဢမ်ႇပေႃးလႆႈတီႈယူႇ။ ၶႃသွင်ဢၼ်ၼႆႉ ၶႂၢင်ၵၼ်ဝႆႉၼၼ်ႉ မိူၼ်ၵၼ်ႁႂ်ႈဢိတ်း။ ပေႃးတေႃးသမႃးယူႇ မဵတ်ႉတႃႇဢမ်ႇလႆႈယူႇ တီႈမၢၵ်ႇႁူဝ်ၸႂ်။ ပေႃးတိုၵ်ႉၸႂ်လမ်ဢဝ်ၼႆ မီးမဵတ်ႉတႃႇၼိူဝ်ပိူၼ်ႈဝႃႈ ဢမ်ႇမီး။ သင်ၸိူဝ်ႉဝႃႈ ႁဝ်းၸဝ်ႈၵဝ်ႇ တိုၵ်ႉမီးမဵတ်ႉတႃႇ ဝႃႈၼႆၵေႃႈ တေႃႇႁဝ်းတေၸႂ်လမ်တေႃႇပိူၼ်ႈႁိုဝ် ဢမ်ႇၸႂ်လမ်လႆႈ။ မၼ်းဝႃႈၼၼ်ၼႆ ၵႂၢမ်းၼႂ်းဝၢၼ်ႈၼႂ်းသူၼ်။ ၶေႃႈသိုဝ်ႈသိုဝ်ႈမၼ်းၼႆႉၵေႃႈ တေလႆႈဝႃႈ ပေႃးမဵတ်ႉတႃႇမီးယူႇတီႈမၢၵ်ႇႁူဝ်ၸႂ် တေႃးသဢမ်ႇမႃးထၢင်ႇလႆႈ။ သင်ၸိူဝ်ႉဝႃႈ တေႃးသမႃးထၢင်ႇယူႇတီႈမၢၵ်ႇႁူဝ်ၸႂ် မဵတ်ႉတႃႇဢမ်ႇမႃးထၢင်ႇလႆႈ။ ၵမ်းၼႆႉ ႁဝ်းသမ်ႉထတ်းတူၺ်းၶိုၼ်း သၽေႃးတြႃးသွင်ၶေႃႈၼၼ်ႉ ထၢတ်ႈမဵတ်ႉတႃႇဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈၶဝ်ၸဝ်ႈ ၽူႈမေႃလိၵ်ႈႁဝ်းၶဝ်ၸဝ်ႈ သမ်ႉၸႂ်ႉတိုဝ်းဝႆႉဝႃႈႁင်လႃႇၼႆ မဵတ်ႉတံ ပုသေႇၵ မဵတ်ႉတႃႇၼမ်ႉၵတ်းယဵၼ် မဵတ်ႉတႃႇမိူၼ်ၼင်ႇၵေႃႈ မိူၼ်ၼမ်ႉၵတ်းယဵၼ်။ ၵူၼ်းႁဝ်းၼိုင်ႈၵေႃႉၼႆႉ ပေႃးဝႃႈမၼ်းမီးထၢတ်ႈၸႂ်မဵတ်ႉတႃႇ ပေႃးၼႆၵေႃႈ တီႈမၢၵ်ႇႁူဝ်ၸႂ်မၼ်း ၵတ်းယဵၼ်ယဵၼ်တႃႇသေႇဝႆႉ ဢမ်ႇပေႃးလိူတ်ႇပေႃးႁွၼ်ႉ။ ပေႃးဝႃႈ မၢၵ်ႇႁူဝ်ၸႂ်မၼ်းမီးမဵတ်ႉတႃႇၼင်ႇၼၼ်ၼႆၵေႃႈ ၼႃႈမၼ်းၵေႃႈၵီႈဝႆႉ ၵီႈသူၺ်ႇသူၺ်ႇ ႁဵမ်ပေႃးႁၢင်ႈၼႄ လွင်ႈၸႂ်လမ်တၢမ်ႇၶိုၼ်ႈတၢမ်ႇၶၼ်းတေႃႇပိူၼ်ႈၵႃႈႁိုဝ်ဝႃႈ။ ဢၼ်ၼၼ်ႉပဵၼ်ႁၢင်ႈလႄႈ ပဵၼ်ၼၼ်လႃႇ ပေႃးၼႆ မဵတ်ႉတႃႇမႃးဢွင်ႇထၢင်ႇဝႆႉ တီႈမၢၵ်ႇႁူဝ်ၸႂ်။ ပေႃးဝႃႈၼမ်ႉမဵတ်ႉတႃႇမႃးဢွင်ႇထၢင်ႇတီႈမၢၵ်ႇႁူဝ်ၸႂ် ပေႃးၼႆ ထွမ်ႇသဵင်ၵႂၢမ်းဢၼ်မၼ်းလၢတ်ႈၵေႃႈ ထွမ်ႇငၢႆႈဝႆႉ၊ တူၺ်းၼႃႈတႃမၼ်းၼႆၵေႃႈ လီမိုတ်ႈလီၵိုဝ်းဝႆႉ၊ တူၺ်းၵၢၼ်ငၢၼ်းဢၼ်မၼ်းႁဵတ်းဢၼ်ၼႆၵေႃႈ ဢမ်ႇပေႃးၶတ်းလိူတ်ႈၶတ်းလူမ်းၼႆ ပဵၼ်ၼၼ်ၵႂႃႇ။ ၵူၼ်းၼိုင်ႈၵေႃႉ ၵမ်းၼႆႉ ၵူၼ်းၼိုင်ႈၵေႃႉ ပဵၼ်ၼင်ႇၼၼ်ၼၼ်ႉ တီႈမၢၵ်ႇႁူဝ်ၸႂ်ၼၼ်ႉ သင်ၸိူဝ်ႉဝႃႈ မဵတ်ႉတႃႇမႃးဢွင်ႇထၢင်ႇဝႆႉဢၼ်ၼႆၵေႃႈ မၼ်းပဵၼ်ထၢတ်ႈၵတ်းထၢတ်ႈယဵၼ်လႄႈ ၵူၼ်းၵေႃႉၼၼ်ႉၵေႃႈ ၼႃႈတႃၸဝ်ႈပိူၼ်ႈၵေႃႈ ယဵၼ်လီ၊ ၵႂၢမ်းဢၼ်လၢတ်ႈဢွၵ်ႇမႃး တီႈသူပ်းတီႈပၢၵ်ႇၵေႃႈ ယဵၼ်လီ ယဵၼ်ၸႂ်လီ ထွမ်ႇငၢႆႈ ပဵၼ်ၼႆ။ သင်ၸိူဝ်ႉဝႃႈ တေႃးသပုၼ်ႉမႃး ပေႃးၼႆၵေႃႈ သဵင်ၵေႃႈလိူတ်ႇမႃး ၶေႃႈၵႂၢမ်းၵေႃႈၶႅင်မႃး ၶေႃႈၸႂ်ၵေႃႈ သဵင်ႈၸႂ်မႃးၼႆ ၸၢင်ႈမီးမႃးၸိူင်ႉၼၼ်ၼႃႇ။ ဢၼ်ၼၼ်ႉ ၵွပ်ႈပိူဝ်ႈဝႃႈ တေႃးသမီးမႃးတီႈမၢၵ်ႇႁူဝ်ၸႂ်လႄႈ ပဵၼ်ၸိူင်ႉၼၼ်ၼၼ်ႉ။ ပေႃးတေႃးသဢၼ်ၼၼ်ႉ မႃးမီးတီႈမၢၵ်ႇႁူဝ်ၸႂ်ႁိုင်ပေႃးၼႆ ၵူၼ်းၵေႃႉၼၼ်ႉၵေႃႈ ၼႃႈတႃမၼ်းၵေႃႈ ႁႅင်ႈႁိူတ်ႇႁိူတ်ႇ တူႇဢိူင်ႇၸိူင်ႉလူင်ဝႆႉ။ ၽႂ်ၵေႃႈဢမ်ႇပေႃးၶႂ်ႈမိုတ်ႈၶႂ်ႈၵိုဝ်း ၽႂ်ၵေႃႈဢမ်ႇပေႃးၶႂ်ႈၵပ်းသိုပ်ႇၶဝ်ႈဢွၵ်ႇၼႆ ၸွင်ႇတေပဵၼ်ၼၼ်ႁိုဝ်။ ပဵၼ်ၼၼ်ၵမ်းလဵဝ်ယဝ်ႉၼၼ်ႉ ၽိတ်းဢိတ်းဢႃႈ လွတ်ႈထၢမ်သရႃႇပေႇတၢင်ႇၶဝ်ယဝ်ႉဢႃႈ ၽိတ်းၵၼ်လႄႈဢိတ်းဢႃႈ။ တေႃးသၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇႁၢၼ်ႉၸႂ်လူၺ်ႈ ယႃႇသီႇၽႃႉၽူၼ်ၼႆ ႁဝ်းတေလႃႇၼႆၵေႃႈ မၼ်းတေၵႂႃႇမႆႈမၢၵ်ႇႁူဝ်ၸႂ်ပိူၼ်ႈႁႃႉ မၼ်းတေမႆႈမၢၵ်ႇႁူဝ်ၸႂ်ႁဝ်းၸဝ်ႈၵဝ်ႇႁႃႉၼႆ လူဝ်ႇဝူၼ်ႉတူၺ်းၶေႃႈၼၼ်ႉၼႆ။ ပေႃးဝႃႈမၼ်းတေမႆႈမၢၵ်ႇႁူဝ်ၸႂ်ႁဝ်းၸဝ်ႈၵဝ်ႇၼႆၵေႃႈ ဢေႃႈ မၼ်းပဵၼ်ၵႂႃႇယဝ်ႉလူး။ ပေႃးဝႃႈၼႆ ၶေႃႈၼိုင်ႈၵေႃႈ ယဵၼ်ၸႂ်ယဝ်ႉဝႃႈၼၼ်။ ပေႃးႁဝ်းၸဝ်ႈၵဝ်ႇသမ်ႉ ယဵၼ်ၸႂ်ၶေႃႈၼၼ်ႉလႄႈ ၽႃႉၽူၼ်ၼႆႉၵေႃႈ ပဵၼ်ၼၼ်ပဵၼ်ၼႆၼႆ ပွင်ႉပွင်ႉလႃႇလႃႇယဝ်ႉ လႃႇမဵဝ်းယဝ်ႉမဵဝ်းၼႆ မဵဝ်းၼၼ်ႉ ၵႂၢမ်းပႃႇလိတႄႉ ၸႂ်ႉတိုဝ်းဝႃႈ ဢထႃႇၼၵေႃးပ တီႈဢမ်ႇၵိုင်ႇလီၸႂ်လမ်လႄႈ သမ်ႉၵႂႃႇၸႂ်လမ်မဵဝ်းၼၼ်ႉ ပေႃးၼႆၸိုင် ဢထႃႇၼၵေႃးပ။ ၵေႃးပၼႆႉ ၸႂ်လမ်ဢႃႈ၊ ဢထႃႇၼၼႆႉ ဢမ်ႇၸႂ်ႈတီႈ။ မဵဝ်းဢမ်ႇၸႂ်ႈလွင်ႈၸႂ်ႈလၢႆးမၼ်းၼႆႉ ၵႂႃႇၸႂ်လမ်ၼႃႇ၊ မၼ်းၸႂ်ႈၽႂ်မႃးႁဵတ်းသႂ်ႇလူး။ ၽႃႉၽူၼ်ဝႃႈၵေႃႈ မၼ်းပဵၼ်မႃးႁင်းၵူၺ်းမၼ်း၊ ဢိင်ၼိူဝ်လူၺ်ႈ ၵၢင်ဝၼ်းလူင်ၼႆႉ မႃးႁၢင်ႈဢဝ်ၼမ်ႉၵၢမ်ႇလူင် ဢၼ်မီးတီႈၵုၼ်မိူင်းတၢင်းႁွင်ႇၸိူဝ်းၼၼ်ႉ ၸိူဝ်းမၼ်းလႄႈ ယဵၼ်းပဵၼ်ၽူၼ်မႃးၵႃႈၼႃႈၼိုင်ႈၼၼ်ႉၼႃႇ။ ယၢမ်းမိူဝ်ႈမၼ်းၵႂႃႇတၢင်းၵုၼ်တၢင်းၸၢၼ်း ၵႂႃႇမိူဝ်းၶႅပ်ႇလႅၼ်မိူင်းတၢင်းၸၢၼ်းမၼ်းၼႆႉ မၼ်းၵႆႁဝ်းယဝ်ႉၼႆၵေႃႈ မၼ်းၵေႃႈၵတ်းဢိတ်းၼိုင်ႈၵႃႈၼႃႈၼိုင်ႈၵူၺ်းဢႃႈ။ ဢၼ်ၼၼ်ႉ ႁဝ်းသမ်ႉဝူၼ်ႉပွင်ႇႁေလႄႈ ၵႂႃႇပွင်ႉၵႂႃႇလႃႇယႃႇသီႇၽႃႉၽူၼ် ပေႃးၼႆၸိုင် ၽႃႉၽူၼ်ၼၼ်ႉ မၼ်းၼမ်တေငိၼ်းသဵင်ႁဝ်းယူႇႁႃႉၼႆ မၼ်းၵေႃႈဢမ်ႇငိၼ်း။ ယွၼ်ႉၼၼ်လႄႈ ပုင်ႇၼႃးၵေႃႉၼၼ်ႉတႄႉ မၼ်းလႃႇယူႇႁႃႉ ဢမ်ႇလႃႇႁႃႉတႄႉၵေႃႈ ၸဝ်ႈၶဝ်ဢမ်ႇႁူႉ။ ၵူၺ်းၵႃႈ သင်ဝႃႈ ၵူၼ်းႁဝ်းသေၵေႃႉၵေႃႉ ထူပ်းၺႃး ၵပ်းၵၢႆႇလူၺ်ႈ ယႃႇသီႇၽႃႉၽူၼ်သေလႄႈ ပဵၼ်ၽေႃးၵပျႃႇသၼ လႆႈလူႉလႆႈသုမ်း ၸိူင်ႉၼင်ႇ ပုင်ႇၼႃးသုမ်းၶဝ်ႈၼႂ်းၼႃးမၼ်းၼၼ်ႉ ပေႃးၼႆၸိုင် ႁဝ်းတေပွင်ႉတေလႃႇၵေႃႈ မၼ်းၵႂႃႇတိူဝ်ႉသင်ၽႂ်။ ၵမ်းလိုၼ်းသုတ်းမႃးတႄႉ မၼ်းမႃးတိူဝ်ႉတူဝ်ၵဝ်ႇ ဢၼ်ပဵၼ်တေႃးသလူင် တီႈမၢၵ်ႇႁူဝ်ၸႂ်။ မၢၵ်ႇႁူဝ်ၸႂ်ႁဝ်းၸဝ်ႈၵဝ်ႇၼၼ်ႉ ပေႃးတေႃးသမႃးဢွင်ႇထၢင်ႇဝႆႉ ၶၢဝ်းႁိုင် ပေႃးၼႆတႄႉၵေႃႈ မၼ်းမိူၼ်ၸိူင်ႉႁိုဝ်ဝႆႉလႃႇၼႆ မိူၼ်ၽႆးသုၼ်းၵႅပ်ႇဝႃႈ။ တေႃးသဢၼ်ဢွင်ႇထၢင်ႇလူင် တီႈမၢၵ်ႇႁူဝ်ၸႂ်ၼၼ်ႉၼႃႇ ပေႃးဝႃႈပွႆႇထၢင်ႇဝႆႉ ၶၢဝ်းႁိုင်ၼႆ မိူၼ်ၽႆးသုၼ်းၵႅပ်ႇ။ ၽႆးသုၼ်းၵႅပ်ႇၼႆႉ တွင်းမႆႈတၢင်းၼွၵ်ႈဢိူဝ်ႈ မႆႈ မႆႈတၢင်းၼႂ်းဢႃႈ မႆႈလူင်ၼႂ်းၸႂ်ႁဝ်းၸဝ်ႈၵဝ်ႇတိၵ်းတိၵ်းဢႃႈ။ ၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ပဵၼ်ၵႂႃႇၸိူင်ႉၼၼ်ပႅတ်ႈ။ ယွၼ်ႉၼၼ်လႄႈ ပေႃးၸႂ်လမ်သႂ်ႇၵမ်လူၺ်ႈလွင်ႈယႃႇသီႇၽႃႉၽူၼ်ၼၼ်ႉၼႆ မၼ်းႁၢၼ်ႉၸႂ်လႆႈငၢႆႈငၢႆႈ ပေႃးၼႆၵေႃႈ တေႃးသပဵၼ်တီႈမၢၵ်ႇႁူဝ်ၸႂ်ၼၼ်ႉ မၼ်းပဵၼ်ဢႃႇၵႃႇတၼႆ သၽေႃးတြႃးမၼ်း ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇၽႆးသုၼ်းၵႅပ်ႇ။ သင်ၸိူဝ်ႉဝႃႈ ယိူၼ်ႉလႆႈလႄႈ ပူၼ်ႉဢွၵ်ႇသူပ်းဢွၵ်ႇပၢၵ်ႇၵႂႃႇ လႃႇၵႂႃႇ ပွင်ႉၵႂႃႇ ထုပ်ႉၵႂႃႇ ပေႃႉၵႂႃႇ ႁႅမ်ပိူၼ်ႈၵႂႃႇ ပေႃးၼႆၸိုင် ဢၼ်ၼၼ်ႉၼႃႇ မိူၼ်ႁၢင်ႈလႃႇၼႆႉ မိူၼ်ၽႆးမႆႈပႃႇဝႃႈ တေႃးသၼႆႉ။ တႃႇဝၵိဝိယတထပေႃး ပေႃးဢမ်ႇယိူၼ်ႉလႆႈ တီႈမၢၵ်ႇႁူဝ်ၸႂ် ပုၼ်ႉၵေႃႈပုၼ်ႉယူႇႁင်းၵူၺ်း ၵႃႈၼၼ်ႉၵူၺ်း ဢမ်ႇႁၢၼ်ႉၸႂ်လႄႈ လႃႇဢွၵ်ႇတီႈသူပ်းတီႈပၢၵ်ႇမႃး သူပ်းၵေႃႈၸႂ်ႉၵႂၢမ်းတႃႇသိၼ်ႇတႃႇသိူဝ်ႇ ပွင်ႉပွင်ႉလႃႇလႃႇမႃး ဢဝ်တိၼ်ႁဝ်းၵေႃႈပိတ်ႉသႂ်ႇ ဢဝ်မိုဝ်းၵေႃႈပေႃႉသႂ်ႇ ႁႅမ်သႂ်ႇ ပေႃးၼႆၸိုင် ၼၼ်ႉပွင်ႇဝႃႈ ဢိင်လူၺ်ႈတေႃးသသေလႄႈ ပဵၼ်မႃးယဝ်ႉ။ တေႃးသဢၼ်ပုၼ်ႉမႃးၵႃႈတီႈသူပ်းတူဝ်ႁူဝ်ၸႂ် မွၵ်ႈၵႃႈၼၼ်ႉ ၼိုင်ႈသၢမ်မဵဝ်းယဝ်ႉဝႃႈၼၼ်ႉ တီႈႁူဝ်ၸႂ်ၵေႃႈပုၼ်ႉမႃးယဝ်ႉ တီႈသူပ်းၵေႃႈလၢတ်ႈၵႂၢမ်းႁူၵ်းၵႂၢမ်းႁၢႆႉဢွၵ်ႇၵႂႃႇယဝ်ႉ။ ဢိင်ၼိူဝ်လူၺ်ႈတူဝ်ၶိင်းၸဝ်ႈၵဝ်ႇႁေၵေႃႈ ႁဵတ်းႁုၵ်းႁဵတ်းႁၢႆႉ ပေႃႉပေႃႉႁႅမ်ႁႅမ် ပိတ်ႉပိတ်ႉထၢၵ်ႇထၢၵ်ႇယဝ်ႉ။ ပေႃးပဵၼ်ၼၼ်မႃးယဝ်ႉ ပေႃးၼႆၸိုင် ၵႂၢမ်းပႃႇလိတႄႉ သမ်ႉၸႂ်ႉတိုဝ်းဝႃႈႁင်လႃႇၼႆ တေႃးသၼႆႉ ပေႃးမၼ်းထိုင်ထၢၼ်ႈၼၼ်ႉၼႆ တႃႇဝၵိဝိယတထပေႃး မိူၼ်ၽႆးမႆႈပႃႇ။ မိူၼ်သင်ၵေႃႈ ၽႆးမႆႈပႃႇၼႆႉ ၸွင်ႇမီးၶွပ်ႇလႅၼ်ႁိုဝ်။ မီး။ ဢၼ်လႂ်လူမ်ႇမႆႈဢမ်ႇႁူႉ ဢၼ်လႂ်ဢမ်ႇလူမ်ႇမႆႈဢမ်ႇႁူႉ လူမ်ႇမႆႈၵႂႃႇတၢင်းႁွင်ႇလၢႆလၢႆၵူၺ်း ဢမ်ႇလူမ်ႇမႆႈၵႂႃႇတၢင်းၸၢၼ်းၼႆၵေႃႈ မၼ်းႁူႉ။ ၶႂ်ႈမႆႈသင် မၼ်းမႆႈပႅတ်ႈမူတ်းဢႃႈ ဢၼ်မီးႁိမ်းမၼ်းၼႃႇ။ တူၼ်ႈမႆႉလဵၵ်ႉလဵၵ်ႉၵေႃႈမႆႈ တူၼ်ႈမႆႉယႂ်ႇယႂ်ႇၵေႃႈမႆႈ ဢၼ်လူမ်ႇမႆႈၵေႃႈမႆႈ ဢၼ်လူမ်ႇမႆႈၵေႃႈမႆႈ။ ၵမ်းၼႆႉသမ်ႉ ၵႂႃႇၸွမ်းလူမ်း ပေႃးလူမ်းပဝ်ႇႁႅင်းၵေႃႈ ၶႅၼ်းမႆႈႁႅင်းထႅင်ႈတိၵ်းတိၵ်းဢႃႈ မဵဝ်းၽႆးမႆႈပႃႇဢၼ်ဝႃႈၼၼ်ႉ။ တေႃးသဢၼ်ပုၼ်ႉမႃးတီႈသူပ်းတီႈတူဝ်တီႈႁူဝ်ၸႂ်တင်းသၢမ်မဵဝ်းၼၼ်ႉၵေႃႈ မၼ်းမိူၼ်ၼင်ႇၽႆးမႆႈပႃႇလႄႈ မၼ်းမီးၶွပ်ႇမီးပိူင် ၶႂ်ႈပွင်ႉၽႂ်ၵေႃႈပွင်ႉ ၶႂ်ႈလႃႇၽႂ်ၵေႃႈလႃႇ ၶႂ်ႈႁႅမ်ၽႂ်ၵေႃႈႁႅမ်လူင်းၵႂႃႇၼႆ ပဵၼ်ၼၼ်ၼႃႇ။ သင်ၸိူဝ်ႉဝႃႈ မၼ်းတိုၵ်ႉပုၼ်ႉမႃးတီႈမၢၵ်ႇႁူဝ်ၸႂ်လၢႆလၢႆၵူၺ်း ပဵၼ်ပရိယုတ်ႉထႃႇၼၵိလေႇသႃႇၵူၺ်း ပေႃးၼႆတႄႉၵေႃႈ ဢၼ်ၼၼ်ႉသမ်ႉမိူၼ်ၼင်ႇၽႆးသုၼ်းၵႅပ်ႈ။ ပေႃးဝႃႈမၼ်းမိူၼ်ၼင်ႇၽႆးသုၼ်းၵႅပ်ႈ ပေႃးၼၼ် မႆႈလူင်းတၢင်းၼႂ်းထႅင်ႈ တိၵ်းတိၵ်းၶိူဝ်းၶိူဝ်းယႃႉယႃႉၵၼ်ၼၼ်ႉ ၼႆ ပဵၼ်ၼၼ်ၼႃႇ။ ယွၼ်ႉၼၼ်လႄႈ ၵပ်းၵၢႆႇလူၺ်ႈယႃႇသီႇၽႃႉၽူၼ် ႁဵတ်းလႄႈႁဝ်းၸဝ်ႈၵဝ်ႇ လူႉသုမ်းၸေးၸိမ်ႇၶူဝ်းၶွင်မႃး ၸေးၸိမ်ႇၸဝ်ႈၶူဝ်းၶွင်ၸဝ်ႈၵဝ်ႇ လူႉသုမ်းၵွပ်ႈယႃႇသီႇၽႃႉၽူၼ်မႃး မဵဝ်းဢၼ်ယၢမ်ႈၵၢင်ႉလႄႈ ပဵၼ်မႃးႁင်းၵူၺ်းမၼ်းမဵဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉ ပေႃးႁဝ်းတေၵုမ်ႇပွင်ႉၵုမ်ႇလႃႇၵေႃႈ ၸၢင်ႈပဵၼ်တေႃးသယွၼ်ႉမၼ်းၵူၺ်းၼႆ တေလႆႈပွင်ႇၸႂ်ပၼ်ၶေႃႈၼၼ်ႉ။ မိူၼ်ပုင်ႇၼႃး သုမ်းတိုၵ်ႇၼႃးမၼ်းၵႂႃႇ ၶဝ်ႈၼႂ်းၼႃးမၼ်းၵႂႃႇၼၼ်ႉ ပဵၼ်ၽေႃးၵပျႃႇသၼႃႇယဝ်ႉ။ ၵမ်းလိုၼ်းသုတ်းမႃး သမ်ႉၵႂႃႇၺႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈသမ်ႉ မေႃသင်ႇသွၼ်ပွၼ်ႈဢွႆႇမၼ်းၼႆလႄႈ ဢိင်ၼိူဝ်လူၺ်ႈၸေးၸိမ်ႇၶူဝ်းၶွင်မၼ်းလူႉၼၼ်ႉႁေ သမ်ႉလႆႈႁူႉပွင်ႇတြႃးမႃး တင်းၼမ်တင်းလၢႆၼၼ်ႉလူး။ တွင်းၸႂ်ၼမ်ႉမျၢတ်ႈႁိုဝ်။ ၼမ်ႉမျၢတ်ႈဢဝ်ၼၼ်ႉ ပဵၼ်ၼမ်ႉမျၢတ်ႈၼမ်ႉတွၼ်းမၼ်းယဝ်ႉဝႃႈၼၼ်ႉ။ ဢမ်ႇလႆႈၶဝ်ႈသေမဵတ်ႉၼႂ်းၼႃးၵေႃႈလဵဝ်။ ၵူၺ်းၵႃႈ ဢၼ်မၼ်းလႆႈထွမ်ႇတြႃးၽြႃးပဵၼ်ၸဝ်ႈသေလႄႈ ႁပ်ႉလႆႈ သေႃးတႃႇပတ်ႉတိမၵ်ႉၺၢၼ်ႇ သေႃးတႃႇပတ်ႉတိၽူဝ်ႇၺၢၼ်ႇၵႂႃႇၼၼ်ႉတႄႉၵေႃႈ ပဵၼ်ၼမ်ႉမျၢတ်ႈၼမ်ႉတွၼ်း တႃႇပုင်ႇၼႃး ၵေႃႉဢၼ်ႁဵတ်းၼႃး ႁိမ်းၽင်ႇႁွင်ႈ ၼမ်ႉဢၸိရဝတီႇ ၼႆ တွၼ်ႈၼႆႉ ႁႂ်ႈပဵၼ်ပိုၼ်ႉႁူႉ။ ပေႃးၼၼ်ၵေႃႈ ၽေႃးၵပျၢတ်ႈသၼၼၼ်ႉၼႃႇ ပေႃးႁဝ်းၸဝ်ႈၵဝ်ႇ လူႉသုမ်းမႃးယဝ်ႉ ႁဝ်းၵုမ်ႇပွင်ႉၵုမ်ႇလႃႇမၼ်းလူင်ယူႇၼၼ်ႉၼႆလႄႈ သမ်ႉတၢင်းဢၼ်ႁဝ်းဢဝ်ၸႂ်ၸပ်းလွင်ႈတြႃးလႄႈ ႁဝ်းႁၢၼ်ႉၸႂ်ၵႂႃႇၼၼ်ႉ ဢၼ်လႂ်လီလိူဝ်ဢၼ်လႂ်ၵႂႃႇလႃႇၼႆ ႁႂ်ႈမေႃပွင်ႇၸႂ်ၸွမ်းၶေႃႈၼၼ်ႉလႄႈ။ ၶေႃႈထူၼ်ႈသွင်ယဝ်ႉၵႂႃႇ။ ၵမ်းၼႆႉ ၶေႃႈထူၼ်ႈသၢမ် ရေႃးၵပျၢတ်ႈသၼႃႇ ဢိင်ၼိူဝ်လူၺ်ႈလွင်ႈယေႃးၵႃႇ ယေႃးၵႃႇတၢင်းၶႆႈတၢင်းပဵၼ် ၸပ်းမႃးတီႈတူဝ်တီႈႁၢင်ႈ ၸပ်းမႃးၼႂ်းဝၢၼ်ႈၼႂ်းမိူင်းႁေလႄႈ လူႉယၢတ်ႇၶၢတ်ႇယၢႆႈသုမ်းၼမ်ၼႆ တၢင်းၶႆႈတၢင်းပဵၼ် ပီႈၼွင်ႉတႆးလႆႈဢွၼ်ၵၼ်ဝႃႈသင်လႃႇၼႆ ၵႃႇလ ဝႃႈၵေႃႈ ၵႃႇလ ႁႃႈၼႆၵေႃႈဝႃႈ ႁႃႈဝၢၼ်ႈလႅင်မိူင်းဝႃႈ ၵႃႇလ ႁႃႈဝၢၼ်ႈလႅင်မိူင်းဝႃႈ။ ပေႃးထူပ်းၺႃးၽေးၸိူင်ႉၼၼ်မႃးၼႆၵေႃႈ ၵူၼ်းႁဝ်းၼႆႉ ဢမ်ႇၵိုင်ႇတၢႆၵေႃႈ တၢႆတိၵ်းတိၵ်းဢႃႈ၊ ဢမ်ႇၵိုင်ႇလူႉၵေႃႈ လူႉၵႂႃႇတိၵ်းတိၵ်းဢႃႈ။ ပေႃးဝႃႈထူပ်းၺႃး ၵႃႇလပယေႃးၵ လေႃးၵ ဢၼ်ပီႈၼွင်ႉတႆးၵႆႉၵူဝ်ၼၼ်ႉၼႃႇၼႆႉ လေႃးၵၵေႃႈ ၵူဝ်ၼၼ်ႉၼႃႇ၊ ၵူဝ်ဢၼ်ၵေႃႈ လေႃးၵ လေႃးၵ ဢၼ်ဝႃႈၼႆႉၵေႃႈ မၼ်းဢမ်ႇလီၵူဝ်ဝႆႉတႄႉ ဝႃႈၵေႃႈ ပေႃးဝႃႈ ၵႂႃႇၽိတ်းမႅၼ်ႈယဝ်ႉ ၽိတ်းလေႃးၵယဝ်ႉ ပေႃးၼႆၵေႃႈ ၽိင်ႈႁဝ်း ပိူင်ႁဝ်း ထုင်းႁဝ်း မီးမႃးယဝ်ႉၼႃႇ။ ပေႃးဝႃႈၽိတ်းမႃး ပေႃးၼႆၵေႃႈ လူႉယၢတ်ႇၶၢတ်ႇယၢႆႈသုမ်းၼမ်ၸွမ်း တႄႉတႄႉဝႃႈဝႃႈယဝ်ႉဝႃႈ လေႃးၵလူင်ၼၼ်ႉၵေႃႈ တွၼ်ႈၼၼ်ႉၵေႃႈ တႃၼိုင်ႈ လႄႈ ယေႃးၵႃႇ တၢင်းၶႆႈတၢင်းပဵၼ် ၸပ်းမႃးၼႂ်းဝၢၼ်ႈၼႂ်းသူၼ် ၼႂ်းဢိူင်ႇၼႂ်းယွင်း ၼၼ်ႉၵေႃႈ ပဵၼ်လွင်ႈလူႉယၢတ်ႇသုမ်းၼမ်ၸွမ်းတႄႉတႄႉဢေႃႈ။ ၸၢင်ႈမေႃတၢႆယွၼ်ႉမၼ်းၼမ်ၼမ်ဢၼ်ၼၼ်ႉ ၵေႃႉၼိုင်ႈ တၵႃႇတၢႆယဝ်ႉ တၢႆၵႂႃႇယဝ်ႉ ၽင်ပႆႇတၼ်းမႃး ၵေႃႉပေႃးတၢႆထႅင်ႈပၢၼ်လင်ဢေႃႈ ၼႆ ပေႃးၼၼ်ၸိုင် ဢၼ်ၼၼ်ႉပွင်ႇဝႃႈ ရေႃးၵပျၢတ်ႈသၼႃႇ ၵပ်းၵၢႆႇလူၺ်ႈလွင်ႈယေႃးၵႃႇသေလႄႈ လူႉယၢတ်ႇသုမ်းၼမ်ၼႆ။ ၼႂ်းဝၢၼ်ႈႁဝ်းမိူင်းႁဝ်း ပၢၼ်မိူဝ်ႈလဵဝ် ႁဝ်းဢမ်ႇပႆႇပေႃးဢဝ်လၢတ်ႈဢႃႈ၊ ၵူဝ်ၵႂႃႇတုမ်ႉတိူဝ်ႉၼႂ်းၵၢၼ်ပၢႆးမိူင်း၊ ၵူဝ်တုမ်ႉတိူဝ်ႉဢၼ်ၵေႃႈ ၵၢၼ်ပၢႆးမိူင်း။ မၢင်ပွၵ်ႈမၢင်လႂ် လၢတ်ႈတြႃးတႄႉ လၢတ်ႈတြႃး ပေႃးမၼ်းၵႂႃႇပၢႆႈတၢင်းႁွင်ႇတၢင်းၸၢၼ်းမႃး မၼ်းဢမ်ႇပေႃးလဝ်းလီၵေႃႈ ႁဝ်းၶိုၼ်းလၢတ်ႈၶိုၼ်းမိူဝ်ႈၵွၼ်ႇၵွၼ်ႇ မိူင်းဝသီႇ မိူင်းဢၼ်ၵေႃႈ မိူင်းဝသီႇ ဝဵင်းလူင်ၶဝ် ၸိုဝ်ႈဝေႇသႃႇလီႇ၊ ၸိုဝ်ႈၶိူဝ်းၵူၼ်းၶဝ် ႁွင်ႉၸိုဝ်ႈဝႃႈ လိတ်ႉသဝီႇ၊ လိတ်ႉသဝီႇၼေႃႈ၊ ၸိုဝ်ႈၶိူဝ်းၵူၼ်းၶဝ် လိတ်ႉသဝီႇ။ ၶဝ်ပဵၼ်ၶုၼ်ႁေ ဢုပ်ႉပိူင်ႇၽွင်းငမ်း ဝၢၼ်ႈၶဝ်မိူင်းၶဝ်ဢႃႈ၊ ဝၢၼ်ႈယႂ်ႇမိူင်းလူင်တႄႉတႄႉ ဢႅပ်ႇဢိူမ်ႈၵၼ်တင်းမိူင်းမၵထ။ ဢၼ်ဢုပ်ႉပိူင်ႇမိူင်းမၵထၼၼ်ႉ မိူဝ်ႈတႄႇမၼ်းၼၼ်ႉ ပဵၼ်ပၢၼ်ၽြႃးပဵၼ်ၸဝ်ႈၼၼ်ႉ ႁူဝ်ပိုင်းသုတ်းပဵၼ် ၶုၼ်ႁေႃၶမ်း ပိင်ႇပိသႃႇရ။ ဝၢႆးသေၼၼ်ႉ လုၵ်ႈၸၢႆးမၼ်း ဢဝ်မိတ်ႈထႅၵ်ႇၽႃႇတိၼ်ၼႆလႄႈ သဵင်ႈၵၢမ်ႇသုတ်းမုၼ် ၼွၼ်းၽေးၵႂႃႇယဝ်ႉၼႆၵေႃႈ လုၵ်ႈၸၢႆးမၼ်း ၵေႃႉဢၼ်လႆႈၸိုဝ်ႈဝႃႈ ဢၸႃႇတသၢတ်ႈ ဢၼ်ၼၼ်ႉ သမ်ႉၶိုၼ်ႈမႃး သိုပ်ႇပုတ်ႈတႅၼ်းတၢမ်သေလႄႈ ၽွင်းငမ်းဝၢၼ်ႈမိူင်းၵႂႃႇၼႆ။ ၽၢႆႇပုၼ်ႉၼမ်ႉၵင်ႇၵႃႇ ပဵၼ်မိူင်းမၵထ၊ ၽၢႆႇၼႂ်းၼမ်ႉၵင်ႇၵႃႇ ပဵၼ်မိူင်းဝသီႇၼႆ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ မိူင်းဝသီႇၶဝ်ၼၼ်ႉ ထိုင်ၼင်ႇပွၵ်ႈၼိုင်ႈ ပဵၼ်သင်ၵႂႃႇလႃႇၼႆ လူႉယႂ်ႇသုမ်းၼမ် ရေႃးၵပျၢတ်ႈသၼႃႇ တၢင်းၶႆႈတၢင်းပဵၼ် ၵူၼ်းဝၢၼ်ႈၵူၼ်းမိူင်း ၸပ်းတၢင်းၶႆႈတၢင်းပဵၼ်သေလႄႈ လူႉယႂ်ႇသုမ်းၼမ် ၽင်ၽင် ပေႃးဢမ်ႇပေႉၽင်လႆႈလႄႈ ဢဝ်လၢၵ်ႈၵၼ်ၵႂႃႇ ပႅတ်ႈပႅတ်ႈၵၼ်ၼႃႈၼိုင်ႈၵူၺ်းၼႆ ၼႂ်းလိၵ်ႈၵေႃႈလႆႈပႃးမႃးၵၼ်ၼႃႈၼိုင်ႈဢၼ်ၼၼ်ႉ။ ဢၼ်ၼၼ်ႉႁဵတ်းသင်လႄႈ သမ်ႉပဵၼ်ရေႃးၵပျၢတ်ႈသၼႃႇၸိူင်ႉၼၼ်လႃႇၼႆ ႁူဝ်ပိုင်းသုတ်းတႄႉ ၵွပ်ႈပိူဝ်ႈၽေႃးၵပျၢတ်ႈသၼႃႇ ၵွပ်ႈပိူဝ်ႈတၢင်းၵိၼ်တၢင်းယမ်ႉ ဢမ်ႇၵုမ်ႇထူၼ်ႈလီ ၽႃႉလႅင်ႉ ၽူၼ်တူၵ်းဢႃႈ၊ ပေႃးၽူၼ်တူၵ်းဢႃႈၼႆၵေႃႈ ၽုၵ်ႇဢမ်ႇလႆႈ သွမ်ႈဢမ်ႇလႆႈ ႁဵတ်းႁႆႈႁဵတ်းၼႃးဢမ်ႇပဵၼ်ယဝ်ႉ။ တုပ်ႉၽိၵ်ႉၶ ဢိုပ်းယၢၵ်ႈ၊ ပေႃးဢိုပ်းယၢၵ်ႈ တၢင်းၵိၼ်တၢင်းယမ်ႉယဝ်ႉၼႆၵေႃႈ ဢမ်ႇမီးမႃႇမီးႁႅင်း၊ ပေႃးဢမ်ႇမီးမႃႇမီးႁႅင်းၼႆၵေႃႈ ယေႃးၵႃႇတၢင်းပဵၼ် ၸပ်းမႃးငၢႆႈငၢႆႈလူမ်လူမ်ၼႆ ပဵၼ်တၢင်းၶႆႈတၢင်းပဵၼ်မႃး။ ၽိူဝ်ႇထိုင်တီႈတၢင်းၶႆႈတၢင်းပဵၼ် ၸပ်းမႃးတီႈတူဝ်တီႈႁၢင်ႈ ၵူၼ်းဝၢၼ်ႈၵူၼ်းမိူင်းၶဝ်ယဝ်ႉၼႆ ၵူၼ်းမိူင်းၼႆႉၵေႃႈ ဢမ်ႇပေႃးယူႇလီၵိၼ်ဝၢၼ်ၼႆလႄႈ ၶွႆႈၵႂႃႇလူႉၵႂႃႇ။ ဢၼ်ၶဝ်လူႉၵႂႃႇသုမ်းၵႂႃႇၸိူဝ်းၼၼ်ႉၼႃႇ ၽင်ၽင် ဢမ်ႇပေႉတၼ်းၽင်သေ ဢွၼ်ၵၼ်လၢၵ်ႈပႅတ်ႈၸွမ်းၵၢင်ပၢင်ႇၵၢင်လႅင်း ၸိူဝ်းၼၼ်ႉၵေႃႈ ႁဵတ်းႁွတ်ႈလူင်းၵႂႃႇပႅတ်ႈၼႆ။ ၽွင်းၼင်ႇၼၼ် ဢမ်ႇဢီႈသင်မႃးၵဝ်းၶဝ်ထႅင်ႈတႃၼိုင်ႈလႃႇၼႆ ၽၢႆးဢႃႈ။ ဢီႈသင်ၵဝ်းၵေႃႈ ၽၢႆး။ ၽၢႆးမႃးၵဝ်း မႃးၵိၼ်ဢၼ်တူႇဢၼ်ၼဝ်ႈ ဢၼ်ဝူၺ်ႇဢၼ်ႁၢင်ႈ ၼႂ်းဝၢၼ်ႈၶဝ်ဝဵင်းၶဝ်။ ၵမ်းၼႆႉသမ်ႉ ဢၼ်လူႉၵႂႃႇတၢႆၵႂႃႇၸိူဝ်းၼၼ်ႉၵေႃႈ မႃးၵိၼ်။ ၵမ်းၼႆႉ ဢၼ်ၸမ်တၢႆယူႇလႄႈ ဢမ်ႇယူႇလီၸိူဝ်းၼၼ်ႉၵေႃႈ သမ်ႉမႃးၶဝ်ႈပဝ်းၼႂ်းတူဝ်ၼႂ်းၶိင်းၵူၼ်းၸိူဝ်းၼၼ်ႉႁေ မႃးၶဝ်ႈၵူၼ်းၸိူဝ်းၼၼ်ႉလႄႈ ၵိၼ်ႁဵတ်းႁႂ်ႈလူႉႁႂ်ႈသုမ်းၼႆ။ ၵူၼ်းမိူင်းဝေႇသႃႇလီႇၶဝ် လူႉယႂ်ႇသုမ်းၼမ်တႄႉတႄႉဝႃႈဝႃႈယဝ်ႉဢႃႈ ၵူၼ်းဝဵင်းဝေႇသႃႇလီႇၸိူဝ်းၼၼ်ႉ။ ၶုၼ်လီႇသဝီႇၶဝ်ၵေႃႈ ဢမ်ႇၸၢင်ႈတိူင်ပၢင်ဢုပ်ႇဢူဝ်းၵၼ်ၸိူင်ႉႁိုဝ် ၵႅတ်ႇၶႄၵၢင်ႈၸိူင်ႉႁိုဝ်ၵေႃႈ ဢမ်ႇလႆႈ။ ၶဝ်ထတ်းၵၼ်ၼႃႇ။ ႁဵတ်းသင်လႄႈ မိူင်းႁဝ်းပေႉမႃး တုၵ်ႉယၢၵ်ႈၶၢၼ်ၸႂ် ပေႃးပဵၼ်ၼင်ႇၼႆလႃႇ။ ၽူၼ်ၵေႃႈဢမ်ႇတူၵ်း တၢင်းၵိၼ်ၵေႃႈ ၵွတ်ႇၵွတ်ႇႁဵၼ်ႈႁဵၼ်ႈ ပၢႆသေလိူဝ် ဢိုပ်းတၢင်းၵိၼ် တၢင်းၶႆႈတၢင်းပဵၼ် သမ်ႉမႃးၶီႇၼဵၵ်းတဵၵ်းတဵင်ႁဝ်း။ ပၢႆသေလိူဝ် တၢင်းၶႆႈတၢင်းပဵၼ် ၶီႇၼဵၵ်းတဵၵ်းတဵင် ၵႃႈၵမ်းၼႆႉ ၽဵတ်ႇဝႃႈ ၸုင်ဝႃႈ ၽိူဝ်ႉဝႃႈ ၽီဝႃႈ မဵဝ်းဢမ်ႇလီဢမ်ႇလၵ်ႉၸိူဝ်းၼၼ်ႉ သမ်ႉမႃးၶဝ်ႈတဝ်ၼႂ်းဝၢၼ်ႈၼႂ်းဝဵင်းႁဝ်းလႃႇၼႆ ၼႆ ဢွၼ်ၵၼ်ႁႃတူၺ်းလွင်ႈတၢင်းမၼ်းၼႃႇ။ ပဵၼ်ပိူဝ်ႈၶုၼ်ဢမ်ႇၵျၢင်ႉၵမ်တြႃးယူႇ။ ၶဝ်ထတ်းႁႃၶေႃႈၼႆႉ ဢမ်ႇၸႂ်ႈၵေႃႈဝႃႈ ၶုၼ်မိူင်းၵေႃႈ သမ်ႉဝႃႈ ၸွမ်းမၢႆမီႈပၵ်းပိူင်ယူႇဢႃႈ။ ၶုၼ်မိူင်းၶဝ်ႁဵတ်းႁိုဝ်ၵေႃႈ ၸွမ်းမၢႆမီႈပၵ်းပိူင်ယူႇ။ ပႃႇမၢႆမီႈပၵ်းပိူင် မီးၸိူင်ႉႁိုဝ်ၵေႃႈ ၶုၼ်လူဝ်ႇလႆႈႁဵတ်းႁိုဝ်ၼိူဝ်ပၼ်ၵူၼ်းမိူင်းၵေႃႈ ႁဵတ်းၸွႆႈႁဵတ်းပၼ်ယူႇ။ တသရႃႇၸထမ်ႇမဝႃႈ ၽြႃးပဵၼ်ၸဝ်ႈႁေႃးၼႄပၼ်ဝႆႉ ဢၵျၢင်ႉတၢင်းၵမ် ၶုၼ်မိူင်း 10 ပိူင်၊ တႃႇၼဝႃႈ ပိယဝႃႇၸႃႇဝႃႈ ဢဝိရေႃးၸၼဝႃႈ တင်းမူတ်းတင်းသဵင်ႈ မၢႆမီႈဢၼ်ၶုၼ်မိူင်းလူဝ်ႇလႆႈၵျၢင်ႉၵမ်ၼၼ်ႉ ၽြႃးပဵၼ်ၸဝ်ႈႁေႃးၼႄဝႆႉ 10 ပိူင် ပေႃးပဵၼ်ၶုၼ်ႁေႃၶမ်း။ ဝေႇလႃႇ ၶုၼ်လိတ်ႉသဝီႇၶဝ်ၼႆႉ ဢမ်ႇၸႂ်ႈၸၢဝ်းၶုၼ်ႁေႃၶမ်း၊ ပဵၼ်ၶုၼ်သင်လႃႇၼႆ ပဵၼ်ၶုၼ်ဢၼ်ႁူမ်ႈမိုဝ်းၵၼ် တင်းၼမ်တင်းလၢႆသေ ဢုပ်ႉပိူင်ႇၽွင်းငမ်းၵၢၼ်မိူင်း။ တႅၼ်းၽွင်းၶဝ် တင်းမူတ်းတင်းသဵင်ႈ မီး 7707 ၵေႃႉၼႆႉ မီးၸိူင်ႉၼၼ်ၼၼ်ႉ ၶုၼ်ၶဝ်ၸိူဝ်းၼၼ်ႉ။ ၵွပ်ႈၼၼ်လႄႈ ၶဝ်ၽွမ်ႉၽဵင်ႇၵၼ်ၼႆၼႃႇ၊ 7707 ၵေႃႉၼၼ်ႉ ၶဝ်ႁူမ်ႈႁွမ်းၽွမ်ႉၵၼ်သေ ဢုပ်ႉပိူင်ႇၽွင်းငမ်း ၵၢၼ်ဝၢၼ်ႈၵၢၼ်မိူင်းၶဝ်၊ ၽႂ်မီးၸိူင်ႉႁိုဝ်ၵေႃႈ တိူင်ပၢင်ဢုပ်ႇဢူဝ်းၵၼ်သေ ႁူမ်ႈၵၼ်တႅပ်းတတ်း ႁဵတ်းသၢင်ႈႁၢင်ႈပွင်ၵႂႃႇ။ တႃႇၶဝ်ၵျၢင်ႉၵမ်ၼၼ်ႉ ၽြႃးပဵၼ်ၸဝ်ႈႁေႃးၼႄပၼ်ဝႆႉ ဢပရိႁႃၼိယ ၸဵတ်းပိူင်၊ လွင်ႈဢမ်ႇယုပ်ႈယွမ်းၸဵတ်းပိူင်။ ပေႃးသူၵူဝ်ယုပ်ႈယွမ်းပေႃးၼႆၵေႃႈ သူယူႇၼႂ်းမၢႆမီႈၸဵတ်းပိူင်ၼႆႉသေလႄႈ ၵျၢင်ႉၵမ်ၵႂႃႇလႄႈၼႆ ၽြႃးပဵၼ်ၸဝ်ႈႁေႃးၼႄပၼ်ဝႆႉမီး သတ်ႉတဢပရိႁႃၼိယဝႃႈ။ ဢၼ်ၼၼ်ႉပဵၼ်ဢီႈသင်လၢႆလၢႆၼႃႇၼႆ ၶေႃႈထီႉၼိုင်ႈ လူဝ်ႇၵႆႉၵုမ်ၵၼ်ဝႃႈ၊ ဢမ်ႇၵုမ်ၵၼ်ၼႆလႄႈ ယူႇၽႂ်ယူႇမၼ်းလူင် ၸိူင်ႉဢီႇၵုၵ်ႈၼႂ်းပိုင်ႈၼၼ်ႉ ယႃႇပေႁဵတ်းဝႃႈ။ ယူႇႁိမ်းၵိၼ်ၸမ်ၵၼ်ၼႆႉ တေလႆႈႁဵတ်းသင်ဢၼ်ၼႆ လူဝ်ႇၵႆႉၵုမ်ၵၼ်ဝႃႈ။ ၶေႃႈထီႉၼိုင်ႈ ၽြႃးပဵၼ်ၸဝ်ႈဝႃႈႁင်းၶဝ်ၼၼ်ႉ။ ၶေႃႈထူၼ်ႈသွင်မႃး ႁႂ်ႈၽွမ်ႉၵၼ်လုၵ်ႉႁဵတ်းသၢင်ႈႁၢင်ႈပွင် ၸွမ်းၼင်ႇၶေႃႈတႅပ်းတတ်းမီးဝႃႈ။ ၵုမ်ၵၼ်လၢႆလၢႆ မႃးလွၵ်ႇႁႂ်ႈလႆႈ ႁႂ်ႈယဝ်ႉၵႂႃႇၼိူဝ်ၸေႈၵူၺ်းၵႃႈၼၼ်ႉ ဢမ်ႇလႆႈ။ ၶေႃႈမၢႆပၢင်ၵုမ်ၼႆႉ မႃးၼႂ်းၸေႈၽိုၼ်ၼိုင်ႈ ယဝ်ႉၽိုၼ်ၼိုင်ႈ ပေႃးမၢၵ်ႈမီးမိူင်းမိူင်းလူင်ဝႆႉယဝ်ႉဝႃႈ ၵူၺ်းၵႃႈ ၶေႃႈတႅပ်းတတ်းပၢင်ၵုမ် မီးသင်ၵေႃႈ ဢမ်ႇႁဵတ်းသၢင်ႈႁၢင်ႈပွင်ၸွမ်းသေလႄႈ တႅပ်းတတ်းၵေႃႈ ယဝ်ႉၵႂႃႇၼႂ်းၸေႈႁေ ယဝ်ႉၵႂႃႇပွၵ်ႈလႂ်ပွၵ်ႈၼၼ်ႉၵူၺ်း ဢမ်ႇႁဵတ်းၵၢၼ်မိူဝ်ႈၼၼ်ႉ ၵၢၼ်ယဝ်ႉတူဝ်ႈသင်လႆႈ။ ယွၼ်ႉၼၼ်လႄႈ ပေႃးၵုမ်ၵၼ်ယဝ်ႉ ၶေႃႈတႅပ်းတတ်းပၢင်ၵုမ် မီးၸိူင်ႉႁိုဝ်ၵေႃႈ ႁႂ်ႈႁဵတ်းသၢင်ႈႁၢင်ႈပွင်ၸွမ်းၵႂႃႇ။ ၶေႃႈထူၼ်ႈသွင် ၽြႃးပဵၼ်ၸဝ်ႈလၢတ်ႈပၼ်ၶဝ်။ ၶေႃႈထူၼ်ႈသၢမ် ၽိင်ႈၵဝ်ႇထုင်းမွၼ် ယႃႇပေယႃႉ။ မီးထုင်း ယႃႇပေၵေႃႇထုင်း။ ထုင်းၽိင်ႈဢၼ်ပႆႇတွၼ်ႉယၢမ်ႈမီးမႃး ၼႂ်းဝၢၼ်ႈၼႂ်းမိူင်း ယႃႇပေၵေႃႇၶိုၼ်ႈထႅင်ႈ၊ ယႃႇပေသၢင်ႈၶိုၼ်ႈထႅင်ႈ၊ ယႃႇပေတင်ႈၶိုၼ်ႈထႅင်ႈ။ ထုင်းၵဝ်ႇထုင်းမွၼ် ဢၼ်မီးမႃးယူႇၵဝ်ႇၵဝ်ႇၵွၼ်ႇၵွၼ်ႇ ၸဵမ်မိူဝ်ႈၵွၼ်ႇမိူဝ်ႈၵႃႈၼၼ်ႉၼႆၵေႃႈ ႁႂ်ႈၶိုၼ်းမေႃဢွၼ်ၵၼ် သိုပ်ႇႁဵတ်းသၢင်ႈႁၢင်ႈပွင်ၵႂႃႇ ဝၼ်းတႃႇမိူဝ်းၼႃႈ။ ၶေႃႈၼႆႉၵေႃႈ ၽြႃးပဵၼ်ၸဝ်ႈဝႃႈႁင်းၶဝ် ႁႂ်ႈဢွၼ်ၵၼ်ၵျၢင်ႉၵမ်လႄႈၼႆႉ။ ပေႃးၵူဝ်ယုပ်ႈယွမ်းၼႆ မီးထုင်းယႃႇၵေႃႇထုင်း၊ ထုင်းဢၼ်မီးဝႆႉ ယႃႇပေပၼ်ႁူင်ႈပၼ်ႁၢႆ၊ သိုပ်ႇဢဝ်ၵျၢင်ႉၵမ်ၵႂႃႇ ၸွမ်းၽိင်ႈပိူင်မီးၼႆ။ ၶေႃႈထူၼ်ႈသၢမ်။ ၶေႃႈထူၼ်ႈသီႇ ၼပ်ႉယမ်ၽူႈယႂ်ႇၵူၼ်းလူင်ဝႃႈ။ ၽူႈယႂ်ႇၵူၼ်းလူင်ႁဝ်းၶဝ် ၸိူဝ်းဢၼ်ယၢမ်ႈႁဵတ်းၵၢၼ်မႃး မိူဝ်ႈၵွၼ်ႇမိူဝ်ႈၵႃႈၼၼ်ႉ ဢၼ်ၼၼ်ႉၵေႃႈ ထိုင်တီႈၶဝ်လိုဝ်ႈၵၢၼ်ၵႂႃႇယဝ်ႉၼႆၵေႃႈ ယႃႇပေဝႆႉမၢင်ဝၢင်းႁဵဝ်ႇၶဝ်သေလႄႈ ဢဝ်ယဵတ်ႈၸွၵ်းတၢင်ႇၶႃႇပႅတ်ႈၵႃႈၼၼ်ႉဢိူဝ်ႈ။ ပဵၼ်ႁိုဝ်ၵေႃႈ ထိုင်ၶိင်ႇထိုင်ၶၢဝ်းမႃး ႁႂ်ႈမေႃဢွၼ်ၵၼ်ၼပ်ႉယမ်ၽူႈယႂ်ႇၵူၼ်းလူင်ဝႃႈ။ ၶေႃႈထူၼ်ႈသီႇ။ ၶေႃႈထူၼ်ႈႁႃႈ ယႃႇပေႁႅင်းၸွမ်းၸႂ်တၼ်ႇႁႃႇရႃႇၵ။ ၶေႃႈထူၼ်ႈႁႃႈဝႃႈႁိုဝ်ၵေႃႈ ၸႂ်တၼ်ႇႁႃႇရႃႇၵလူင်ၼၼ်ႉၼႃႇ ၵိူတ်ႇပႃးမႃး ၸဵမ်မိူဝ်ႈလႂ်မိူဝ်ႈလဵဝ် ပေႃးၵိူတ်ႇၵေႃႈ ၵိုၵ်းၵပ်းမႃးၵမ်းလဵဝ်ၼၼ်ႉ။ တၼ်ႇႁႃႇပေႃးၼေႃးပဝိၵႃႇ။ ပေႃးဝႃႈၵိူတ်ႇမႃးၼႆၵေႃႈ ပေႃးႁွင်ႉႁႆႈဝႃႈၼႆ လူင်းမႃးၼၼ်ႉၵေႃႈ သမ်ႉပေႃးၸႂ်ၵေႃႈဝႃႈ ၶႂ်ႈၵိၼ်ၼူမ်း ၶႂ်ႈႁဵတ်းဢၼ်ၼၼ်ႉဢၼ်ၼႆႉၼႆၵေႃႈ မႃးၵမ်းလဵဝ်ဢႃႈ။ ၸႂ်တၼ်ႇႁႃႇလူင်ၼၼ်ႉၼႃႇ ရသတၼ်ႇႁႃႇ ၸႂ်တၼ်ႇႁႃႇ ဢၼ်မီးတီႈလဵၼ်ႈၵေႃႈ လူဝ်ႇမေႃႁၢမ်ႈသီးပၼ် ယႃႇပေႁႅင်းပေႃးလူၼ်ႉလိူဝ်ၼႃႇ။ ၸႂ်တၼ်ႇႁႃႇ ဢၼ်မီးတီႈတႃၵေႃႈ ယႃႇလူဝ်ႇႁၢမ်ႈသီးပၼ် တႃၸဝ်ႈၵဝ်ႇ ယႃႇပေပေႃးႁႂ်ႈမၼ်းလူၼ်ႉလိူဝ်ၼႃႇ။ ၸႂ်တၼ်ႇႁႃႇ ဢၼ်မီးတီႈၶူႈလင်ၵေႃႈ လူဝ်ႇႁၢမ်ႈသီးပၼ် ယႃႇပေႁႂ်ႈမၼ်းပေႃးပူၼ်ႉပႅၼ်ၼႃႇ။ ၶေႃႈလိူၼ်းသုတ်းမၼ်းတႄႉ ပွႆးတိုၵ်းသိုၵ်းမူၵ်းႁူၵ်းပၢင်ဝႃႈ ဝႃႈၵေႃႈ သိုၵ်းမူၵ်းလူင် ဢၼ်မူၵ်းလူင်တီႈႁူၵ်းပၢင် တီႈတူဝ်ၶိင်းၸဝ်ႈၵဝ်ႇၼႆႉ ဢၼ်မူၵ်းတီႈတႃၵေႃႈ တိုၵ်းႁႂ်ႈပေႉလႆႈ၊ ဢၼ်မူၵ်းတီႈလိၼ်ႉၵေႃႈ တိုၵ်းႁႂ်ႈပေႉလႆႈ၊ ဢၼ်မူၵ်းမႅပ်ႇယူႇပႂ်ႉထႃႈတီႈၶူႈလင်ၵေႃႈ တိုၵ်းႁႂ်ႈပေႉလႆႈ၊ ဢၼ်မူၵ်းမႅပ်ႇယူႇတီႈႁူၵေႃႈ ႁႂ်ႈတိုၵ်းပေႉလႆႈ။ ၵူၺ်းၵႃႈ ပေႃးၺႃးသဵင်မေႃၵႂၢမ်းဢၼ်လီထွမ်ႇၼၼ်ႉၼႃႇ ၸွင်ႇတိုၵ်းပေႉလႆႈဢေႃႈ။ မေႃလႃႇၼႆႉ ၽႂ်ၽုၺ်ႇဢႃႈ ပဵၼ်ၵႂၢမ်းၽႂ်ဢႃႈ မၼ်းၵေႃႈႁွင်ႉၵၼ်လႄႈၼႆႉ ႁၢင်ႈလီထွမ်ႇဝႆႉလႃႈမႃး ပေႃးလႆႈဢွၼ်ၵၼ် သၢၼ်သဝ်ၶႅမ်ႉမီးလႄႈလႃႈ မီးဢတႃႇၶၢႆ မႃးပၼ်မိူဝ်းယိမ်မိူဝ်းၵမ်းလူး ဝႃႈၼႆၸိူင်ႉၼႆ ၸွင်ႇတိုၵ်းလႆႈပေႉဢေႃႈ။ သေႃးတတၼ်ႇႁႃႇ ဢၼ်တၼ်ႇႁႃႇ ဢၼ်မီးတီႈႁူ ၶႂ်ႈထွမ်ႇသဵင်မေႃၵႂၢမ်းၵေႃႈ ပေႃးသၢၼ်သဝ်လူင်ဝႆႉ မၢင်ပွၵ်ႈမၢင်လႂ် တင်းပၢႆႈဢမ်ႇလႅပ်ႈႁၢင်ႈႁဝ်းၸဝ်ႈၵဝ်ႇ ႁူႁဝ်းပေႃးသၢင်ႈ ငႃးႁဝ်းပေႃးသွၼ်ႇ တိုၵ်ႉၵႂႃႇသူင်ၵႂၢမ်းလုၵ်ႈဢွၼ်ႇၼုင်ႈၵေႃႈ ႁဵတ်းဢဵတ်း ပေႃးၼႆ ၸွင်ႇႁဝ်းတိုၵ်းပေႉလႆႈ။ တၼ်ႇႁႃႇဢၼ်မီးတီႈႁူၼၼ်ႉ တိုၵ်းပေႉလႆႈ။ တၼ်ႇႁႃႇဢၼ်မီးတီႈတူဝ်တီႈၶိင်းႁဝ်း တင်းမူတ်းတင်းသဵင်ႈဢႃႈ ဢၼ်ၼၼ်ႉ တိုၵ်းႁႂ်ႈပေႉ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈႁင်းၶဝ်ဢႃႈ သီးဢမ်ဝႆႉ တၼ်ႇႁႃႇယႃႇၵ ဢၼ်မီးတီႈတူဝ်တီႈႁၢင်ႈၸဝ်ႈၵဝ်ႇ တီႈၶူႈလင်ၵေႃႈလီ တီႈလိၼ်ႉၵေႃႈလီ တီႈတႃၵေႃႈလီ တီႈႁူၵေႃႈလီ တီႈတူဝ်တီႈၶိင်းၼၼ်ႉၵေႃႈလီ ၸိူဝ်းၼၼ်ႉ သီးဢမ်ႁႂ်ႈမၼ်းလႆႈ ယႃႇပေႁႅင်းၸွမ်းၸႂ်တၼ်ႇႁႃႇၼႃႇၽႅဝ်ဢႃးလႃး။ ၵူၼ်းႁဝ်းၼႆႉ ပေႃးႁႅင်းၸွမ်းၸႂ်တၼ်ႇႁႃႇဢႃးလႃးၼႃႇၼႆ ၸွင်ႇမၼ်းယူပ်ႈယွမ်းယွမ်းမႃးၼႆ တိုၼ်းယူပ်ႈယွမ်းၵႂႃႇၵေႃႉလႂ်ၵေႃႉၼၼ်ႉ။ ဢဝ်တၼ်ႇႁႃႇပဵၼ်ယႂ်ႇ တီႈတူဝ်တီႈၶိင်းလူင်ၸဝ်ႈၵဝ်ႇၼႆႉ ဢဝ်တၢင်းႁူႉသီးၸႂ်ႁေလႄႈ ယူႇၸွမ်းၸႂ်တၼ်ႇႁႃႇ ၶႂ်ႈၵိၼ်ဢိူဝ်ႈၵေႃႈၵိၼ်ပၼ် ၶႂ်ႈသူႇယႃႈၵေႃႈသူႇယႃႈပၼ် ၶႂ်ႈၵိၼ်လဝ်ႈၵေႃႈၵိၼ်လဝ်ႈပၼ် ၶႂ်ႈၵႂႃႇႁႃၵဝ်းၼၢင်းမေးပိူၼ်ႈၵေႃႈၵဝ်းပၼ်ၼႆ ပေႃးၼႆထိုင် ၸွမ်းၸႂ်တၼ်ႇႁႃႇယႃႇၵၼၼ်ႉ ပေႃးၼႆထိုင် ၵူၼ်းၵေႃႉၼၼ်ႉ လူႉဢဝ်ၼၼ်ႉ ႁူဝ်ပိုင်ႈသုတ်း ဢၵျၢင်ႉလူႉ ၸိုဝ်ႈသဵင်လူႉ ပၢႆးမၢၵ်ႈမီးလူႉ သႂ်ႇၵႂႃႇသႂ်ႇမႃး ၶၢဝ်းတၢင်းသမ်ႇသရႃႇၵေႃႈလူႉ ႁဵတ်းလႆႈဢၼ်ၼၼ်ႉ မၼ်းဢမ်ႇသၢင်ႇထုၵ်ႇၼေႃႈ။ ယွၼ်ႉၼၼ်လႄႈ ၸႂ်တၼ်ႇႁႃႇယႃႇၵ ဢၼ်မူၵ်းထူမ်တီႈမၢၵ်ႇႁူဝ်ၸႂ်ႁဝ်းၸဝ်ႈၵဝ်ႇၼၼ်ႉ သီးဢမ်ႁႂ်ႈမၼ်းပေႉပေႉလႄႈ ၼႆ ၶေႃႈထူၼ်ႈႁႃႈ။ ၶေႃႈထူၼ်ႈႁူၵ်း ႁႂ်ႈၼပ်ႉယမ်ၸဝ်ႈသိူဝ်မိူင်းဝႃႈ။ မိူၼ်ၼင်ႇပီႈၼွင်ႉတႆးႁဝ်း ၼပ်ႉယမ်ၶဵင်ႇၽီၼၼ်ႉၼႆႉ ဢၼ်ၼၼ်ႉၵေႃႈ ယႃႇပေပၼ်ထၢတ်ႇပၼ်ဝၢႆး ႁႂ်ႈမေႃဢွၼ်ၵၼ်ၼပ်ႉယမ်လႄႈဝႃႈ ၶဵင်ႇၽီၼၼ်ႉ ဢၼ်ၼပ်ႉယမ်သိူဝ်မိူင်းၼၼ်ႉ ပွင်ႇဝႃႈႁၢင်ႈလႃႈၼႆ တီႈၸဝ်ႈသိူဝ်မိူင်းၼၼ်ႉ ၵႂၢမ်းတႆးတႄႉ ႁွင်ႉသိူဝ်မိူင်းၵေႃႈဝႃႈ၊ မၢင်တီႈၵေႃႈဝႃႈ ၸဝ်ႈမိူင်းၼႆၵေႃႈဝႃႈ၊ မၢင်တီႈၵေႃႈဝႃႈ ၸဝ်ႈသိူဝ်မိူင်းၼႆၵေႃႈဝႃႈ၊ မၢင်တီႈၵေႃႈဝႃႈ ၸဝ်ႈသမိူင်းၼႆၵေႃႈဝႃႈ။ ၸဝ်ႈၶဝ်ၵႂႃႇၽႅဝ်တၢင်းၵဵင်းမႆႇပုၼ်ႉၼႃႇ မီးတၢင်းၽႄတီႈ မီးသီႇတၢင်း ၶဝ်ဝႃႈ သီႇယၵ်ႉသမိူင်းဝႃႈ။ ၽိူဝ်ႇထိုင်မႃးလွမ်တူၺ်း တူဝ်တႅမ်ႈမၼ်းပဵၼ် တူဝ်ဢင်းၵိတ်ႉ သီႇယၵ်ႉ ၸဝ်ႈမိူင်းၼႆၵေႃႈ ႁွင်ႉဝႃႈ ၸဝ်ႈမိူင်းဢႃႈ ဢမ်ႇၸႂ်ႈၸဝ်ႈမိူင်းဢဝ်လႄႈ သမူင်း ႁွင်ႉဝႃႈၼႆဝႃႈ။ ပေႃးလူၸွမ်းသဵင်ဢင်းၵိတ်ႉၼၼ်ႉ ဝႃႈၼႆ သမူင်း ႁွင်ႉဝႃႈၼႆ။ ငဝ်ႈငႃႇၵႂၢမ်းမၼ်းတႄႉတႄႉ ပဵၼ်ၵႂၢမ်းတႆး၊ တူဝ်တႅမ်ႈမၼ်းသမ်ႉ ၵႂႃႇဢဝ်လိၵ်ႈဢင်းၵိတ်ႉ ႁဵတ်းတႅမ်ႈၼႆ ၸွင်ႇၽဵၼ်ႈႁိုဝ်။ ၽဵၼ်ႈယဝ်ႉဝႃႈၼၼ်။ တွၼ်ႈၼၼ်ႉၼႆႉ ၽူႈသုတ တၢင်းႁူႉၼမ် တၢင်းႁၼ်ၵႂၢင်ႈ တီႈတႄႉမၼ်း ၵႂၢမ်းတႆးၼၼ်ႉ ပေႃးၶႂ်ႈႁႂ်ႈမၼ်းၽဵၼ်ႈလီလီ တေလႆႈဢဝ်သင်တႅမ်ႈလႃႇ။ ဢဝ်လိၵ်ႈတႆးတႅမ်ႈ။ ၸွင်ႇႁဝ်းသမ်ႉၵႂႃႇတႅမ်ႈလႆႈလႃႇ။ ဢမ်ႇၵႂႃႇတႅမ်ႈလႆႈၵေႃႈ ပုၼ်ႉလႆႈၵေႃႈ ၵႃႈၼႆႉႁဝ်းလူဝ်ႇတႅမ်ႈၼၼ်ႉၼႃႇ ၸႃႉ။ ၼႆႉႁဝ်းတေလႆႈႁူႉ။ တီႈတႄႉတႄႉမၼ်း ၸိူဝ်းၵဵင်းမႆႇဝႃႈၼၼ်ႉ မၼ်းပဵၼ်ပႃႇပီႈၼွင်ႉတႆး ယၢမ်ႈယူႇမႃးလႄႈ ပိူၼ်ႈဝႃႈ သီႇယၵ်ႉၸဝ်ႈမိူင်းၼႆ တၢင်းၽႄသီႇၵိပ်ႇ ဢၼ်မီးၶဵင်ႇၸဝ်ႈမိူင်းဝႆႉၵႃႈၼၼ်ႉ ၼႆၵႃႈၼၼ်ႉ ၼိုင်ႈဢၼ်ၼၼ်ႉ ႁဝ်းသမ်ႉႁူႉတီႈပွင်ႇတီႈပႆ သီႇယၵ်ႉၸဝ်ႈမိူင်းၼႆ ဢွၼ်ၵၼ်ဝႃႈ ဝႃႈသေတႃႉၵေႃႈ ဢမ်ႇႁူႉပႃးတီႈပွင်ႇ ပႃးၸဵမ်ဢင်းၵိတ်ႉၸိူဝ်းၼၼ်ႉ ဢမ်ႇႁူႉၵေႃႈမီးဝႃႈ။ တီႈတႄႉတႄႉမၼ်း ၶေႃႈၵႂၢမ်းဢၼ်ဝႃႈ ၸဝ်ႈမိူင်းဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းတႆးလႄႈ ၶဝ်ၵႂႃႇၸႂ်ႉတိုဝ်း ၸႂ်ႉတိုဝ်းၼႂ်းတူင်ႇၼၼ်ႉ လၢပ်ႈၼၼ်ႉ တီႈၼၼ်ႈၼၼ်ႉ တူဝ်တႅမ်ႈမၼ်း ဢမ်ႇၸႂ်ႈလိၵ်ႈတႆးလႄႈ ဢဝ်တီႈပွင်ႇမၼ်းလူႉၵႂႃႇ ၽႂ်ၵေႃႈသမ်ႉဢမ်ႇႁူႉၸွမ်း ဢၼ်ၵေႃႈမီးၼၼ်ႉ ၼၼ်ႉၵေႃႈ လီၶႂ်ႈၶူဝ်ဝႆႉၵေႃႈ ပိုၼ်းတွၼ်ႈၼၼ်ႉ ဝႆႉ။ ၶေႃႈထူၼ်ႈႁူၵ်းၼႆႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ ႁႂ်ႈၼပ်ႉယမ်ၸဝ်ႈမိူင်းဝႃႈ။ မၼ်းပွင်ႇဝႃႈသင်လႃႇၼႆ တီႈၸဝ်ႈၸဝ်ႈမိူင်းၼၼ်ႉၼႃႇ ၽူႈ ၽူႈယႂ်ႇၵူၼ်းလူင်ႁဝ်းၶဝ် ၸိူဝ်းဢၼ်ပဵၼ်ၶုၼ်ဝၢၼ်ႈၶုၼ်မိူင်း ဢုပ်ႉပိူင်ႇၽွင်းငမ်းၵၢၼ်မိူင်း ၸိူဝ်းၼၼ်ႉ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆၵေႃႈ ၸႂ်ႁၵ်ႉဝၢၼ်ႈႁၵ်ႉမိူင်းၶဝ် ဢမ်ႇပႆႇသဵင်ႈပႆႇဝၢႆးၵေႃႈ ၶိုၼ်းပဵၼ်ၽီႁေၵႂႃႇပႂ်ႉဝၢၼ်ႈပႂ်ႉမိူင်းလူင် ၸိူဝ်းၼၼ်ႉ မၼ်းၸၢင်ႈမေႃမီး။ ဢၼ်ၼၼ်ႉ ပိူၼ်ႈလႆႈႁဵတ်းၶဵင်ႇဝႆႉပၼ်ၶဝ်ဢေႈ။ တႃႇၶဝ်လူတူၺ်းဝၢၼ်ႈ ဝၢၼ်ႈတူၺ်းမိူင်းၼႆၵေႃႈ ပိူၼ်ႈဝႃႈ ၶဵင်ႇၸဝ်ႈမိူင်းၼႆဝႃႈ။ ပေႃးဝႃႈ ၼပ်ႉယမ်ၶဵင်ႇၸဝ်ႈမိူင်းၼင်ႇၼၼ်ၼၼ်ႉ မၼ်းဢမ်ႇတေမီးၽွၼ်းလီသင်မႃးလႃႇၼႆ ပွင်ႇဝႃႈ မဵတ်ႉတႃႇႁဝ်းထိုင်ၶဝ်ၵႃႈၼၼ်ႉၼိုင်ႈၵူၺ်းၵေႃႈ ဢၼ်ႁဝ်းၵႂႃႇၼပ်ႉယမ်ၼၼ်ႉ မဵတ်ႉတႃႇႁဝ်းထိုင်ၶဝ် ၸႂ်ႁဝ်းဢမ်ႇပိုၼ်ႉပႅတ်ႈၶဝ် ၼပ်ႉယမ်ၶဝ် ၵွပ်ႈပိူဝ်ႈၶဝ်ယၢမ်ႈပဵၼ်ၸဝ်ႈပဵၼ်ၶုၼ် ၼႂ်းဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃးလႄႈ တၢႆၵႂႃႇပဵၼ်ၽီၼႆၵေႃႈ ႁဝ်းတိုၵ်ႉသိုပ်ႇၼပ်ႉယမ်ၶဝ်ၼႆၵႃႈၼၼ်ႉၼိုင်ႈ။ ဢၼ်ႁဝ်းၼပ်ႉယမ်ၶဝ် ႁဵတ်းၵႃႇရဝၼိဝႃႇတလူင်ၼၼ်ႉ မၼ်းပဵၼ်မင်ႇၵလႃႇမဵဝ်းၼိုင်ႈ။ ထႅင်ႈတၢင်းၼိုင်ႈၵေႃႈ တီႈမႃးႁူဝ်ၸႂ်ႁဝ်းၸဝ်ႈၵေႃႈ ၸိူဝ်းဢၼ်ႁဝ်းၵႂႃႇၼပ်ႉယမ်ၸဝ်ႈမိူင်းၼၼ်ႉ မီးမဵတ်ႉတႃႇ။ ဢိင်ၼိူဝ်လူၺ်ႈႁဝ်းမီးမဵတ်ႉတႃႇၼိူဝ်ၽီၸိူဝ်းၼၼ်ႉလႄႈ ပေႃးဝႃႈထိုင်တီႈႁဝ်းၸဝ်ႈၵေႃႈ ထူပ်းတုၵ်ႉထူပ်းယၢၵ်ႈ ထူပ်းလွင်ႈမႆႈလွင်ႈလိူတ်ႇမႃး သေသမ်ႇသေပိူင်ၼႆၵေႃႈ ၽီၸိူဝ်းၼၼ်ႉ ၸၢင်ႈလႆႈမေႃၵႅတ်ႇၶႄႁႄႉၵင်ႈ ပႂ်ႉပႃးၸွႆႈထႅမ်ပၼ်ၸဝ်ႈၵဝ်ႇၼႆ သြႃႇထႃႇရႃႇၶဝ်ၸဝ်ႈ သၢင်ႈလၢင်းၼႄၵႂႃႇၵႃႈၼၼ်ႉၼိုင်ႈဢၼ်ၼၼ်ႉ။ တွၼ်ႈၼၼ်ႉ ယွၼ်ႉၼၼ်လႄႈ လွင်ႈၼပ်ႉယမ်ၸဝ်ႈသိူဝ်မိူင်းၼၼ်ႉၵေႃႈ ၽြႃးပဵၼ်ၸဝ်ႈ ပၼ်တၢင်းၶႆႈၸႂ်ဝႆႉယူႇ ဢၼ်ဝႃႈၼႆၼၼ်ႉ ၶေႃႈၼိုင်ႈတွင်းဝႆႉ။ လႄႈ ၶေႃႈထူၼ်ႈၸဵတ်းၼၼ်ႉၼႃႇ ၸဝ်ႈသိၼ်ႁိူင်းႁပ်ႉ လူဝ်ႇၼပ်ႉယမ် ႁပ်ႉႁွင်းၸဝ်ႈၶဝ် ၸိူဝ်းဢၼ်မီးသိၼ်မီးထမ်း မီးတၢင်းႁူႉၼမ်တၢင်းႁၼ်ၵႂၢင်ႈ မႃးၼႂ်းဝၢၼ်ႈၼႂ်းမိူင်းဝႃႈ။ ၸဝ်ႈၶဝ် ၸိူဝ်းဢၼ်မီးသိၼ်မီးထမ်း ဢၵျၢင်ႉတၢင်းၵမ်လီ ဢၵျၢင်ႉၸရိတ်ႉတလီ ၸိူဝ်းၼၼ်ႉ ပွင်ႇဝႃႈပဵၼ်ၸဝ်ႈမီးသိၼ်ၼေႃႈ။ ၸဝ်ႈၶဝ်ၸိူဝ်းဢၼ်မီးသိၼ်မီးထမ်းၼင်ႇၼၼ်ၼၼ်ႉ ပေႃးဝႃႈၶဝ်ၸဝ်ႈၽႅဝ်မႃး ၼိုင်ႈမိူဝ်ႈၼိုင်ႈပွၵ်ႈ ပေႃးၼႆၸိုင် ၵူၼ်းႁႄၵူၼ်းလိူင်ႈၸိူဝ်းၼၼ်ႉၼႃႇ ယဵၼ်ငႄႈမႃးၸွမ်းၶဝ်ၸဝ်ႈ ႁူႉတြႃးမႃး။ ၵူၼ်းဢၼ်တွၼ်ႉဝႆႈၽြႃးၼၼ်ႉၵေႃႈ မေႃဝႆႈမႃးၼႆ။ တၵႃႇၶဝ် ဢမ်ႇပေႃးလူဝ်ႇတူၺ်းၵႆၵႃႈႁိုဝ်ၵေႃႈလီဢေႃႈ၊ တူၺ်းဢဝ်ၸဝ်ႈမိူင်းၽူင်းၵေႃႈလီဢေႃႈ။ ပေႃးဝႃႈၸဝ်ႈမိူင်းၽူင်းၽႅဝ်မႃးၼႆ ၵူၼ်းဢွၼ်ၵၼ်ပဵၼ်ၽုင် ပဵၼ်ၽုင်လႅၼ်ႈၸွမ်းမူတ်း ၵိုၵ်းၵိုၵ်းႁိုၼ်ႁိုၼ်လူင်ဝႆႉဢေႃႈဝႃႈ။ ၵမ်းၼႆႉ ၵူၼ်းဢၼ်တွၼ်ႉယၢမ်ႈဝႆႈမုၼ်ၸဝ်ႈ ႁႂ်ႈပေႃးၵေႃႈ ႁမ်ႉဝႃႈ ၶႂ်ႈၵဝ်ဝႆႈၼင်ႇၵဝ်ႇယဝ်ႉၼၼ်ႉ တွင်ႈယၢမ်ႈငိၼ်းဢေႃႈ ယၢမ်ႈငိၼ်းဢေႃႈ။ ပေႃးဝႃႈၶဝ်ၸဝ်ႈၸိူဝ်းၼၼ်ႉ ၽႅဝ်မႃးယဝ်ႉ ပေႃးၼႆၵေႃႈ တီႈဢေႇသုတ်းမၼ်း တြႃးဢွၼ်ႇၼိုင်ႈၶေႃႈ ၶဝ်ႈႁူၶဝ်ၵႂႃႇႁႃ ၶဝ်လႆႈႁွမ်းမိူဝ်းႁႂ်ႈလႆႈဝႆႈ ႁႂ်ႈပဵၼ်ၵႃႇယၵမ်ႇၵုသူဝ်ႇ ဝၸီႇၵမ်ႇၵုသူဝ်ႇ မၼေႃးၵမ်ႇၵုသူဝ်ႇ တီႈမႃးႁူဝ်ၸႂ်ၶဝ်ၵႂႃႇႁႃၼႆ ၵႃႈၼၼ်ႉၼိုင်ႈ မၼ်းပဵၼ်လွင်ႈလီတႃႇမိူင်းၵူၼ်းဢေႃႈ ဢၼ်ၼၼ်ႉၼႃႇ။ ယွၼ်ႉၼၼ်လႄႈ ပေႃးဝႃႈပဵၼ်ၶုၼ်မိူင်း ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းလႄႈ ၵူဝ်ယုပ်ႈယွမ်း ပေႃးၼႆၸိုင် ၸဝ်ႈၶဝ်ၸိူဝ်းဢၼ်မီးသိၼ်မီးထမ်း မီးတၢင်းႁူႉၼမ်တၢင်းႁၼ်ၵႂၢင်ႈ မေႃပၼ်ႁႂ်ႈဝၢၼ်ႈမိူင်းၵတ်းယဵၼ်ၼၼ်ႉ ပေႃးၼႆၸိုင် ဢၼ်ၼၼ်ႉလူဝ်ႇၽိတ်ႈပၢင်းမႃး။ ၽိတ်ႈပၢင်းမႃး ပွႆႇဢိုပ်းသွမ်းလူင်းလႆႈဝႃႈၼႆ ဢမ်ႇလႆႈ။ ၽိတ်ႈပၢင်းမႃးယဝ်ႉႁေၵေႃႈ လူဝ်ႇႁပ်ႉထွမ်ႇၶေႃႈသင်ႇၵႂၢမ်းသွၼ်ၶဝ်ၸဝ်ႈ။ ပေႃးႁပ်ႉထွမ်ႇၶေႃႈသင်ႇၵႂၢမ်းသွၼ်ယဝ်ႉသမ်ႉ လူဝ်ႇလဵင်ႉလူၶဝ်ၸဝ်ႈၸိူင်ႉႁိုဝ်ၵေႃႈ လဵင်ႉလူ၊ လူဝ်ႇၵႅတ်ႇၶႄၵင်ႈပႂ်ႉပႃးၶဝ်ၸဝ်ႈ လွင်ႈၽၢႆႇယူႇလီၸိူင်ႉႁိုဝ်ၼႆၵေႃႈ လူဝ်ႇဢွၼ်ၵၼ်မေႃၵႅတ်ႇၶႄၵင်ႈပႂ်ႉပႃးတူၺ်းထိုင်ၶဝ်ၸဝ်ႈ ႁႂ်ႈႁဵတ်းၸိူင်ႉၼၼ်။ ပေႃးႁဵတ်းၸိူင်ႉၼၼ် တိုၼ်းယုပ်ႈယွမ်းလႆႈၼႆ ၽြႃးပဵၼ်ၸဝ်ႈသွၼ်ၶဝ်ဝႆႉ။ ဝဵၼ်းၵႃႈၶဝ်ၵေႃႈ ဢဝ်ႁဵတ်းႁိုဝ်ႁဵတ်းႁႃၵႂႃႇၵေႃႈ ဢမ်ႇႁူႉ ဢဝ်လုတ်ႈၼႃႈလုတ်ႈလင်ၵႂႃႇလႄႈ ထိုင်ၼင်ႇဝၼ်းၼိုင်ႈ ၶဝ်ပဵၼ်ၽႃႉလႅင်ႉမိူင်းၶဝ်လႄႈ ၽူၼ်တူၵ်း ပေႃးၽူၼ်တူၵ်းၵေႃႈ ဢမ်ႇၽုမ်ႇသွမ်ႈလႆႈ၊ ပေႃးဢမ်ႇၽုမ်ႇသွမ်ႈလႆႈၵေႃႈ ဢိုပ်းတၢင်းၵိၼ်တၢင်းယမ်ႉ၊ ပေႃးဢိုပ်းတၢင်းၵိၼ်တၢင်းယမ်ႉၵေႃႈ ၸပ်းၶႆႈၸပ်းပဵၼ်၊ ပေႃးၸပ်းၶႆႈၸပ်းပဵၼ်ၵေႃႈ ၽိူဝ်ႉၽီၽုၵ်ႉၽီၽၢႆးမႃးၵဝ်းၼႂ်းဝၢၼ်ႈၼႂ်းမိူင်းၶဝ် ပဵၼ်ၵႃႇလမႃးၼႂ်းမိူင်းၼၼ်ႉၼႃႇ ဝႃႈၼၼ် ၶေႃႈသိုဝ်ႈမၼ်း။ ၽွင်းပဵၼ်ၼင်ႇၼၼ်ၼၼ်ႉ ၶဝ်ဢွၼ်ၵၼ်ထတ်းတူၺ်းၶုၼ်ၶဝ်ဢႃႈ၊ ၶုၼ်ၶဝ်ၵေႃႈ သမ်ႉဢမ်ႇၸႂ်ႈၸိူင်ႉၶဝ်ထၢင်ႇၼၼ်ႉ ၸွမ်းတြႃးယူႇဝႃႈ မၢႆမီႈပၵ်းပိူင်ၸဵတ်းၶေႃႈ ဢၼ်ၽြႃးပဵၼ်ၸဝ်ႈဝႃႈၼႄပၼ်ၶဝ်ဝႆႉၼၼ်ႉၵေႃႈ ၶဝ်ၵေႃႈၸွမ်းၽဵၼ်ႈလီယူႇ။ ၵူၺ်းၵႃႈ ႁဵတ်းသင်လႄႈ ပဵၼ်ၸိူင်ႉၼၼ်မႃးလႃႇၼႆ တီႈၵိူဝ်းလီၽိတ်း ၶဝ်ၵႂႃႇၵိူဝ်းလီၽီဝႃႈ။ ၵိူဝ်းလီၽီၼၼ်ႉတႄႉၵေႃႈ ၸႂ်ႈယူႇ ၽီလီၽီငၢမ်း မိူဝ်ႈတိုၵ်ႉပႆႇသဵင်ႈ ပႆႇၸၢမ်ပူၼွၼ်းၽေး ပႆႇသဵင်ႈၵၢပ်ႇသုတ်းမုၼ်ၼႆ ပဵၼ်ၽီယူႇတီႈၶဵင်ႇၽီၶဝ်ၼၼ်ႉတႄႉၵေႃႈ မႅၼ်ႈယူႇ။ ဝၢႆးလိုၼ်းမႃး တီႈၶဵင်ႇၽီၶဝ်ၼၼ်ႉ ဢီႈသင်သမ်ႉမႃးယူႇၵႂႃႇလႃႇၼႆ ၽၢႆးမႃးယူႇၵႂႃႇ။ ဢီႈသင်မႃးယူႇၵႂႃႇ။ မိူဝ်ႈတႄႇတႄႇမၼ်းတႄႉ ပဵၼ်ၶဵင်ႇၽီ တင်းလီတင်းငၢမ်းယူႇ။ ၵူၺ်းၵႃႈ ဝၢႆးလိုၼ်းမႃး ၽၢႆးသမ်ႉမႃးယူႇ။ ၽိူဝ်ႇၽၢႆးမႃးယူႇ ဝႃႈၼႆၵေႃႈ မႅၼ်ႈၽီၽၢႆးၶဝ်ၵႂႃႇယဝ်ႉ။ ၵူၼ်းၸိူဝ်းၼႆႉ မႅၼ်ႈႁဝ်းၼႆႉ တၢင်းၵိၼ်ႁဝ်းၼႆႉ ဢမ်ႇတၢပ်ႈလူဝ်ႇလႆႈႁွင်ႉလႆႈႁႆႈ လႆႈမႃးၸူးၵူၺ်း ဝႃႈၼႆၵေႃႈ လူဝ်ႇဢိတ်းပႅတ်ႈၵေႃႉလႂ်ၵေႃႉၼၼ်ႉၵူၺ်းယဝ်ႉၼႆ ယဝ်ႉ ၽၢႆးၶဝ်ဝူၼ်ႉၸိူင်ႉၼၼ်ယဝ်ႉၼေႃႈ။ ယွၼ်ႉၼၼ်လႄႈ ၽၢႆးၵိၼ်ၶဝ်ဢႃႈ ၽုၵ်ႉၵဝ်းဝၢၼ်ႈၵဝ်းမိူင်းၶဝ်ဢႃႈ။ ႁဵတ်းၼၼ်လႄႈ ၵမ်းလိုၼ်းသုတ်း လႆႈၵႂႃႇပၢင်းၽြႃးပဵၼ်ၸဝ်ႈမႃး။ ၽြႃးပဵၼ်ၸဝ်ႈ တၢမ်တူဝ်ၸဝ်ႈမႃး ပွႆႇလုၵ်ႈၼွင်ႉ ပွႆႇၼွင်ႉၸၢႆးၸဝ်ႈမႃး ၸဝ်ႈဢႃႇၼၼ်ႇတႃႇၼႆႉ လုၵ်ႉဢဝ်တီႈမိူင်းမၵထ ၵႃႈတီႈဝဵင်းရႃႇၸၵျူဝ်ႇၼၼ်ႉ ႁႂ်ႈလႆႈမႃး ၽြႃးပဵၼ်ၸဝ်ႈပွႆႇမႃး။ ပေႃးမႃး ဢမ်ႇၸႂ်ႈမႃးလွတ်ႈသင်လႃႇၼႆ မႃးလွတ်ႈရတၼသုၵ်ႉဝႃႈ။ ယံ ၵိဉ်ႇၸိ ဝိတ်ႉတံ ဢိထ ဝႃႇ ႁုရံ ဝႃႇ သၵေႇသု ဝႃႇ ယံ ရတၼံ ပၼီႇတံ ၼ ၼေႃး သမံ ဢတ်ႉထိ တထႃႇၵတေႇၼ။ ဢိတမ်ႇပိ ပုတ်ႉထေ ရတၼံ ပၼီႇတံ ဢေႇတေၼ သၸ်ႉၸေႇၼ သုဝတ်ႉထိ ႁေႃးတု ၼႆ။ ၸိူဝ်းၼႆႉ ၸႃႉၵႂႃႇ ၸဝ်ႈဢႃႇၼၼ်ႇတႃႇ မႃးလွတ်ႈပၼ်ၶဝ် ၼႂ်းမိူင်းၼၼ်ႉ လွတ်ႈတင်းၶိုၼ်း။ ပေႃးဝႃႈ မႃးၽႅဝ်မိူဝ်ႈႁူဝ်ၶမ်ႈၼႆၵေႃႈ တႄႇၸဵမ်မိူဝ်ႈႁူဝ်ၶမ်ႈၼၼ်ႉ လွတ်ႈရတၼသုၵ်ႈ တေႃႇပေႃးမိူင်းပေႃးလႅင်း လွတ်ႈဢဝ်တြႃးႁူဝ်ၵဝ်ႇႁူဝ်လဵဝ်တိၵ်းတိၵ်း။ ပေႃးဝႃႈ သုတ်းဢဝ်တႄႇ သုတ်းဢဝ်တႄႇ သုတ်းဢဝ်တႄႇၼႆ ဢမ်ႇပေႃးၵႂႃႇငၢႆႈငၢႆႈ။ ၽိူဝ်ႇမိူင်းလႅင်းဢဝ်ၼႆၵေႃႈ ၸင်ႇၵွႆႈယိုတ်းၵႂႃႇ။ မိူဝ်ႈၽွင်းလွတ်ႈပရိရတၼသုၵ်ႈလူင်ၼၼ်ႉ သမ်ႉႁဵတ်းသင်လႃႇၼႆ ပႃးဢဝ်သပိတ်ႈၽြႃးပဵၼ်ၸဝ်ႈႁေမႃးဝႃႈ။ သပိတ်ႈၽြႃးပဵၼ်ၸဝ်ႈၼၼ်ႉ သမ်ႉဢဝ်ၼမ်ႉၵတ်းႁေလႄႈသႂ်ႇ ဢဝ်ၼမ်ႉၵတ်းသႂ်ႇၼႂ်းမၼ်း။ ပေႃးဝႃႈလွတ်ႈရတၼသုၵ်ႈသုတ်းၵႂႃႇၼိုင်ႈၵမ်းၼႆၵေႃႈ ၸဝ်ႈဢႃႇၼၼ်ႇတႃႇသမ်ႉ ၸၵ်းဢဝ်ၼမ်ႉၼႂ်းသပိတ်ႈၼႆႉ ၽုၵ်းပၼ်ၵူၼ်းမိူင်းၶဝ် ႁႂ်ႈၵူၼ်းမိူင်းၶဝ် လႆႈၵတ်းလႆႈယဵၼ် မိူၼ်ၼင်ႇၼမ်ႉၼႆႉသေၵမ်းလူၺ်ႈတႃႉ ၼႆ သမ်ႉသူင်ႇမဵတ်ႉတႃႇပၼ်ၸိူင်ႉၼႆ ဝႃႈၼၼ်။ ႁဵတ်းၼၼ်ၼႆလႄႈ ၽီၽၢႆးၸိူဝ်းၼၼ်ႉၵေႃႈ ၶၢႆႉၵႂႃႇပႅတ်ႈ။ လိုပ်ႈႁႃႉၼႆ ဢမ်ႇၸႂ်ႈ၊ ၸဝ်ႈဢႃႇၼၼ်ႇတႃႇ မႃးတုၵ်းယွၼ်းႁႂ်ႈၶဝ်ငိူင်ႉဝႄႈပၼ်ၵႃႈၼၼ်ႉၼႆၵူၺ်း။ ယႃႇၼီႇထ ၽူႇတႃႇၼိ သမႃႇၵတႃႇၼိ ၽုမ်ႇမႃႇၼိ ဝႃႇ ယႃႇၼိ ဝႃႇ ဢၼ်ႇတလိၵေႇ သပ်ႉပေႇ ဝႃႇ ၽူႇတႃႇ သုမၼႃႇ ၽဝၼ်ႇတု ဢထေႃးပိ သၵ်ႉၵသ်သ သုၼၼ်ႇတု ၽႃႇသိတံ ၼႆ ၸိူဝ်းၼႆႉ ၸႃႉၵႂႃႇ ၸဝ်ႈဢႃႇၼၼ်ႇတႃႇ မႃးတုၵ်းယွၼ်းၶဝ်ဢႃႈ။ မႃးတုၵ်းယွၼ်းဝႃႈႁင်လႃႇၼႆ ၽီၼိူဝ်လိၼ် ၽီၼိူဝ်ၵၢင်ႁၢဝ် တင်းမူတ်းတင်းသဵင်ႈ ဢၼ်ႁွတ်ႈၽႅဝ်မႃး ၼႂ်းတၼ်းႁဵင်းဝဵင်းဝေႇသႃႇလီႇၼႆႉ မိူဝ်ႈလဵဝ် ၶႅၼ်းတေႃႈ ဢွၼ်ၵၼ်ထွမ်ႇငိၼ်းၵႂၢမ်း ဢၼ်ၵဝ်တေဝႃႈၼႆႉသေၵမ်း။ ယွၼ်ႉပိူဝ်ႈဝႃႈ သူၵေႃႈပဵၼ်ၽီလီၽီငၢမ်း ၵေႃႈၶႅၼ်းတေႃႈ မီးၸႂ်လီၸႂ်ငၢမ်း တေႃႇၵူၼ်းမိူင်းၼႆလႄႈ သူင်ႇမဵတ်ႉတႃႇပၼ်ၵူၼ်းမိူင်းသေၵမ်းလူၺ်ႈတႃႉ ၼႆ ၸဝ်ႈဢႃႇၼၼ်ႇတႃႇ မႃးတုၵ်းယွၼ်းၶေႃႈၼႆႉ။ သူယႃႇပေႁဵတ်းတီႈၵူၼ်းမိူင်း၊ သူယႃႇပေၵိၼ်ၵူၼ်းမိူင်း၊ သူယႃႇပေၶဝ်ႈၵူၼ်းမိူင်း၊ သူယူႇႁင်းသူလႄႈ မဵတ်ႉတံ ၵရေႃးထ မႃႇၼုသိယႃႇ ပၸႃႇယ သူတင်းမူတ်းတင်းသဵင်ႈ ၶႅၼ်းတေႃႈ ဢွၼ်ၵၼ်မီးမဵတ်ႉတႃႇ ၼိူဝ်ၵူၼ်းမိူင်း သိုဝ်ႈၽႂ်ႁဵင်းမၼ်းသေၵမ်းလူၺ်ႈတႃႉ ၼႆ ၸဝ်ႈဢႃႇၼၼ်ႇတႃႇ တုၵ်းယွၼ်းၶေႃႈၼႆႉ။ မႃႇၼုသိယႃႇ ပၸႃႇယ တိဝႃႇၸ ရတ်ႉတေႃးၸ ႁရၼ်ႇတိ ယေႇ ပလိင်ႇ ၵူၼ်းမိူင်းၶဝ်ၵေႃႈ ၶမ်ႈၶမ်ႈၼႂ်ၼႂ် ဢွၼ်ၵၼ် လဵင်ႉလူပၼ် တၢင်းၵိၼ်တၢင်းယမ်ႉ တႃႇၽီသူယူႇလူး။ တတ်ႉသမႃႇႁိ ပုတ်ႉထ ၼိသႃႇမေႇထ ၵွပ်ႈပိူဝ်ႈၼၼ်လႄႈ သူဢွၼ်ၵၼ်ၶတ်းၸႂ် သူင်ႇမဵတ်ႉတႃႇပၼ်ၶဝ် ၽႄႈတိူၼ်းမဵတ်ႉတႃႇပၼ်ၶဝ် ယႂ်ႇယႂ်ႇၼမ်ၼမ် သိုဝ်ႈၽႂ်ႁဵင်းမၼ်းသေၵမ်းလူၺ်ႈတႃႉ ၼႆ ၸဝ်ႈဢႃႇၼၼ်ႇတႃႇ မႃးတုၵ်းယွၼ်းၶေႃႈၼႆႉ။ ပေႃးမႃးတုၵ်းယွၼ်းၶေႃႈၼႆႉ သမ်ႉမႃးတိူင်ႇၵၢဝ်ႇၵုင်ႇၽြႃးပဵၼ်ၸဝ်ႈထႅင်ႈၶေႃႈၼိုင်ႈ။ ယံ ၵိဉ်ႇၸိ ဝိတ်ႉတံ ဢိထ ဝႃႇ ႁုရံ ဝႃႇ တီႈပွင်ႇမၼ်းဝႃႈႁင်လႃႇၼႆ ရတၼႃႇ ၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း ဢၼ်မီးယူႇၼႂ်းမိူင်းၵူၼ်း ဢၼ်မီးယူႇၼႂ်းမိူင်းၼၵႃးၵႃႇလုၼ်ႇ မီးယူႇၼႂ်းမိူင်းၽီမိူင်းသၢင် တင်းမူတ်းတင်းသဵင်ႈၸိူဝ်းၼၼ်ႉ ႁႂ်ႈလီႁၵ်ႉႁူမ်ႇပဵင်းပေႃး မိူၼ်ၼင်ႇ ၽြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈၼႆႉ ဢမ်ႇမီးလႆႈ။ ဢေႇတေၼ သၸ်ႉၸေႇၼ ဢၼ်ၼႆႉပဵၼ်ၵႂၢမ်းသိုဝ်ႈၸႂ်ႈ။ ယွၼ်ႉၵႂၢမ်းသိုဝ်ႈၸႂ်ႈၼႆႉသေလႄႈ သုဝတ်ႉထိ ႁေႃးတု ႁႂ်ႈသူၵူၼ်းဝၢၼ်ႈၵူၼ်းမိူင်း တင်းမူတ်းတင်းသဵင်ႈ ယူႇငၢမ်းၶျၢမ်းသႃႇ သိုဝ်ႈၽႂ်ႁဵင်းမၼ်းသေၵမ်းလူၺ်ႈတႃႉ ၼႆ ၸဝ်ႈဢႃႇၼၼ်ႇတႃႇၵေႃႈ သမ်ႉသူင်ႇမဵတ်ႉတႃႇပၼ်ၸိူင်ႉၼၼ်ၼႃႇ။ ပေႃးဝႃႈၼၼ် ပေႃးဝႃႈသုတ်းၼိုင်ႈၵမ်းၼႆၵေႃႈ သမ်ႉၸၵ်းဢဝ်ၼမ်ႉဢၼ်မီးၼႂ်းသပိတ်ႈၼၼ်ႉၼႆ ၽွၵ်းပၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ႁေ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ၸင်ႇလႆႈယူႇငၢမ်းၶျၢမ်းသႃႇ လွတ်ႈၽေးလွတ်ႈလၢၼ်ၵႂႃႇႁေ ထိုင်တီႈၽႃႉပၢင်ႇမိူင်းလႅင်းမႃးၼႆၵေႃႈ ၽၢႆးၸိူဝ်းၼၼ်ႉၵေႃႈ ပၢႆႈဢွၵ်ႇဝၢၼ်ႈဢွၵ်ႇဝဵင်းႁေလႄႈ ၽူၼ်ဢွၼ်ႇၵေႃႈ တူၵ်းမႃးၽွင်ၽွင်ႁေလႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈယူႇၵတ်းၸိုၼ်ႈယဵၼ်ၸႂ်ၵႂႃႇၼႆ။ ၵႃႈတီႈၼၼ်ႈ ပဵၼ်သင်ၵႂႃႇလႃႇၼႆ ၵူၼ်းမိူင်းဝေႇသႃႇလီႇၶဝ် မိူဝ်ႈပႆႇထူပ်းၺႃးၽြႃးပဵၼ်ၸဝ်ႈ ပႆႇထူပ်းၺႃးၸဝ်ႈဢႃႇၼၼ်ႇတႃႇၶဝ်ၼၼ်ႉ ၶဝ်ထူပ်းၺႃး ရေႃးၵပျႃႇသၼႃႇ ၼႆၶေႃႈၼိုင်ႈ။ တၵႃႇပီႈၼွင်ႉၼႃးထွၼ်ၼႃႇ တွင်ႇယမ်ႉၺႃး ရေႃးၵပျႃႇသၼႃႇ ယမ်ႉၺႃး ယမ်ႉၺႃး။ ႁဝ်းၸိူဝ်းၼႆႉ ႁဵတ်းၵႅင်ႈမႃးၼင်ႈထွမ်ႇၼႆ ၵူၼ်းၼႃးထွၼ် ပႃးလၢႆၵေႃႉလႃႇၼႆ ဢမ်ႇပႃးၵေႃႉ။ ဝႃႈၼၼ်လႄႈ လႅပ်ႈၼႃႇ ဝႃႈၼၼ်။ ဝႃႈၼၼ်ၵေႃႈလီဢႃႈ ႁဝ်းၵူၼ်းၼႃးထွၼ်ၵေႃႈပႃး ၵူၼ်းတၢင်ႇတီႈၵေႃႈပႃး ႁဝ်းဝႃႈၼၼ်လႄႈ မၢင်ပွၵ်ႈမၢင်လႂ် ၵႆႉမီး ပၢင်မုၼ်ၸဝ်ႈႁေႃးတြႃးဝႃႈ ႁႂ်ႈမႃးႁေႃးပၼ်တြႃးတႄႉ ႁေႃးယူႇ ၵူၺ်းၵႃႈ ဢၼ်မႃးထွမ်ႇ သမ်ႉပဵၼ်ၵူၼ်းတၢင်ႇတီႈ သီႇလႅၼ်ၼွင်ႉလၢႆလၢႆ ၵူၼ်းၼႂ်းဝၢၼ်ႈ သမ်ႉပေႃးသူထွမ်ႇႁဵတ်းၼႆ သမ်ႉဢဝ်သင်ႁဵတ်းၵၢၼ်ဢၼ်ၼႆ ၵၢၼ်သုၵ်ႉသၵ်ႉၼႃႇ သမ်ႉတေႁဵတ်းၵႅင်ႈဝႃႈၼႆ ၵႆႉၺႃးၸိူင်ႉၼၼ်ၼႃႇ။ ပေႃးၼၼ်ၵေႃႈ ရေႃးၵပျႃႇသၼႃႇ ဢိင်ၼိူဝ်လူၺ်ႈယေႃးၵႃႇႁေၵေႃႈ ၵူၼ်းႁဝ်းၸၢင်ႈလူႉႁၢႆတၢႆၶွႆဝႃႈ။ ထႅင်ႈၶေႃႈထူၼ်ႈသီႇ သီႇလပျႃႇသၼႃႇ ဢၵျၢင်ႉတၢင်းၵမ်လူႉ။ ၶေႃႈထူၼ်ႈသီႇ ဢီႈသင်လူႉၵေႃႈ ဢၵျၢင်ႉတၢင်းၵမ်လူႉ။ ဢၵျၢင်ႉတၢင်းၵမ် ဢၼ်ဝႃႈၼႆႉ မိူၼ်ၸိူင်ႉႁဝ်းၵမ်သိၼ်ႁႃႈသဵၼ်ႈၼႆၵေႃႈ ပေႃးဝႃႈႁဝ်းဢမ်ႇၵျၢင်ႉၵမ်ဢဝ်ၼႆၵေႃႈ သိၼ်ႁႃႈသဵၼ်ႈႁဝ်းၼၼ်ႉလု သိၼ်လု မၢႆမီႈပၵ်းပိူင်လု ဢမ်ႇၸွမ်းၶွပ်ႇၸွမ်းပိူင်ၼႆ ဢၼ်ၼၼ်ႉပဵၼ်သီႇလပျႃႇသၼယဝ်ႉဢၼ်ၼၼ်ႉ။ ပေႃးၼၼ်ၵေႃႈ သီႇလပျႃႇသၼၼၼ်ႉ တီႈၼႆႈႁဝ်းဢမ်ႇတေလႆႈပွင်ႇၸႂ်ၶေႃႈလႂ်ၼၼ်ႉလႃႇၼႆ သီႇလၼႆႉ ပွင်ႇဝႃႈသင်လႃႇၼႆ မၢႆမီႈပၵ်းပိူင်။ သီႇလၼၼ်ႉဝႃႈႁိုဝ်ၵေႃႈ မၢႆမီႈပၵ်းပိူင်။ ၵႂၢမ်းပႃႇလိတႄႉဝႃႈ သီႇလ။ ၵႂၢမ်းတႆးႁဝ်းသမ်ႉဝႃႈ မၢင်ပွၵ်ႈမၢင်လႂ်ၵေႃႈဝႃႈ သိၼ်ဝႃႈ။ သိၼ်ၼၼ်ႉၵေႃႈ ၵမ်ႈၽွင်ႈႁဝ်းဝႃႈ ဢမ်ႇၸႂ်ႈၵႂၢမ်းတႆး ပဵၼ်ၵႂၢမ်းပႃႇလိ ယဵၼ်းမႃး လုၵ်ႉတီႈသီႇလလႄႈ ဢဝ်လၽႅတ်ႈလႄႈ ပဵၼ်သိၼ်ၼႆမႃး ၼႆဝႃႈ။ တီႈတႄႉၵေႃႈ တေဢမ်ႇၸႂ်ႈၸိူင်ႉၼၼ်ၵေႃႈ ၵႂၢမ်းတႆးၵေႃႈ တေပဵၼ်သိၼ်ၵူၺ်းၵေႃႈ ၽူႈတတ်းသိၼ်ဝႃႈၼႆ။ ပွင်ႇဝႃႈ ႁဵတ်းႁႂ်ႈၽဵင်ႇပဵင်းၵၼ်ၼႆ သိၼ်ဝႃႈၼႆ မၼ်းပွင်ႇဝႃႈ ႁႂ်ႈၽဵင်ႇပဵင်းၼၼ်ႉၼႃႇ။ တၢင်းၽၢႆႇပိူၼ်ႈၵေႃႈ ယႃႇပေႁႂ်ႈတုမ်ႉတိူဝ်ႉ၊ ၽၢႆႇႁဝ်းၸဝ်ႈၵဝ်ႇၵေႃႈ ယႃႇပေႁႂ်ႈသႃႇၼႃႇပူၼ်ႉတီႈ၊ ၽၢႆႇပိူၼ်ႈၵေႃႈ ယႃႇပေႁႂ်ႈၼႃႇၼႃႇပူၼ်ႉတီႈ မဵဝ်းၼၼ်ႉ ဝႃႈၼႆ။ လွင်ႈၽဵင်ႇၶိုင်ႈၼၼ်ႉ ၵႂၢမ်းတႆးတႄႉဝႃႈ သိၼ်ဝႃႈ။ သိၼ်ၼၼ်ႉၵူၺ်းၼင်ႇၵဝ်ႇ ႁဝ်းပဵၼ်မၢႆမီႈပၵ်းပိူင်ၼႆၵေႃႈဝႃႈ မၢႆမီႈပၵ်းပိူင်ၼၼ်ႉၵေႃႈ မႃးလွမ်တူၺ်းၼႆ မၢင်တီႈမၢင်လႂ်သမ်ႉဝႃႈ ဝိၼယ ဝိၼႆးၼႆၵေႃႈဝႃႈယဝ်ႉဝႃႈ။ ၵႃႈပဵၼ်မၢႆမီႈပၵ်းပိူင် တင်းမူတ်းတင်းသဵင်ႈၼၼ်ႉ ဢွၼ်ၵၼ်တွင်းဝႆႉဝႃႈ မၼ်းပဵၼ်သီႇလၼႆလႄႈ တၵႃႇၶဝ်။ မိူၼ်ၼင်ႇဝႃႈ သီႇလၼၼ်ႉၼႃႇ မၼ်းဢမ်ႇၵပ်းၵၢႆႇလူၺ်ႈ ၼႃႈတီႈတီႈလႂ်တီႈၼၼ်ႈ ၽိင်ႈၵူၼ်းၶိူဝ်းလႂ်ၶိူဝ်းၼၼ်ႉ ဝၢၼ်ႈလႂ်ဝၢၼ်ႈၼၼ်ႉ မိူင်းလႂ်မိူင်းၼၼ်ႉ ႁဵတ်းၼႆလူင်းၵႂႃႇ။ တၢင်ႇၸိူဝ်ႉတၢင်ႇပိူင် ဢၼ်ပဵၼ်မၢႆမီႈၸိူဝ်းၼၼ်ႉတႄႉ ႁဝ်းယႃႇပေလၢတ်ႈပႃးၼမ်ယဝ်ႉလႃႈ။ ႁူဝ်ပိုင်းသုတ်း ယမ်ယမ်ယေႃးယေႃးမၼ်းတႄႉ ႁဝ်းဢဝ်သိၼ်ႁႃႈသဵၼ်ႈၼၼ်ႉ ႁဵတ်းႁႂ်ႈလၢတ်ႈလႃႈ။ ပႃႇၼႃႇတိပႃႇတႃႇ ဝေႇရမၼိ ၵဝ်ၶႃႈငိူင်ႉဝႄႈလွင်ႈၶႃႈႁႅမ်ပိူၼ်ႈတၢႆ ဢၼ်ဝႃႈၼႆၼၼ်ႉ ၼၼ်ႉၵေႃႈပဵၼ်မၢႆမီႈၶေႃႈၼိုင်ႈ ပဵၼ်သီႇလၶေႃႈၼိုင်ႈ။ ဢတိၼ်ႇၼႃႇတႃႇၼႃႇ ဝေႇရမၼိ ၵဝ်ၶႃႈငိူင်ႉဝႄႈလွင်ႈလၵ်ႉၶူဝ်းၶွင်ပိူၼ်ႈ ၼၼ်ႉၵေႃႈပဵၼ်မၢႆမီႈပၵ်းပိူင်ၶေႃႈၼိုင်ႈ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼိ လွင်ႈသိမ်းၼႃႈႁိူၼ်းပိူၼ်ႈၼၼ်ႉ ၵဝ်ၶႃႈငိူင်ႉဝႄႈဢေႃႈ ၼၼ်ႉၵေႃႈမၢႆမီႈပၵ်းပိူင်ၶေႃႈၼိုင်ႈ။ မုသႃႇဝႃႇတႃႇ ဝေႇရမၼိ လွင်ႈပႅတ်ႉလႅၼ်ပိူၼ်ႈၼၼ်ႉ ၵဝ်ၶႃႈငိူင်ႉဝႄႈဢေႃႈ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼိ လွင်ႈၵိၼ်လဝ်ႈသူႇယႃႈ ၶိူင်ႈမဝ်းမႃႈတင်းလူင် ဢၼ်ႁဵတ်းႁႂ်ႈၸဝ်ႈၵဝ်ႇလူင်ႉတူဝ်လိုမ်းၶိၼ်းၼၼ်ႉ ၵဝ်ၶႃႈငိူင်ႉဝႄႈတီႈၶႃႈဢေႃႈ ၼႆ တင်းမူတ်းတင်းသဵင်ႈ ႁႃႈၶေႃႈၼႆႉ ပဵၼ်မၢႆမီႈလူင်ၼႂ်းၵမ်ႇၽႃႇ ၽြႃးပဵၼ်ၸဝ်ႈဢွၼ်တႄႇတမ်းမႃး။ ၵမ်းၼႆႉ မၢႆမီႈ ဢၼ်ၼႂ်းဝၢၼ်ႈၼႂ်းသူၼ် တီႈၼၼ်ႈတီႈၼႆႈ ႁိူၼ်းလႂ်ႁိူၼ်းၼၼ်ႉ တမ်းၵေႃႈသမ်ႉမီး။ ႁိူၼ်းၼႆႉ ၶၢဝ်းၼႆႉလူဝ်ႇၵိၼ် ၶၢဝ်းၼႆႉလူဝ်ႇၼွၼ်း ၶၢဝ်းၼႆႉလူဝ်ႇႁဵတ်းဢၼ်ၼၼ်ႉဢၼ်ၼႆႉ ဢၼ်ၼႆႉမၼ်းမီး။ ၵူၼ်းဢၼ်ၼိုင်ႈၵေႃႈ ပေႃးၸမ်တေၼွၼ်းၵၢင်ၶမ်ႈမႃး လူဝ်ႇဝႆႈၽြႃးပဵၼ်ၸဝ်ႈႁေၼွၼ်း၊ တိုၼ်ႇမႃးၵၢင်ၼႂ်ၵေႃႈ သုၵ်ႈၼႃႈ လူဝ်ႇဝႆႈၽြႃးပဵၼ်ၸဝ်ႈ ဢၼ်ဝႃႈၼႆၼၼ်ႉ ဢၼ်ၼၼ်ႉၵေႃႈပဵၼ်သီႇလဢႃႈ။ ၶေႃႈယေႃႈယေႃႈယမ်ယမ်မၼ်း တင်းမူတ်းတင်းသဵင်ႈ သီႇလၼႆႉ ႁဝ်းတေလႆႈဝႃႈပဵၼ် ၸႃႇရိတ်ႉတသီႇလလႄႈ တင်းဝႃႇရိတ်ႉတသီႇလ။ ၸႃႇရိတ်ႉတၼႆႉ ပဵၼ်ဢၼ်ၸဝ်ႈၵဝ်ႇလူဝ်ႇလႆႈၵျၢင်ႉၵမ်၊ ဝႃႇရိတ်ႉတၼႆႉ ပဵၼ်ဢၼ်လူဝ်ႇငိူင်ႉဝႄႈ။ မၢႆမီႈဢၼ်လူဝ်ႇငိူင်ႉဝႄႈ ဢၼ်ဝႃႈဢမ်ႇလီႁဵတ်းၼႆ ၸိူဝ်းၼၼ်ႉ ႁဝ်းၸဝ်ႈၵဝ်ႇငိူင်ႉဝႄႈၼႆၵေႃႈ ပွင်ႇဝႃႈၸဝ်ႈၵဝ်ႇမီးသိၼ်ဢႃႈ။ ယဝ်ႉ ၸႃႇရိတ်ႉတသီႇလ ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈၵျၢင်ႉၵမ် ႁဵတ်းသၢင်ႈပွင်ၸွမ်းၵွၼ်ႇ ၸင်ႇလႆႈပဵၼ်သိၼ်ၼႆၵေႃႈ ဢၼ်ၼၼ်ႉၵေႃႈ ပဵၼ်သိၼ်ႁင်းမၼ်းတၢၼ်ႇၼိုင်ႈ၊ ၼၼ်ႉၵေႃႈ ပဵၼ်သီႇလၼင်ႇၵဝ်ႇယဝ်ႉ။ ဢၼ်ယေႃႈယေႃႈယမ်ယမ်ၼႃႇ ဢႃႇလႃႇတႄႉၵေႃႈ ဢၼ်ထိင်းပၼ်သူပ်းလႄႈတူဝ် မၢႆမီႈသွင်ၶေႃႈၼႆႉ မၢႆမီႈဢၼ်ထိင်းပၼ်သူပ်း ယႃႇႁႂ်ႈလၢတ်ႈၵႂၢမ်းႁုၵ်ႉၵႂၢမ်းႁၢႆႉ၊ မၢႆမီႈဢၼ်ထိင်းပၼ်တူဝ်ၶိင်း ယႃႇပေႁႂ်ႈႁဵတ်းၵၢၼ်မိူၵ်ႈၵၢၼ်လိူင်ႇ၊ သွင်ၶေႃႈၼႆႉ ပဵၼ်သီႇလၼႆႉ ႁႂ်ႈတွင်းဝႆႉ။ ပေႃးၼၼ်ၵေႃႈ သီႇလပျႃႇသၼႃႇ ဝႃႈၼႆၵေႃႈ ပေႃးဝႃႈၸဝ်ႈၵဝ်ႇဢမ်ႇၸွမ်းမၢႆမီႈပၵ်းပိူင်ၵေႃႈ ပဵၼ်သီႇလပျႃႇသၼႃႇယဝ်ႉ။ ဢၼ်ၼၼ်ႉ တွင်းဝႆႉပၼ်ၵႃႈၼၼ်ႉၼိုင်ႈ။ ပေႃးဝႃႈ သီႇလပျႃႇသၼႃႇၼၼ်ႉမႃးယဝ်ႉ ပေႃးၼႆၸိုင် ႁဝ်းလွမ်တူၺ်း ၵူၼ်းႁဝ်းၼိုင်ႈၵေႃႉလႄႈ ၵူၼ်းႁဝ်းၼိုင်ႈၵေႃႉ ပိူၼ်ႈဝႃႈ ယႃႇပေၵိၼ်လဝ်ႈ ယႃႇပေသူႇယႃႈၼႆ ပေႃးၼႆၵေႃႈ ႁဝ်းဢွၼ်ၼၼ်ႉ တူၵ်းလၢတ်ႈတူၺ်း ၶိူဝ်းၸဝ်ႈယႃႈတူၺ်းႁေၵေႃႉၼႆ တွင်ႈတၵႃႇၶဝ် ယၢမ်ႈႁၼ်ႁိုဝ်ၸဝ်ႈယႃႈ ယၢမ်ႈႁၼ်ၼႃႇ။ မိူင်းတႆး လိူင်ဝႃႈလိူင် မီးၵူႈတီႈ မီးၵူႈဝၢၼ်ႈ မီးၵူႈမိူင်း။ ၸဝ်ႈယႃႈႁဝ်းၶဝ်ၸိူဝ်းၼၼ်ႉ ႁဝ်းသႄႉၶဝ်ႁွမ်ဝႃႈ ၵူၼ်းၸိူဝ်းဢၼ်သူႇယႃႈၼၼ်ႉ ၼႂ်းသိၼ်ႁႃႈသဵၼ်ႈ တွင်ႈသိၼ်ၶဝ်လူႉ လူႉ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ ၼႆ မၼ်းဝေႇရမၼီႇလႄႈဢႃႈ။ ၵဝ်ၶႃႈငိူင်ႉဝႄႈလွင်ႈၵိၼ်လဝ်ႈသူႇယႃႈၼႆ မၼ်းငိူင်ႉဝႄႈလႆႈသေဢိတ်း။ ၵွပ်ႈသင်လႃႇၼႆ မၼ်းသပ်းတင်းယၢမ်ႈမၼ်း ၼမ်ႉၸႂ်မၼ်းယၢမ်ႈၸႂ် တူဝ်ၶိင်းမၼ်းယၢမ်ႈမႃး မႃႇၼိူဝ်ႉမႃႇလိူတ်ႈမၼ်းၵႂႃႇယဝ်ႉၼႆ ပေႃးထိုင်ၶၢဝ်းၵိၼ်လႄႈ ဢမ်ႇလႆႈၵိၼ်မႃးၼႆၵေႃႈ လိူတ်ႈလူမ်းမၼ်းယွၼ်းမႃးယဝ်ႉၼႆၵေႃႈ ႁၢဝ်ႁိူမ်ႈ ႁိူမ်ႈမႃးတိၵ်းတိၵ်းယဝ်ႉၼႆ။ ပေႃးပဵၼ်ၼၼ် ၵူၼ်းၵေႃႉၼၼ်ႉ ၵုသူဝ်ႇၵေႃႈ ၸဝ်ႈမၼ်းတေႁူႉၸၵ်းႁိုဝ် ဢမ်ႇႁူႉဢႃႈ။ ၵၢၼ်မၢၵ်ႈမီးၵေႃႈ ဢမ်ႇႁူႉ၊ ၵုသူဝ်ႇ ဢုၵ်ႉၸႃႇ ပိင်ႇၺႃႇ ဢူၺ်းလီ ပၢႆးယူႇလီ ၸိုဝ်ႈသဵင်လီ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၽႃႇသႃႇ ၵၢၼ်သႃႇသၼႃႇ ၵၢၼ်ပီႈၵၢၼ်ၼွင်ႉ ဢမ်ႇၸပ်းၸႂ်မဵဝ်း။ ဢၼ်ၸပ်းၸႂ်ၼႆႉ ၸပ်းၸႂ်ပျွင်းယၢၼ်ႇ ဢၼ်လဵဝ်ၵူၺ်းယဝ်ႉၼႆ ၸွင်ႇၶိုၵ်ႉဢိူဝ်ႈ။ ၶိုၵ်ႉႁေဢီးယဝ်ႉၼေႃႈ။ ပေႃးပဵၼ်ၼၼ် ၵူၼ်းၵေႃႉၼၼ်ႉ ဢိင်လူၺ်ႈမၼ်းႁေလႄႈ ႁဵတ်းၵၢၼ်မိူင်း ၸွင်ႇလႆႈဢႃႈၼႆ ဢမ်ႇလႆႈ၊ ႁဵတ်းၵၢၼ်ၽႃႇသႃႇၼႆ ဢမ်ႇလႆႈ၊ ႁဵတ်းၵၢၼ်သႃႇသၼႃႇ ဢမ်ႇလႆႈ။ ႁူမ်ႈမိုဝ်းၵၼ် ဢွၼ်ၵၼ်ၸွႆႈထႅမ် လုမ်းလႃးသၢင်းၵျူဝ်ႇ ၸဝ်ႈသြႃႇ ၸိူင်ႉၸဝ်ႈသြႃႇၼႃးထွၼ်ၼႆႉ ၼႆ ၸွင်ႇၶဝ်မႃး။ ပေႃးမႃးၵေႃႈ မႃးယွၼ်းၵိၼ်ဢွၼ်တၢင်းဝႆႉ ဢမ်ႇၸႂ်ႈမႃးၸွႆႈ မႃးယွၼ်းၵိၼ်ၼႃႇ။ မွၵ်ႈၵၼ်ၼႃႈၼိုင်ႈ ဝႃႈၼႆ ၸွင်ႇတေၸႂ်ႈၶဝ်လႆႈဢႃႈ ၵူၼ်းၸိူဝ်းၼၼ်ႉ။ ၵူၼ်းၸိူဝ်းဢၼ်သိၼ်လူႉၼႆႉ ႁဝ်းတိုၵ်ႉတူၵ်းတူၺ်း ၵူၼ်းၵေႃႉၼၼ်ႉဝႆႉၵွၼ်ႇၼႃႇ တၢင်ႇၵေႃႉႁဝ်းပႆႇဝႃႈ။ ပေႃးပဵၼ်ၼၼ်မႃး ပေႃးၼႆၸိုင် သီႇလပျႃႇသၼႃႇ ႁၢင်ႈၸႃႉၵႂႃႇတႄႉတႄႉ ၵမ်းလဵဝ်ၼႃႇ။ လႄႈ ၼႂ်းၶၢဝ်းတၢင်းပိတ်ႉၸုပၼ်ႇ မိူဝ်ႈမၼ်းပႆႇသဵင်ႈၵၢမ်ႇသုတ်းမုၼ်ၼၼ်ႉ ႁၢင်ႈၸႃႉၵႂႃႇ မွၵ်ႈၵၼ်ၼႃႈၼိုင်ႈၼၼ်ႉ သင်ၸိူဝ်ႉဝႃႈ မၼ်းၼမ်သဵင်ႈၵၢမ်ႇသုတ်းမုၼ်ၼႆ ၵႂႃႇၼႂ်းၶၢဝ်းတၢင်းသမ်ႇသရႃႇၼႃႇ တၢင်းၵႂႃႇၸဝ်ႈယၢမ်း တေၵႂႃႇလႂ်လႃႇ။ ဢၼ်ၼၼ်ႉတႄႉ ႁဝ်းဢမ်ႇၸၢင်ႈလၢတ်ႈၸွမ်းဢႃႈ။ ၽြႃးပဵၼ်ၸဝ်ႈတႄႉၵေႃႈဝႃႈ ၼႂ်းၵႃႈပျႃႇသၼတြႃးႁႃႈပိူင်ၼႆႉ ရေႃးၵပျႃႇသၼၵေႃႈ ဢမ်ႇလႆႈမႆႈၸႂ်ၸွမ်း၊ ပေႃးၵပျႃႇသၼၵေႃႈ ဢမ်ႇလႆႈႁုၵ်းၸႂ်ၸွမ်း၊ ၺႃႇတိပျႃႇသၼ ပီႈၼွင်ႉလူႉမႃးၵေႃႈ ဢမ်ႇလူဝ်ႇလႆႈမႆႈၸႂ်သင်ၸွမ်း။ ဢၼ်လီၵူဝ်လီၵၢင်ႇၼႃႇဢႃးလႃးၼႆႉ သီႇလပျႃႇသၼ။ ၸၢင်ႈပႃးၸဝ်ႈမၼ်းတူၵ်းငရၢႆးဝႃႈ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈၼေႃႈ။ ၵႂႃႇၵႂႃႇၵၼ်ၼႃႈၼိုင်ႈၼၼ်ႉၼေႃႈ။ ယွၼ်ႉၼၼ်လႄႈ သီႇလပျႃႇသၼၼႆႉ မိူဝ်ႈတိုၵ်ႉမီးယူႇၼႂ်းမိူင်းၵူၼ်းၵေႃႈ ဢမ်ႇပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်သင်ၵႃႈႁိုဝ်။ ထိုင်တီႈသဵင်ႈၵၢမ်ႇသုတ်းမုၼ်ၵႂႃႇ ၼႂ်းၶၢဝ်းတၢင်းသမ်ႇသရႃႇၼႆႉၵေႃႈ ၽြႃးပဵၼ်ၸဝ်ႈသမ်ႉဝႃႈ ၸၢင်ႈတူၵ်းထိုင်မိူင်းဢပႄႇသီႇၸၼ်ႉ ပေႃးၼႆ ၸွင်ႇၸၼ်ႉသုင်ႁိုဝ်။ ဢမ်ႇၸၼ်ႉသုင်ယဝ်ႉၼႆ။ တူဝ်ပွင်ႇပၼ်ၶေႃႈၼၼ်ႉ။ ပေႃးၼၼ်ၵေႃႈ သီႇလႁဝ်းၼၼ်ႉ ယႃႇပေပၼ်ပဵၼ်ပျႃႇသၼၼၼ်ႉ ႁဝ်းလူဝ်ႇထိင်းတႄႉတႄႉဝႃႈဝႃႈၼၼ်ႉ။ ယႃႇပေႁႂ်ႈမၢႆမီႈပၵ်းပိူင်လူႉ၊ မၢႆမီႈပၵ်းပိူင်မီးၸိူင်ႉၵေႃႈ လူဝ်ႇၵျၢင်ႉၵမ်ၸိူင်ႉၵေႃႈ လူဝ်ႇၵျၢင်ႉၵမ်ၵႂႃႇၸွမ်း ႁႂ်ႈမၼ်းၶိုတ်းၶိုတ်းမႅၼ်ႈမႅၼ်ႈ ႁႂ်ႈမၼ်းပဵၼ်သီႇလဝၼ်ႇတ ႁႂ်ႈမၼ်းပဵၼ်သီႇလသမ်ႇပတ်ႉတိ လူဝ်ႇလႆႈမႃးၸိူင်ႉၼၼ်ၼၼ်ႉ။ ပေႃးၼၼ်ၵေႃႈ ၶေႃႈထူၼ်ႈသီႇ သီႇလပျႃႇသၼ ႁဝ်းႁဵတ်းဝႆႉၵႃႈၼႆႉ။ လႄႈ ၶေႃႈထူၼ်ႈႁႃႈမႃး တိတ်ႉထိပျႃႇသၼ ဝႃႈ ပၢႆးႁၼ်လူႉ။ တိတ်ႉထိၼႆႉ ပဵၼ်ဢီႈသင်ၵေႃႈ ပၢႆးႁၼ်၊ ပၢႆးႁၼ်ၽိတ်းပိူင်ႈၵႂႃႇပႅတ်ႈယဝ်ႉ။ ဢမ်ႇၸႂ်ႈပၢႆးႁၼ်ဢၼ်သိုဝ်ႈယဝ်ႉ၊ ဢမ်ႇၸႂ်ႈပၢႆးႁၼ်ဢၼ်မႅၼ်ႈယဝ်ႉ၊ ဢမ်ႇပဵၼ်သမ်ႇမႃႇတိတ်ႉထိယဝ်ႉ၊ ပဵၼ်မိတ်ႉသႃႇတိတ်ႉထိၵႂႃႇမဵဝ်းၼၼ်ႉ။ ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ တိတ်ႉထိပျႃႇသၼ။ တိတ်ႉထိပျႃႇသၼၼၼ်ႉ ပၢႆးႁၼ်ၽိတ်း ပၢႆးႁၼ်ပိူင်ႈ။ ပေႃးဝႃႈ ပၢႆးႁၼ်ၽိတ်းပိူင်ႈၸိူဝ်းၼၼ်ႉ ပေႃးၼႆၸိုင် မၵ်းမၼ်ႈဝႃႈ ပဵၼ်တိတ်ႉထိပျႃႇသၼ။ ပၢႆးႁၼ်ဢၼ်ၽိတ်းပိူင်ႈၼႆႉ ပဵၼ်မဵဝ်းလႂ်ၼၼ်ႉလႃႇၼႆ ၼတ်ႉထိၵတိတ်ႉထိ 10 ပိူင် တီႈၼႆႈ လူဝ်ႇသႂ်ႇပႃးမႃးယဝ်ႉ။ ဢၼ်ဝႃႈမီး ဢမ်ႇမီးၼႆၼၼ်ႉ တင်းမူတ်းတင်းသဵင်ႈ မီး 10 ၶေႃႈ။ ပဵၼ်ပၢႆးဝူၼ်ႉ ၵူၼ်းၵေႃႉၼိုင်ႈ မိူဝ်ႈပၢၼ်ၽြႃး ဢႃႇယုမၼ်းယႂ်ႇလိူဝ်ၽြႃးပဵၼ်ၸဝ်ႈဢိတ်းဢိတ်း ဢၸိတ ဝႃႈ ၸိုဝ်ႈမၼ်း ၸိုဝ်ႈသုၼ်ႇတူဝ်မၼ်း ႁွင်ႉဝႃႈ ဢၸိတ။ တၢင်းႁဵတ်းမၼ်းသမ်ႉ ႁဵတ်းသင်လႃႇၼႆ ၵဵပ်းဢဝ်ၶူၼ်ႁူဝ်ၵူၼ်းမိူင်းၼႆလႄႈ သွႆႈၸပ်းၵၼ် ႁဵတ်းပဵၼ်ၶႅပ်းလူင် ႁဵတ်းတၢင်ႇၼင်ႈမၼ်းဝႃႈ ပွင်ႇဝႃႈ ၶႂ်ႈယူႇၼိူဝ်ၸိၵ်းၼိူဝ်ၸွမ်ပိူၼ်ႈၼၼ်ႉလႃႈ ၶေႃႈသိုဝ်ႈသိုဝ်ႈမၼ်းၵေႃႈ တၢင်းႁဵတ်းမၼ်းၼၼ်ႉဝႃႈ ၵေႇသၵမ်ႇပလဝႃႈ။ ၵေႇသၼႆႉ ပဵၼ်ၶူၼ်ႁူဝ်၊ ၵမ်ႇပလၼႆႉ ဢဝ်ႁဵတ်းၽႅၼ်ႇသိူဝ်ႇၼင်ႈ၊ ဢဝ်ၶူၼ်ႁူဝ်ၵူၼ်းမိူင်းႁဝ်း သွႆႈႁဵတ်းၶႅပ်းလူင်ၼႆလႄႈ ႁဵတ်းတီႈသိူဝ်ႇၼင်ႈမၼ်းဝႃႈ။ ၵူၼ်းၵေႃႉၼၼ်ႉ ပဵၼ်ၵူၼ်းဢၼ်ၽၢၵ်ႇၵၼ်တင်းပၢၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈတင်းမၼ်းၵေႃႈ ႁူပ်ႉၺႃးၵၼ်ယူႇၵူၺ်းၵႃႈ ဢမ်ႇတေႃႇၼႃႈၵၼ်၊ ၵိူတ်ႇၺႃးပၢၼ်လဵဝ်ၵၼ် ၵႃႈၼၼ်ႉၼိုင်ႈၵူၺ်း။ မၼ်းၼၼ်ႉ မီးပၢႆးဝူၼ်ႉသင်လႃႇၼႆ မီးပၢႆးဝူၼ်ႉဢၼ်ၽိတ်းပိူင်ႈလူင်ဝႆႉဢႃႈ။ ပေႃးၽြႃးပဵၼ်ၸဝ်ႈ ထတ်းသၢင်ၼႄၶိုၼ်း မၼ်းဝႃႈသင်လႃႇၼႆ ၼတ်ႉထိ တိၼ်ႇၼမ်ႇ ၼတ်ႉထိ ယိတ်ႉထမ်ႇ ၼတ်ႉထိ ႁုတ်ႉထမ်ႇ ၼတ်ႉထိ သုၵတႃႇ တုၵ်ႉၵတႃႇၼမ်ႇ ၵမ်ႇမၼမ်ႇ ၽလင်ႇ ဝိပႃႇၵေႃး ၼတ်ႉထိ ဢယင်ႇ လေႃးၵေႃး ၼတ်ႉထိ ပရေႃးလေႃးၵေႃး ၼတ်ႉထိ မႃႇတႃႇ ၼတ်ႉထိ ပိတႃႇ ၼတ်ႉထိ သတ်ႉတႃႇ ဢေႃးပပႃႇတိၵႃႇ ၼတ်ႉထိ သမၼ ပြႃႇမၼႃႇၼင်ႇ ယေႇ ဢိမၼ်ႇၸ လေႃးၵင်ႇ ပရင်ႇၸ လေႃးၵင်ႇ သယင်ႇ ပိၺ်ႇၺႃႇ သတ်ႉသိ ၵတဝႃႇ ပဝေႇထၼ်ႇတိ ဝႃႈ။ တင်းမူတ်းတင်းသဵင်ႈ ပၢႆးဝူၼ်ႉမၼ်း မီး 10 ၶေႃႈ ၽၢႆႇပႃႇလိ။ ၼတ်ႉထိ တိၼ်ႇၼမ်ႇ ႁဵတ်းၵၢၼ်တႃႇၼ တၢင်းလူႇၼႆႉ ဢမ်ႇမီးၽွၼ်းလီ။ ၼႆႉၵေႃႈ ပဵၼ်ပၢႆးဝူၼ်ႉဢၼ်ၽိတ်းဝႃႈ ၽြႃးဝႃႈ။ ၽြႃးပဵၼ်ၸဝ်ႈသမ်ႉ ဢမ်ႇၸႂ်ႈၸိူင်ႉၼၼ်။ တႃႇၼ တၢင်းလူႇၼႆႉ မီးၽွၼ်းလီဢေႃႈ။ ၸွင်ႇၶႂၢင်ၵၼ်ၼေႃႈ၊ ၶႂၢင်ၵၼ်ၼေႃႈ။ ၽြႃးပဵၼ်ၸဝ်ႈ ၸဝ်ႈၵေႃးတမ ဢၼ်ႁဝ်းဝႆႈၶမ်ႈဝႆႈၼႂ်လူင်ၼႆႉ ဢၼ်ႁဵတ်းႁုၼ်ႇႁၢင်ႈမၼ်း ပေႃးၸေးဝၢၼ်ႈၸေးၵျွင်းၸေးႁိူၼ်းလူင်ၼႆႉ မၼ်းၸဝ်ႈသမ်ႉဝႃႈ တႃႇၼ တၢင်းလူႇၼႆႉ မီးၽွၼ်းလီဢေႃႈ။ တႃႇၼမ်ႇ သပ်ႉပထ သႃႇရၵမ်ႇ။ တႃႇၼမ်ႇ တႃႇၼ တၢင်းလူႇ ဢၼ်ဝႃႈၼႆႉ သပ်ႉပထ ၵႃႈပဵၼ်ၵၢၼ်တင်းလူင်တင်းလၢႆၸိူဝ်းၼၼ်ႉ သႃႇရၵမ်ႇ ၸၢင်ႈႁဵတ်းႁႂ်ႈမၼ်းယဝ်ႉတူဝ်ႈမႃးဢေႃႈ။ ဢတၼ်ႇတ ထမ်ႇမၼမ်ႇ တႃႇၼမ်ႇ။ တႃႇၼ တၢင်းလူႇ ဢၼ်ဝႃႈၼႆႉ ၵူၼ်းဢၼ်ပႆႇမိုတ်ႈၵၼ်ၼၼ်ႉၵေႃႈ ပေႃးတွၼ်ႈမၼ်းၵၼ်မႃးၼႆ ၸၢင်ႈႁဵတ်းႁႂ်ႈမိုတ်ႈၵိုဝ်းၵၼ်မႃးဢေႃႈ။ ၶေႃႈၼိုင်ႈ ၽြႃးပဵၼ်ၸဝ်ႈဝႃႈ ဢတၼ်ႇတ ထမ်ႇမၼမ်ႇ တႃႇၼမ်ႇ။ တႃႇၼမ်ႇ သပ်ႉပထ သႃႇရၵမ်ႇ။ တႃႇၼတၢင်းလူႇ ဢၼ်ဝႃႈၼႆႉ ၸၢင်ႈႁဵတ်းႁႂ်ႈၵၢၼ်ၵူႈ 300,000 ပိူင် ယဝ်ႉတူဝ်ႈမႃးၼႆ။ ၽြႃးပဵၼ်ၸဝ်ႈ ႁၼ်ထိုင်ၶေႃႈၼၼ်ႉ ဢၼ်ဢဝ်ၶူဝ်းသုၼ်ႇတူဝ် ဢၼ်ၸဝ်ႈၵဝ်ႇ ႁႂ်ႈၵႂႃႇယိုၼ်ႈပၼ်ပိူၼ်ႈၼၼ်ႉၵူၺ်း။ ၽြႃးပဵၼ်ၸဝ်ႈသမ်ႉဝႃႈလီ၊ ဢသိတသမ်ႉဝႃႈ ၼတ်ႉထိ တေႇၼမ်ႇ။ ၵၢၼ်တႃႇၼတၢင်းလူႇၼႆႉ ဢမ်ႇမီးၽွၼ်းလီၼႆ။ ပေႃးပဵၼ်ၼၼ် ၽြႃးပဵၼ်ၸဝ်ႈ ၸဝ်ႈၵေႃးတမဝႃႈ ပၢႆးဝူၼ်ႉမၼ်းၼၼ်ႉပဵၼ် ပၢႆးဝူၼ်ႉမိၸ်ႉသႃႇတိတ်ႉထိ၊ ပၢႆးဝူၼ်ႉဢၼ်ၽိတ်းပိူင်ႈ ၶေႃႈၼၼ်ႉၼႆႉ။ ပေႃးဝႃႈတၢင်းလူႇမီးၽွၼ်းလီ ပေႃးၼႆၸိုင် ဢၼ်ၼၼ်ႉပဵၼ် တိတ်ႉထိတသၼယဝ်ႉၼႃႇ။ ထႅင်ႈၶေႃႈၼိုင်ႈ ၼတ်ႉထိယိတ်ႉထမ်ႇ ပူႇၸေႃႇၼပ်ႉယမ် ၽူႈယႂ်ႇၵူၼ်းလူင် ဢၼ်ဝႃႈၼႆႉ ဢမ်ႇမီးၽွၼ်းလီဝႃႈ။ မိူၼ်ၼင်ႇ ထုင်းပီႈၼွင်ႉတႆးႁဝ်း မီးယူႇၼၼ်ႉၼႃႇ၊ ပေႃးဢွၵ်ႇဝႃႇမႃး လိူၼ်ႁႃႈမႃး ၶဝ်ႈ မိူဝ်ႈယႂ်ႇဝၼ်းလူင် ႁႃၵၼ်ႇတေႃး ၽူႈယႂ်ႇၵူၼ်းလူင် ဝၼ်းၼၼ်ႉၸိုင်ၼၼ်ႉ မဵဝ်းၼၼ်ႉ ၵႂၢမ်းပႃႇလိ ၸႂ်ႉတိုဝ်းဝႃႈ ယိတ်ႉထ။ ဢၼ်ၼပ်ႉယမ် ၽူႈယႂ်ႇၵူၼ်းလူင် ၼင်ႇၼၼ်ၼၼ်ႉ ဢသိတမၼ်းဝႃႈ မီးၽွၼ်းလီသင်ဝႃႈ ၸၢင်ႈလူဝ်ႇဝႆႈၵၼ်ႁဵတ်းသင်လႃႇၼႆ မၼ်းမႃးၸိူင်ႉၼၼ်ၼႆ။ ပၢႆးဝူၼ်ႉမၼ်း ပၢႆးဝူၼ်ႉၽြႃးပဵၼ်ၸဝ်ႈ ၸဝ်ႈၵေႃးတမသမ်ႉ ၸႂ်ႈၸိူင်ႉၼၼ်။ ၵူၼ်းႁဝ်းၼႆႉ ၵုၼဝုတ်ႉထိ ဝေႇယႃႇဝုတ်ႉထိ ၽႂ်ယႂ်ႇလိူဝ်ႁဝ်းၵေႃႈ တေလႆႈၼပ်ႉယမ်မၼ်းၼႃႇ။ ပေႃးဝႃႈ ၸဝ်ႈပႃးၼိုင်ႈ မီးၵုၼဝုတ်ႉထိ ၵုင်ႇမၼ်းယႂ်ႇယဝ်ႉ၊ သီႇလၵုင်ႇ သမႃႇထိၵုင်ႇ ပိၺ်ႇၺႃႇၵုင်ႇ ဝိမုတ်ႉတိၵုင်ႇ ဝိမုတ်ႉတိၺႃႇၼတသၼၵုင်ႇ ၵုင်ႇလူင်ႁႃႈၶေႃႈၼႆႉ ပေႃးဝႃႈမၼ်းလူၼ်ႉလိူဝ်ၸဝ်ႈၵဝ်ႇမႃးသေ သမ်ႇသေပိူင် ပေႃးၼႆၸိုင် ၵူၼ်းၵေႃႉၼၼ်ႉ ႁဝ်းတေလႆႈၼပ်ႉယမ်မၼ်း လူဝ်ႇပူႇၸေႃႇၵၼ်ႇတေႃးမၼ်းၼႆ ၽြႃးပဵၼ်ၸဝ်ႈသမ်ႉ သွၼ်ပၼ်ၸိူင်ႉၼႆဢႃႈ။ ယဝ်ႉ သြႃႇဢသိတသမ်ႉဝႃႈ ၽူႈယႂ်ႇၵူၼ်းလူင်ၵေႃႈလီ မၼ်းၵေႃႈပဵၼ်ၵူၼ်းၵူၺ်းၼင်ႇၵဝ်ႇ ဢမ်ႇၸၢင်ႈလူဝ်ႇၼပ်ႉယမ်ၵၼ် ႁဵတ်းသင်ပွင်ႇလွင်ႈၼႆ ပၢႆးဝူၼ်ႉၶေႃႈၼႆႉ တၢင်းႁၼ်ၶေႃႈၼႆႉမႃး။ တၢင်းႁၼ်ဢၼ်ဝႃႈ ဢမ်ႇလီၼပ်ႉယမ်ၵၼ်ၼႆၼၼ်ႉ ၽြႃးပဵၼ်ၸဝ်ႈသမ်ႉသွၼ်ဝႃႈ ပဵၼ်တိတ်ႉထိပျႃႇသၼႃႇ ပဵၼ်ပၢႆးႁၼ်ဢၼ်လူႉ။ ထႅင်ႈၶေႃႈထူၼ်ႈသၢမ်မႃး ၼတ်ႉထိႁုတမ်ႇ လဵင်ႉလူၶႅၵ်ႇပီႈၼွင်ႉ တီႈၸမ်တီႈၵႆ မႃးလႄႇတီႈႁိူၼ်းႁဝ်းၸဝ်ႈၵဝ်ႇ ဝႃႈၼႆ မီးၽွၼ်းလီဝႃႈ။ ၸဝ်ႈၶဝ်လွမ်ထၢင်ႇ ဝႃႈလႃႈၵေႃႈ ၶိင်းၼႆႉပဵၼ်ၵူၼ်းထီႇလူင် ၵမ်ႇၽေႇၵမ်ႇၽႃႇၼႆ။ ၶႅၵ်ႇမႃးတီႈႁိူၼ်းႁဝ်း ဢၼ်ဝႃႈတေလႆႈဢဝ်ၼမ်ႉဢၼ်ၵတ်းၵတ်း ႁႂ်ႈတၢင်းၵိၼ်ဢၼ်ၼႆႉ ဢၼ်ၶႅမ်ႉၶႅမ်ႉၶိုၵ်ႉၶိုၵ်ႉ ဢမ်ႇၼၼ်ၵေႃႈ ၶဝ်ႈလီၽၵ်းဝၢၼ်ၼၼ်ႉလႄႈ မိူဝ်ႈလဵင်ႉပိူၼ်ႈၼၼ်ႉၼႃႇၼႆႉ ဝူၼ်ႉဢီႈတေႃႇမၼ်းလႄႈ မၼ်းဝႃႈၼႃႇ ၼတ်ႉထိႁုတမ်ႇ လဵင်ႉလူၶႅၵ်ႇၼႆႉ ဢမ်ႇမီးၽွၼ်းလီဝႃႈ။ ပေႃးပဵၼ်ၼၼ် ၽြႃးပဵၼ်ၸဝ်ႈသမ်ႉဝႃႈ ပၢႆးဝူၼ်ႉမဵဝ်းၼၼ်ႉ ပဵၼ်တိတ်ႉထိပျႃႇသၼႃႇ။ ၽြႃးပဵၼ်ၸဝ်ႈတႄႉသမ်ႉ ဢမ်ႇၸႂ်ႈၸိူင်ႉၼၼ်။ ၽြႃးပဵၼ်ၸဝ်ႈသမ်ႉဝႃႈ ၶႅၵ်ႇဢၼ်လုၵ်ႉတၢင်ႇတီႈသီႇလႅၼ်ၼႆႉ ၽႅဝ်မႃးတီႈၸဝ်ႈၵဝ်ႇၼၼ်ႉ ပေႃးမေႃလူႇမေႃတၢၼ်းမၼ်းၶဝ် ဝႃႈၼႆၸိုင် ဢၼ်ၼၼ်ႉပဵၼ်ၵႃႇလတႃႇၼဝႃႈ။ ၼႂ်းၵႃႇလတႃႇၼ ႁႃႈၶေႃႈၼၼ်ႉ ၽြႃးပဵၼ်ၸဝ်ႈသွၼ်ပႃးၶႅၵ်ႇ ဢႃႇၵၼ်ႇတုၵသ်ႉသ တႃႇၼမ်ႇ တေႇတိ ဢႃႇၵၼ်ႇတုၵသ်ႉသ တမ်ႈတီႈၶႅၵ်ႇ ဢၼ်လုၵ်ႉတၢင်ႇတီႈသီႇလႅၼ်သေ ၽႅဝ်မႃးတမ်ႈတီႈၸဝ်ႈၵဝ်ႇၼၼ်ႉ တႃႇၼမ်ႇ ၶိူင်ႈလူႇတၢင်းတၢၼ်းၼၼ်ႉ တေႇတိ ပေႃးဝႃႈလူႇတၢၼ်းမႃးၼႆၸိုင် ဢၼ်ၼၼ်ႉပဵၼ်ၵႃႇလတႃႇၼဝႃႈ။ ယွၼ်ႉၼၼ်လႄႈ ၼႂ်းမိူင်းတႆးႁဝ်းၼႆႉ တြႃးၽြႃးပဵၼ်ၸဝ်ႈ ၸဝ်ႈၵေႃးတမ ႁပ်ႉမႃးႁႂ်ႈႁိူင်းပိူင်းသႂ်ဝႆႉလႄႈ ပေႃးဝႃႈၶႅၵ်ႇတၢင်ႇတီႈသီႇလႅၼ်မႃးၽႅဝ်ၼႆၵေႃႈ ၵိၼ်ၶဝ်ႈမႃးယဝ်ႉၶႃႈႁႃႉၼႆ ၵႆႉထၢမ်ၸိူင်ႉၼၼ်ၼႆ။ ပေႃးဝႃႈ ပေႃးၶႂ်ႈလဵင်ႉ သင်ဝႃႈၶႂ်ႈလဵင်ႉဝႃႈၼႆ ပႆႇလႆႈၵိၼ်ၶဝ်ႈမႃးၶႃႈယူႇ တေဝႃႈၼႆ ၸွင်ႇပိူင်ႈၵၼ်ၼႃႇ လၢႆးထၢမ် ပိူင်ႈဢႃႈ။ ပေႃးၵူဝ်လႆႈလဵင်ႉ ပိူၼ်ႈဝႃႈၵေႃႈ ၵိၼ်မႃးၶႃႈၼႆၼေႃႈ။ ဢေႃႈ ပေႃးၶႂ်ႈလဵင်ႉ ပိူၼ်ႈဝႃႈ ပႆႇလႆႈၵိၼ်ၶဝ်ႈမႃးၶႃႈယူႇ ၼႆၼေႃႈ။ ဢေႃႈ ၸိူင်ႉၼၼ်ၵေႃႈ လူဝ်ႇတွင်းဝႆႉၵေႃႈ ပေႃးႁဝ်းၵူဝ်လႆႈလဵင်ႉ ပိူၼ်ႈဝႃႈၼႆ ၵိၼ်ၶဝ်ႈမႃးၶႃႈယူႇ ၸိူင်ႉၼၼ်ၼေႃႈ။ ဢၼ်ၼႆႉ တြႃးၽြႃးပဵၼ်ၸဝ်ႈ ၸဝ်ႈၵေႃးတမ မႃးၽႄႈတိူၼ်းၼႂ်းမိူင်းႁဝ်းလႄႈ ပေႃးဝႃႈၶႅၵ်ႇမႃးၽႅဝ်တီႈႁဝ်းၼႆ လူဝ်ႇလႆႈလဵင်ႉလူၵၼ် ဢၼ်ဝႃႈၼႆႉ တိုၼ်းမီးၽိင်ႈမီးပိူင်ဝႆႉယဝ်ႉဢႃႈ။ မိူဝ်ႈၽွင်းတိုၵ်ႉၵိၼ်ၶဝ်ႈၵေႃႈ မႃးၶႃႈလႄႈ ၵိၼ်ၶဝ်ႈၸွမ်းႁဝ်း သမ်ႉဝႃႈၼႆ ၼၼ်ႉၵေႃႈ ပဵၼ်ထုင်းပီႈၼွင်ႉတႆးႁဝ်းၼႆႉ ၵႂႃႇလွမ်တူၺ်းပိူၼ်ႈလႃႈ ၵူၼ်းတၢင်ႇၶိူဝ်းတိုၼ်းမီး။ ႁဝ်းၵႂႃႇလွမ်တူၺ်း ၽႅဝ်ၵႂႃႇၼႂ်းမိူင်းဢင်းၵိတ်ႉပုၼ်ႉ ၽႅဝ်ၵႂႃႇၼႂ်းမိူင်းဢင်းၵိတ်ႉပုၼ်ႉၼႆၵေႃႈ ႁဝ်းတိုၵ်ႉၵိၼ်ၶဝ်ႈ ပႂ်ႉၵမ်းၼႃႈ ဝႃႈၼႆၵၼ်ၼႆႉ မႃးလႄႈၵိၼ်ၶဝ်ႈၸွမ်းႁဝ်းၼႆ ၶဝ်ဢမ်ႇဝႃႈၵမ်းလဵဝ်။ ႁဝ်းတိုၵ်ႉၵိၼ်ၶဝ်ႈၼႆ ၼင်ႈပႂ်ႉၵမ်းလႃႈ ဝႃႈၼႆၵေႃႈ ယဝ်ႉၵႂႃႇ ဝႃႈၼၼ်။ ၼၼ်ႉပဵၼ်ၽိင်ႈၶဝ် ထုင်းၶဝ်ယဝ်ႉၼၼ်ႉ။ ၼႂ်းမိူင်းႁဝ်းၼႆႉ တြႃးၸဝ်ႈၵေႃးတမ မႃးၽႄႈဝႆႉ လဵင်ႉလူၶႅၵ်ႇၼႆႉ မီးၽွၼ်းလီ ပဵၼ်ၵႃႇလတႃႇၼ ဝႃႈၼႆၵမ်းလဵဝ် ၸဝ်ႈၵေႃးတမ။ ပေႃးဢၼ်ဝႃႈ လဵင်ႉၶႅၵ်ႇၼႆႉ မီးၽွၼ်းလီ ဝႃႈၼႆ ပဵၼ်ဝႃႇတဢၸိတ။ ဝႃႇတဢၸိတၼၼ်ႉ ၽြႃးပဵၼ်ၸဝ်ႈ သမ်ႉၶိုၼ်းၼႄႉၼမ်း ၸီႉၸမ်ႈၼႄဝႃႈ ပဵၼ်တိတ်ႉထိပျႃႇသၼႃႇ။ ၼတ်ႉထိ တေႇၼမ်ႇ၊ ၼတ်ႉထိ ယိတ်ႉထမ်ႇ၊ ၼတ်ႉထိ ႁုတမ်ႇ၊ ၼတ်ႉထိ သုၵတ တုၵ်ႉၵတႃႇၼမ်ႇ ၵမ်ႇမၼမ်ႇ ၽလင်ႇ ဝိပႃႇၵေႃး။ ၵၢၼ်လီၵၢၼ်ႁၢႆႉ ဢၼ်ဝႃႈၼႆၼၼ်ႉၵေႃႈ မီးၽွၼ်းလီ ဢမ်ႇမီးၽွၼ်းႁၢႆႉသင်။ ႁဵတ်းလီတေလႆႈတၢမ်လီ ဢမ်ႇပဵၼ်လႆႈ၊ ႁဵတ်းႁၢႆႉတေလႆႈတၢမ်ႁၢႆႉ ဢမ်ႇပဵၼ်လႆႈ ဝႃႈ ဢၸိတၼၼ်ႉ ပၢႆးဝူၼ်ႉမၼ်း။ ၽြႃးပဵၼ်ၸဝ်ႈသမ်ႉ ဢမ်ႇၸႂ်ႈၸိူင်ႉၼၼ်။ ၽြႃးပဵၼ်ၸဝ်ႈဝႃႈ ႁဵတ်းလီၵေႃႈ လႆႈတၢမ်လီဢိူဝ်ႈ၊ ႁဵတ်းႁၢႆႉၵေႃႈ လႆႈတၢမ်ႁၢႆႉဢိူဝ်ႈ ၼႆ ပၢႆးဝူၼ်ႉပိူင်ႈၵၼ်ၼႃႇ။ ပၢႆးဝူၼ်ႉဢၼ်ဢသိတမီးၼၼ်ႉ ၽြႃးပဵၼ်ၸဝ်ႈသမ်ႉဝႃႈ ပဵၼ်တိတ်ႉထိပၸ်ႉသၼ ၼင်ႇၵဝ်ႇ၊ ဢမ်ႇပေႃးလီႁပ်ႉၶဝ်။ ၼတ်ႉထိ ဢယံ လေႃးၵေႃး လုၵ်ႉတီႈတၢင်ႇလေႃးၵ မႃးၵိူတ်ႇပဵၼ်ၵူၼ်း ဝႃႈၵေႃႈ ဢမ်ႇမီးလႆႈ။ ၼတ်ႉထိ ပရေႃး လေႃးၵေႃး လုၵ်ႉတီႈလေႃးၵၼႆႉၵႂႃႇ လုၵ်ႉတီႈၽဝၵူၼ်းၼႆႉလႄႈ ၵႂႃႇပဵၼ်ၽီပဵၼ်သၢင်ထႅင်ႈ ဝႃႈၵေႃႈ ဢမ်ႇမီးလႆႈ။ ပေႃးတၢႆၵေႃႈ ႁၢႆယဝ်ႉ။ ဢုတ်ႉသေႇတတိတ်ႉထိ တႄႉ ၶဝ်ႈမႃးတီႈၼႆႈၼႆႉ ဢုတ်ႉသေႇတၼႆႉ ပေႃးတၢႆၵေႃႈ ႁၢႆယဝ်ႉ၊ ဢမ်ႇပဵၼ်ထႅင်ႈ ဢမ်ႇၵိူတ်ႇထႅင်ႈ။ ပေႃးဝႃႈၼၼ်ၸိုင် ဢၼ်ၼၼ်ႉပဵၼ်တိတ်ႉထိပၸ်ႉသၼ။ ၽြႃးပဵၼ်ၸဝ်ႈသမ်ႉ ဝႃႈၸိူင်ႉၼၼ်၊ ပေႃးၶဝ်ႈတၢင်းသမ်ႇသရႃႇ ဢမ်ႇပႆႇသုတ်း၊ ပေႃးပႆႇလႆႈဢရႁတ်ႉတမၵ်ႉၺၢၼ်ႇ ပေႃးပႆႇလႆႈဢရႁတ်ႉတၽူဝ်ႇၺၢၼ်ႇ ဝႃႈၼႆၸိုင် တၢႆယဝ်ႉၵေႃႈ တေလႆႈၶိုၼ်းတႄႇ။ သင်ၸိူဝ်ႉဝႃႈ လႆႈဢရႁတ်ႉတမၵ်ႉၺၢၼ်ႇ ဢရႁတ်ႉတၽူဝ်ႇၺၢၼ်ႇ ပဵၼ်ၸဝ်ႈရႁၼ်းတႃႇၵႂႃႇယဝ်ႉ ပေႃးၼႆတႄႉၵေႃႈ ဢၼ်ၼၼ်ႉ ၶဝ်ႈတၢင်းသမ်ႇသရႃႇ သုတ်းသဵင်ႈယဝ်ႉလႄႈ ဢမ်ႇလႆႈတႄႇၶိုၼ်းထႅင်ႈ။ ၽြႃးပဵၼ်ၸဝ်ႈ သမ်ႉမႃးၸႅၵ်ႇတီႈၸႅၵ်ႇတွၼ်ႈမၼ်းၼႆႉ ၼႄၸိူင်ႉၼႆ ဢၼ်ၼၼ်ႉ။ ဢၼ်ၼၼ်ႉ ၺၢၼ်ႇၶဝ်ဢမ်ႇၶိုၼ်းလႄႈ သမ်ႉဝႃႈ တၢႆယဝ်ႉၵေႃႈ ႁၢႆယဝ်ႉ ဢၼ်ဝႃႈၼႆၼၼ်ႉ ၼၼ်ႉၽိတ်းယဝ်ႉၼၼ်ႉ။ ၽြႃးပဵၼ်ၸဝ်ႈဝႃႈတႄႉ ဢမ်ႇၸႂ်ႈလၢႆးမၼ်းယဝ်ႉ ဢၼ်ၼၼ်ႉ ပဵၼ်တိတ်ႉထိပၸ်ႉသၼ ႁဵတ်းၸိူင်ႉၼႆ။ ၼတ်ႉထိ ဢယံ လေႃးၵေႃး ၼတ်ႉထိ ပရေႃး လေႃးၵေႃး ၼတ်ႉထိ မႃႇတႃႇ မႄႈဝႃႈၼႆႉ ဢမ်ႇမီးၵျေးၸူး။ ၼတ်ႉထိ ပိတႃႇ ပေႃႈဝႃႈၵေႃႈ ဢမ်ႇမီးၵျေးၸူးဢႃႉ ပၢႆးဝူၼ်ႉဢသိတ။ ၽြႃးပဵၼ်ၸဝ်ႈသမ်ႉ ဝႃႈၸိူင်ႉၼၼ်၊ ပေႃႈဝႃႈၼႆႉၵေႃႈ မီးၵျေးၸူး၊ မႄႈဝႃႈၼႆႉ မီးၵျေးၸူး။ ၼႂ်းလုမ်ႈၾႃႉလူင်ၼႆႉ တႃႇၵူၼ်းၼိုင်ႈၵေႃႉ ဢၼ်ၵျေးၸူးယႂ်ႇလိူဝ်ပိူၼ်ႈၼႆႉ ပဵၼ်ပေႃႈတင်းမႄႈ။ ၽြႃးပဵၼ်ၸဝ်ႈသမ်ႉ သွၼ်ၼႄၸိူင်ႉၼႆဢၼ်ၼၼ်ႉ ၼႂ်းဢင်ႇၵုတ်ႉတရၼိၵႃႇယ တုၵ်ႉၵၼိပႃႇတၼၼ်ႉ ၼႄဝႆႉၵမ်းလဵဝ် တႄႉတႄႉလႅင်းလႅင်းၼၼ်ႉၼႃႇ။ ဢၼ်ၽြႃးပဵၼ်ၸဝ်ႈဝႃႈ ပေႃႈဢၼ်ဝႃႈၼႆႉ ပဵၼ်ၸဝ်ႈၵျေးၸူးလုၵ်ႈလၢင်း၊ မႄႈၵေႃႈ ပဵၼ်ၸဝ်ႈၵျေးၸူးလုၵ်ႈလၢင်း။ ၸဝ်ႈၵျေးၸူးဢၼ်ယႂ်ႇၼိူဝ်လိူဝ်လုၵ်ႈလၢင်းႁေပိူၼ်ႈၼႆႉ လိူဝ်ႁေပေႃႈတင်းမႄႈ ဢမ်ႇမီးၽႂ်။ ၽြႃးပဵၼ်ၸဝ်ႈဝႃႈၼႆၼၼ်ႉ သြႃႇဢသိတသမ်ႉ ယွမ်းႁပ်ႉ။ သြႃႇဢသိတသမ်ႉ ဝႃႈသင်လႃႇၼႆ ၼတ်ႉထိ မႃႇတႃႇ မႄႈဢမ်ႇမီးၵျေးၸူး၊ ၼတ်ႉထိ ပိတႃႇ ပေႃႈဢၼ်ဝႃႈၼႆႉ ဢမ်ႇမီးၵျေးၸူး ဝႃႈ။ ပၢႆးႁၼ်မၼ်းသမ်ႉ ၵႂႃႇတၢင်းၼၼ်ႉ။ ပေႃးဝႃႈၼၼ်ၵေႃႈ ပၢႆးႁၼ်မဵဝ်းၼၼ်ႉ ပဵၼ်တိတ်ႉထိပၸ်ႉသၼ ၼင်ႇၵဝ်ႇ ၼႆ ၶေႃႈၼိုင်ႈ တွင်းဝႆႉ။ ၵမ်းၼႆႉ မႃးထႅင်ႈ ၼတ်ႉထိ သတ်ႉတႃႇ ဢေႃးပပႃႇတိၵႃႇ တၢႆယဝ်ႉႁေလႄႈ ၵႂႃႇတေၵႂႃႇပဵၼ်ၽီပဵၼ်သၢင် ဝႃႈၵေႃႈ ဢမ်ႇမီးလႆႈ။ ဢေႃးပပႃႇတိၵႃႇၼႆႉ ၵပ်းၵၢႆႇလူၺ်ႈလွင်ႈပတိသၼ်ႇထေႇမႃး။ ပိူင်တႄႇသၼ်ႇထေႇလူင်ၼႆႉ ၽြႃးပဵၼ်ၸဝ်ႈ ဢွၼ်ႁဝ်းလၢတ်ႈဝႆႉ ဢွၼ်ႁဝ်းႁူႉဝႆႉ သင်ႇသွၼ်ၼႄႁဝ်းဝႆႉ။ သတ်ႉတဝႃႇတႄႇသၼ်ႇထေႇၼႆႉ မီးသၢမ်ထၢၼ်ႈ။ ၼိုင်ႈ ၵပ်ႉပသေႇယၵ ပတိသၼ်ႇထေႇ၊ သၼ်ႇထေႇဢၼ်လႆႈတႄႇၼႂ်းတွင်ႉမႄႈ ဢၼ်လႆႈတႄႇၼႂ်းၶႆႇ မိူၼ်ၼင်ႇၼူၵ်ႉဢၼ် ငူးဢၼ်ၸိူဝ်းၼၼ်ႉ ၶဝ်ၼႆႉယူႇၼႂ်းၶႆႇႁေ ပဵၼ်တူဝ်ပဵၼ်ႁၢင်ႈမႃး၊ ဢၼ်ၼၼ်ႉပဵၼ်ၵပ်ႉပသေႇယၵ။ လႄႈ ၵူၼ်းႁဝ်း ဝူဝ်း ၵႂၢႆး ၸိူဝ်းၼႆႉၵေႃႈ သမ်ႉယူႇၼႂ်းတွင်ႉမႄႈၸဝ်ႈၵျေးၸူးႁေ တႄႇသၼ်ႇထေႇမႃး၊ ဢၼ်ၼၼ်ႉၵေႃႈပဵၼ်ၵပ်ႉပသေႇယၵ။ ဢၼ်ၼႆႉႁဝ်းႁၼ်တႂ်ႈတႃ။ လႄႈ သၼ်ႇထေႇတၸ ဢူႈမီးမႄႈမီး ဝႃႈပဵၼ်သင်လႃႇၼႆ ပဵၼ်ၼွၼ် မၢၵ်ႇဢၼ်ၼဝ်ႈမႃးၼိုင်ႈလုၵ်ႈယဝ်ႉၼႆ ၼႂ်းၼၼ်ႉမီးၼွၼ်ဢွၼ်ႇမႃးၼိုင်ႈတူဝ်။ သၼ်ႇထေႇမဵဝ်းၼၼ်ႉၼႆႉ ဢမ်ႇမီးဢူႈမီးမႄႈ ဢမ်ႇလႆႈတႄႇၼႂ်းတွင်ႉ။ သၼ်ႇထေႇဢၼ်မႃးၸွမ်းၵူမ်ႇၸွမ်းငႂ်ႈ ၸွမ်းၶႆးၸွမ်းယၢင်မဵဝ်းၼၼ်ႉၵေႃႈ သမ်ႉဢမ်ႇမီး။ ဢၼ်ၼၼ်ႉ ၵႂၢမ်းပႃႇလိ ၸႂ်ႉတိုဝ်းဝႃႈ သၼ်ႇထေႇတၸ ပတိသၼ်ႇထေႇ။ လႄႈ သၼ်ႇထေႇထႅင်ႈမဵဝ်းၼိုင်ႈ ၽုတ်းပဵၼ်ၵမ်းလဵဝ်မဵဝ်းၼၼ်ႉ။ ပေႃးဝႃႈလုၵ်ႉတီႈၼႆႈတၢႆယဝ်ႉၵေႃႈ ၵႂႃႇၽုတ်းပဵၼ်ၵႃႈပုၼ်ႉၵမ်းလဵဝ်မဵဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ် ဢေႃးပပႃႇတိၵ ပတိသၼ်ႇထေႇ။ သၼ်ႇထေႇမဵဝ်းၼၼ်ႉ ပဵၼ်သၼ်ႇထေႇၸိူင်ႉႁိုဝ်လႃႇၼႆ သၼ်ႇထေႇၽီၶဝ်ဢႃႈ။ ၵူၼ်းႁဝ်းၼိုင်ႈၵေႃႉ သင်ၸိူဝ်ႉဝႃႈ လူဝ်ႇလႆႈတၢႆၵႂႃႇပဵၼ်ၽီၼႆၵေႃႈ ပေႃးဝႃႈမၼ်းလုၵ်ႉတီႈၼႆႈ ၼင်ႈႁႂ်ႈတၢႆၵေႃႈ ၵႂႃႇပဵၼ်ၽီၵႃႈပုၼ်ႉၵေႃႈ ၼင်ႈႁႂ်ႈပဵၼ်ၽီတီႈပုၼ်ႉ။ ပေႃးဝႃႈမၼ်းၼွၼ်းႁႂ်ႈတၢႆၵႂႃႇၼႆၵေႃႈ ၵႂႃႇၼွၼ်းႁႂ်ႈပဵၼ်ၽီတီႈပုၼ်ႉ။ ႁဵတ်းၸိူင်ႉၼႆၼၼ်ႉ ၽီၶဝ်သၢင်ၶဝ်ၼၼ်ႉ ၽြႃးပဵၼ်ၸဝ်ႈသွၼ်ၼႄႁဝ်းဝႆႉ။ မဵဝ်းၼၼ်ႉ သြႃႇဢသိတ ယွမ်းႁပ်ႉလႆႈ။ ၼတ်ႉထိ သတ်ႉတႃႇ ဢေႃးပပႃႇတိၵႃႇ သတ်ႉတဝႃႇဢၼ်တေဝႃႈပဵၼ် ဢေႃးပပႃႇတိၵ ပတိသၼ်ႇထေႇမႃးၼႆႉ ဢမ်ႇမီးလႆႈ။ သြႃႇဢစိတ ဢၼ်ဝႃႈၼၼ်ႉ ဝႃႈၼၼ်ၼၼ်ႉ။ ဝႃႇတမဵဝ်းၼၼ်ႉၵေႃႈပဵၼ် တိတ်ႉထိပၸ်ႉသၼ ၼင်ႇၵဝ်ႇၼႆ တွင်းဝႆႉ။ လႄႈ ၼတ်ႉထိ သမၼ ပြႃႇမၼႃႇ ၸဝ်ႈမျၢတ်ႈဢၼ်ဝႃႈၼႆႉ ၼႂ်းလေႃးၵလူင်ၼႆႉ ဢမ်ႇမီးလႆႈဝႃႈ။ ၸဝ်ႈမျၢတ်ႈဢၼ်ဝႃႈၼႆၼၼ်ႉၼႃႇ တၵႃႇပီႈၼွင်ႉႁဝ်းၶဝ် ပၢၼ်မိူဝ်ႈလဵဝ် ပီႈၼွင်ႉတႆးႁဝ်းၶဝ် ပၢၼ်မိူဝ်ႈလဵဝ်ၼႆႉၵေႃႈ ပွင်ႇၸႂ်ငၢႆႈၼႃႇ ယၢမ်ႈႁၼ်ၼႃႇ ယၢမ်ႈငိၼ်းၼႃႇ။ ပေႃးဝႃႈၸဝ်ႈမျၢတ်ႈၼႆၵေႃႈ ဢလူဝ်း ဢသင်တေ ႁွႆႈမၢၵ်ႇၼပ်ႉလုၵ်ႈယႂ်ႇယႂ်ႇ ဝႆႈသၢင်ႇၵၢၼ်းၵမ်ႇၵမ်ႇ ၼင်ႈပေႃးသိင်ႇသိၵ်ႉလူင်းဝႆႉမဵဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်ႁႃၼၼ်ႉ ၸဝ်ႈမျၢတ်ႈ တွင်းၸႂ်ႈ။ ဢွၼ်ၵၼ်ႁူႉဝႃႈ ၸဝ်ႈမျၢတ်ႈၼႆယဝ်ႉ မဵဝ်းၼၼ်ႉ မၼ်းပေႃးၵႆႁူ။ ၸဝ်ႈမျၢတ်ႈဝႃႈ ပဵၼ်ႁိုဝ်ပဵၼ်ႁႃတႄႉတႄႉၼႆ ႁဝ်းသမ်ႉႁူႉလွင်ႈမၼ်းယဝ်ႉ။ ၵမ်းၼႆႉသမ်ႉ ဢွၼ်ၵၼ်ၵႂႃႇ မၢင်ပွၵ်ႈမၢင်လႂ်ၵေႃႈ ၵႂႃႇၵူဝ်းၵႂႃႇၺႃး ၸဝ်ႈမျၢတ်ႈဢၼ်ၽိတ်းလူင်ၼၼ်ႉၼႆႉ။ မၢင်ပွၵ်ႈမၢင်လႂ် တၵႃႇႁဝ်းၶဝ် မၢင်ၵေႃႉၵႂႃႇႁဵတ်းသင်လႃႇၼႆ ၵႂႃႇၵူဝ်းၵႂႃႇၺႃး ၸဝ်ႈမျၢတ်ႈဢၼ်ၽိတ်းလူင်ၼၼ်ႉလႄႈ သႂ်ႇသႂ်ႇမႃး ၸဝ်ႈမျၢတ်ႈၶဝ်သမ်ႉ ထၢၵ်ႈၵႂႃႇပႅတ်ႈ ၵႂႃႇပဵၼ်တမ်ႇငႃႇမေႃပႃပႅတ်ႈၵေႃႈမီး ဝႃႈၼႆ ၸဝ်ႈၶဝ်ယၢမ်ႈငိၼ်းမႃး။ ပေႃးပဵၼ်ၼၼ် ၸွင်ႇပေႃးမေႃလိူၵ်ႈၸဝ်ႈမျၢတ်ႈႁိုဝ်။ မေႃလိူၵ်ႈ။ ႁႂ်ႈပေႃးမေႃလိူၵ်ႈၸဝ်ႈမျၢတ်ႈၼၼ်ႉ ႁဝ်းလူဝ်ႇဢဝ်တြႃးၶေႃႈၼိုင်ႈ သႂ်ႇသူပ်းႁဝ်းဝႆႉ။ ဝရေႃး ဝရေႇၺု ဝရတေႃး ဝရႃႇရေႃး ဢၼုတ်ႉတရေႃး ထမ်ႇမဝရံ ဢတေႇသဢီႇ။ ၽြႃးပဵၼ်ၸဝ်ႈႁေႃးၼႄဝႆႉ ၼႂ်းရတၼသုတ်ႈၼၼ်ႉ မျၢတ်ႈဢၼ်ဝႃႈၼႆၼၼ်ႉ ႁဵတ်းႁိုဝ်သေလႄႈ မျၢတ်ႈဢၼ်ၼႆ ဝရေႇၺု ဢၼ်မၼ်းႁူႉၵေႃႈ တေလႆႈမျၢတ်ႈ။ မၼ်းႁူႉထိုင်ၼိပ်ႉပၢၼ်ႇ ႁူႉထိုင်လွင်ႈၵတ်းယဵၼ် ၼႆၸိူဝ်းၼၼ်ႉ တၢင်းႁူႉမၼ်းၼၼ်ႉၵေႃႈ လူဝ်ႇလႆႈမျၢတ်ႈ။ ဝရတေႃး ဢၼ်မၼ်းပၼ်ၼၼ်ႉၵေႃႈ သမ်ႉလူဝ်ႇမျၢတ်ႈဝႃႈ။ ၶေႃႈထူၼ်ႈသွင်မၼ်းၼႃႇ ဢီႈသင်ၵေႃႈ ဢၼ်မၼ်းပၼ်ႁဝ်းၼၼ်ႉ ဢၼ်မၼ်းပၼ်ၵူၼ်းမိူင်းဢႃႈ ဢၼ်ၼၼ်ႉသမ်ႉလူဝ်ႇပဵၼ်ဢၼ်မျၢတ်ႈ။ ဝရႃႇရေႃး ဢၼ်မၼ်းတေႃႉမႃးၼၼ်ႉၵေႃႈ သမ်ႉလူဝ်ႇမျၢတ်ႈ။ ဝရေႃး ဝရေႇၺု ဝရတေႃး ဝရႃႇရေႃး ဢၼုတ်ႉတရေႃး တၢင်းႁူႉမၼ်း ဢၵျၢင်ႉမၼ်း သမ်ႉတေဢမ်ႇလႆႈမီးၽႂ်မိူၼ်မၼ်းလႆႈဝႃႈ။ တၢင်းႁူႉၵေႃႈ ၸၼ်ႉသုင်သုင်၊ ဢၵျၢင်ႉမၼ်းၵေႃႈ ၸၼ်ႉသုင်သုင်၊ ဢၵျၢင်ႉတၢင်းယၢမ်ႈမၼ်းၼႃႇ။ ပေႃးပဵၼ်ၼၼ်ၵွၼ်ႇ ဢၼုတ်ႉတရေႃး။ ၶေႃႈလင်သုတ်းမႃး ထမ်ႇမဝရံ ဢတေႇသဢီႇ သမ်ႉတေလႆႈမေႃႁေႃးတြႃးပၼ် ဢၼ်ၶိုၵ်ႉၶိုၵ်ႉၶႅမ်ႉၶႅမ်ႉ တြႃးထွတ်ႈတြႃးမျၢတ်ႈဝႃႈ။ ပေႃးပဵၼ်ၼၼ်ၵွၼ်ႇ ၸင်ႇတေလႆႈမၵ်းမၼ်ႈဝႃႈ ပဵၼ်ၸဝ်ႈမျၢတ်ႈဝႃႈၼၼ်ၼေႃႈ။ ၵွပ်ႈၼၼ်လႄႈ ၸဝ်ႈမျၢတ်ႈဢၼ်လၢတ်ႈၵႂၢမ်းႁေလႄႈ ယူႇႁေ မေႃႁေႃးတြႃး ၸိူဝ်းၼၼ်ႉမႃးၼႆ မေႃသင်ႇမေႃသွၼ် ၼၼ်ႉၸိူဝ်းၼၼ်ႉၼႆ ဝရတေႃးၵေႃႈ မၼ်းပၼ်လႆႈ။ ဢၼ်မၼ်းပၼ်ႁဝ်းၼႆႉ သႂ်ႇမႃး ၺႃးမၢၵ်ႇၵၢင်ႇၵွၼ်ႇၵေႃႈ မဵဝ်းၼၼ်ႉ။ ပေႃးၺႃးၸဝ်ႈဢၼ်ပၼ်မၢၵ်ႇၵၢင်ႇၵွၼ်ႇ ပဵၼ်ၸဝ်ႈမျၢတ်ႈၼႆ ၸွင်ႇတေဝႃႈလႆႈႁိုဝ်။ ဝႃႈလႆႈယဝ်ႉ။ ဢၼ်မေႃပၼ်ဢၼ်လီဢၼ်မျၢတ်ႈၼႆႉ ပွင်ႇဝႃႈ ပၼ်တၢင်းႁူႉ မေႃပၼ်တၢင်းႁူႉ ၼမ်တၢင်းႁၼ် ၵႂၢင်ႈတႃႇႁဝ်းၼႆ မၼ်းၸဝ်ႈပႃးၼၼ်ႉ ပဵၼ်ၸဝ်ႈမျၢတ်ႈယဝ်ႉၼႃႇ။ ၽြႃးပဵၼ်ၸဝ်ႈ ၶေႃႈသိုဝ်ႈသိုဝ်ႈမၼ်း ဢၼ်ၼႂ်းလေႃးၵလူင်ၼႆႉ ဢၼ်မေႃပၼ်ပိူၼ်ႈတၢင်းႁူႉ ဢၼ်ထွတ်ႈဢၼ်မျၢတ်ႈမၼ်းၵေႃႈ ပဵၼ်ၽြႃးယဝ်ႉ။ ဢၼ်မေႃတေႃႉမႃး ဢၼ်ထွတ်ႈဢၼ်မျၢတ်ႈမၼ်းၵေႃႈ ပဵၼ်ၽြႃးပဵၼ်ၸဝ်ႈယဝ်ႉ။ ဢၼုတ်ႉတရေႃး ဢၵျၢင်ႉ ၸႃႇရိတ သီႇလ ပိၺ်ႇၺႃႇ မၼ်းမီးၽႂ်မိူၼ်ဝႃႈၵေႃႈ ပဵၼ်ၽြႃးပဵၼ်ၸဝ်ႈယဝ်ႉ။ ထမ်ႇမဝရံ ဢတေႇသဢီႇ မေႃႁေႃးတြႃး ဢၼ်ၶိုၵ်ႉၶႅမ်ႉမၼ်းဝႃႈၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈယဝ်ႉ ၼႆၶေႃႈၼၼ်ႉ။ ပေႃးပဵၼ်ၼၼ်ၵေႃႈ ၸဝ်ႈမျၢတ်ႈဢၼ်ႁဝ်းႁႃးၸႃႇတၵႃႇလူဝ်ႇႁူႉၼၼ်ႉ ၵေႃႈလႆႈၸိမ်သေ ဢဝ်လၢတ်ႈဢိတ်းၼိုင်ႈ။ ဢၼ်သြႃႇဢၸိတၶဝ်ဝႃႈဝႆႉၼၼ်ႉၼႃႇ ၼတ်ႉထိ သမၼ ပြႁ်မၼ ယေ ဢိမံၸ လေႃးၵံ ပရံၸ လေႃးၵံ သယံ ဢၽိၺ်ႇၺႃႇ သၸိၵတဝႃႇ ပဝေႇထၼ်တိ။ ၼႂ်းလေႃးၵလူင်ၼႆႉ ၸဝ်ႈမျၢတ်ႈဢၼ်ဝႃႈ ႁူႉထိုင်လွင်ႈပိူၼ်ႈလွင်ႈႁဝ်း ႁူႉထိုင်လွင်ႈမိူင်းၽီငရၢႆးၼိပ်ႉပၢၼ်ႇ ဝႃႈၼႆၸိူဝ်းၼၼ်ႉ တိုၼ်းမီးလႆႈ ဢၼ်ဝႃႈၼႆၼၼ်ႉ။ ပေႃးပဵၼ်ၼၼ်ဝႃႈၼႆၸိုင် ဢၼ်ၼၼ်ႉပဵၼ် တိတ်ႉထိပျႃႇသၼႃႇ ပၢႆးႁၼ်ၽိတ်းယဝ်ႉ။ ပေႃးၼၼ်ၵေႃႈ ၼႂ်းတိတ်ႉထိပျႃႇသၼႃႇၼႆႉ ၶေႃႈယေႃႈယေႃႈမၼ်းၼႆႉ ပေႃးဝႃႈပဵၼ်မိတ်ႉသႃႇတိတ်ႉထိ ပေႃးၼႆၸိုင် ပဵၼ်တိတ်ႉထိပျႃႇသၼႃႇၼႆ ႁႂ်ႈတၵႃႇၶဝ် တွင်းဝႆႉၸိူင်ႉၼၼ်သေလႄႈ ပေႃးၼၼ် ၶမ်ႈၼႆႉ တြႃးဢၼ်ႁဝ်းလူဝ်ႇဢဝ်ႁေႃးၼၼ်ႉ ပျႃႇသၼႃႇတြႃးႁႃႈပိူင်ၼႆ သေၶေႃႈမၼ်းၵႂႃႇယဝ်ႉ။ မၢႆၼိုင်ႈ ၺႃႇတိပျႃႇသၼႃႇ လွင်ႈပီႈၼွင်ႉလူႉႁၢႆတၢႆသုမ်းၵေႃႈ ပဵၼ်ပျႃႇသၼႃႇပိူင်ၼိုင်ႈ။ ၽေႃးၵပျႃႇသၼႃႇ ၸေးၸိမ်ႇၶူဝ်းၶွင်လူႉႁၢႆတူၵ်းသုမ်းၵေႃႈ ပဵၼ်ပျႃႇသၼႃႇပိူင်ၼိုင်ႈ။ ရေႃးၵပျႃႇသၼႃႇ ယွၼ်ႉယေႃးၵႃႇလႄႈ လူႉႁၢႆတၢႆၶွၼ်ႈၼၼ်ႉၵေႃႈ ပဵၼ်လွင်ႈပျႃႇသၼႃႇ လွင်ႈလူႉလွင်ႈသုမ်းလူင်ပိူင်ၼိုင်ႈ။ သီႇလပျႃႇသၼႃႇ ဢၵျၢင်ႉတၢင်းယၢမ်ႈလူႉၼႆႉၵေႃႈ ပဵၼ်လွင်ႈလူႉလွင်ႈသုမ်းလူင်ပိူင်ၼိုင်ႈ။ တိတ်ႉထိပျႃႇသၼႃႇ ပၢႆးႁၼ်ၽိတ်းပိူင်ၼႆႉၵေႃႈ ပဵၼ်လွင်ႈလူႉလွင်ႈသုမ်းလူင်ပိူင်ၼိုင်ႈၼႆ ႁႂ်ႈတွင်းဝႆႉႁေ။ ပေႃးၼၼ်ၵေႃႈ မိူဝ်ႈလဵဝ်ၼႆႉ ၼႂ်းပျႃႇသၼႃႇလူင်ႁႃႈပိူင်ၼၼ်ႉ ႁဝ်းထူပ်းၺႃးပျႃႇသၼႃႇသင်လႃႇ။ ၸွင်ႇႁဝ်းပႆႇၺႃးၼမ်ႉႁိုဝ်၊ ၸွင်ႇႁဝ်းပႆႇၺႃးပျႃႇသၼႃႇႁိုဝ်။ ၺႃးဢေႃႈ။ ၺႃးသင်လႃႇ။ ၺႃးပျႃႇသၼႃႇၼၼ်ႉၶႃႈ။ ၺႃးပျႃႇသၼႃႇလွင်ႈလႂ်လႃႇ။ လွင်ႈသုၵ်ႈလွင်ႈမႆႈၼၼ်ႉၶႃႈ။ ၺႃႇတိပျႃႇသၼႃႇၼႆလႄႈ တွပ်ႇႁႂ်ႈမၼ်းမႅၼ်ႈမႅၼ်ႈၼႆ။ ၸဝ်ႈသြႃႇလူင်ႁဝ်း ၼႃးထွၼ်လွၼ်ႉၵႂႃႇၼႆ တွင်းၸႂ်ဢၼ်ႁဝ်းႁူႉၸၵ်းႁိုဝ်ၼႆ။ ဢေႃႈ ဢၼ်ႁဝ်းႁူႉၸၵ်းၼႆႉ ပဵၼ်ၺႃႇတိဢေႃႈ ၸႂ်ႈႁိုဝ်။ ပဵၼ်ထႆးၶဝ်ဝႃႈ ယၢတ်ႈ ယၢတ်ႈဝႃႈ ၵူၼ်းႁူႉၸၵ်းႁဝ်းဢႃႈ ဢၼ်ႁဝ်းႁူႉၸၵ်းဢႃႈ။ ၸဝ်ႈသြႃႇၼႃးထွၼ်ဝႃႈၼႆႉ ပဵၼ်ၽႂ်တႄႉတႄႉလႃႇ၊ ႁဵတ်းသင်ၼႄၵႂႃႇႁဝ်းလႃႇ။ မိူဝ်ႈလဵဝ်ၸဝ်ႈ ဢႃႇယု မိူဝ်ႈၽွင်းၸဝ်ႈလွၼ်ႉၵႂႃႇၼႆႉ ဢႃႇယုမၼ်းၸဝ်ႈမီး 86၊ ဝႃႇမၼ်းၸဝ်ႈသမ်ႉမီး 66၊ ယႂ်ႇလိူဝ်ဢႃႇယုႁဝ်းတႄႉတႄႉ ဝႃႇမၼ်းၸဝ်ႈၼၼ်ႉၵူၺ်းၵေႃႈ။ ၸဝ်ႈသြႃႇလူင်ၼႃးထွၼ် ယူႇသဝ်းၵႂႃႇၼႂ်းမိူင်းၵူၼ်းၼႆႉ ၶၢဝ်းတၢင်း 86 ပီ ႁဵတ်းၽွၼ်းလီပၼ်သင် တႃႇပီႈၼွင်ႉၼႃးထွၼ်လႃႇ။ ၸွင်ႇႁဵတ်းႁိုဝ်။ ႁဵတ်းဢႃႈ။ ၼင်ႈၵျွင်းၼႃးထွၼ်ၵႂႃႇ ပီယၢဝ်းၶၢဝ်းႁိုင် ၼႆၵေႃႈ ထိုင်တီႈဝၼ်းၶၢဝ်းမၼ်းၸဝ်ႈလွၼ်ႉၵႂႃႇ ဢၼ်ဝႃႈၼႆႉ သမ်ႉမႃးလွၼ်ႉၼႂ်းတီႈၵျွင်းၼႃးထွၼ် ၼႂ်းတူင်ႇဝဵင်းၵေးသီး ဝၢၼ်ႈၸၢမ် ဢိူင်ႇဝၢၼ်ႈၶႅမ် ၼႂ်းထုင်ႉဝဵင်းၵေးသီး ဝၢၼ်ႈၸၢမ်ၼႆႉ ၸဝ်ႈသြႃႇလူင် ဢၼ်ဝႃႈယႂ်ႇ ဢႃႇယုယႂ်ႇ ပဵင်းမွၵ်ႈၵႃႈၼႆႉ ၸွင်ႇမီးထႅင်ႈႁိုဝ်။ မီးယဝ်ႉ။ ပႃးၼႆႉ ဢၼ်ယႂ်ႇႁႂ်ႈပိူၼ်ႈသုတ်းယဝ်ႉ ပၢၼ်မိူဝ်ႈလဵဝ်ၼႆႉ ၸဝ်ႈသြႃႇလူင်ႁဝ်းပႃးၼႆႉ လူႉၵႂႃႇၼႆ တွင်ႈသိူဝ်းလၢႆႁိုဝ်။ သိူဝ်းလၢႆဢိူဝ်ႈ။ ဢၼ်ၼႆႉ ႁဝ်းထူပ်းၺႃး ၺႃႇတိပြသၼႃႇ။ ၵမ်းၼႆႉ ၸဝ်ႈသြႃႇႁဝ်း ၸဝ်ႈသြႃႇၼႃးထွၼ်ဝႃႈၼႆႉ သမ်ႉႁဵတ်းသင်ပၼ်ႁဝ်းၵႂႃႇလၢႆလၢႆလႃႇၼႆ ၼင်ႈၵျွင်းၼႃးထွၼ်ၼႆႉၵူၺ်း ဢမ်ႇၵႃးၵူၺ်း။ မိူဝ်ႈၽွင်းငဝ်ႈငုၼ်းသင်ႇၶႃႇၸိုင်ႈတႆး ၽွမ်ႉႁူမ်ႈၵၼ်သေလႄႈ ပိၼ်ႇထမ်းပိတၵၢတ်ႈ ပိၼ်ႇဢဝ်တြႃးၽြႃးပဵၼ်ၸဝ်ႈႁေ မႃးပဵၼ်ၽၢႆႇတႆးၼၼ်ႉ ၸွင်ႇပႃးၸဝ်ႈသြႃႇၼႃးထွၼ်ႁိုဝ်။ ပႃး။ ၸဝ်ႈသြႃႇၼႃးထွၼ်ဝႃႈၼႆႉ ဢမ်ႇၵွမ်ႉၵႃႈႁဵတ်းၽွၼ်းလီပၼ်တႃႇ ပီႈၼွင်ႉဝၢၼ်ႈၼႃးထွၼ်ၼႆႉၵူၺ်း၊ ဢမ်ႇၵွမ်ႉၵႃႈႁဵတ်းၽွၼ်းလီပၼ်တႃႇ ပီႈၼွင်ႉဢိူင်ႇဝၢၼ်ႈၶႅမ်ၵူၺ်း၊ ႁဵတ်းၽွၼ်းလီပၼ်တႃႇ ပီႈၼွင်ႉၸၢဝ်းတႆးတင်းသဵင်ႈ ပေႃးၼႆ ၸွင်ႇမႅၼ်ႈၼႃႇ။ လူဝ်ႇပွင်ႇၸႂ်ပၼ်ၶေႃႈၼၼ်ႉၼႃႇ ၸဝ်ႈသြႃႇၼႃးထွၼ်ဝႃႈၼၼ်ႉ။ မိူဝ်ႈသြႃႇၸဝ်ႈလူင်မိူင်းသူႈ သြႃႇၸဝ်ႈလူင်မိူင်းၼွင် ၶဝ်ၸဝ်ႈမႃးဢွၼ်ႁူဝ်ၼမ်းၼႃႈသင်ႇၶႃႇၸိုင်ႈတႆးသေ ပိၼ်ႇပိတၵၢတ်ႈထမ်းတြႃးၽြႃးပဵၼ်ၸဝ်ႈ ႁႂ်ႈပေႃးပဵၼ်ၽၢႆႇတႆးမႃးၼၼ်ႉ ၼၼ်ႉၵေႃႈ မၼ်းၸဝ်ႈၶဝ်ႈပႃးပိူင်ၼိုင်ႈ ၵၢၼ်ၼႃႈတီႈၼႂ်း ၼႃႈတီႈသႃႇသၼႃႇပုတ်ႉထၸဝ်ႈၵေႃႈ မၼ်းၸဝ်ႈၸွႆႈယဝ်ႉၼၼ်ႉ။ ၵၢၼ်ၸိူဝ်ႉၸၢတ်ႈပီႈၼွင်ႉတႆး ႁႂ်ႈပီႈၼွင်ႉတႆးလႅင်းမႃးၼႂ်းထမ်းပိတၵၢတ်ႈဝႃႈၼၼ်ႉၵေႃႈ မၼ်းၸဝ်ႈၸွႆႈမႃးယဝ်ႉ ႁူမ်ႈမိုဝ်းပိူၼ်ႈႁဵတ်းမႃးယဝ်ႉ။ ၸဝ်ႈသြႃႇႁဝ်းပႃးၼႆႉ ၸဝ်ႈသြႃႇႁဝ်းပႃးၼၼ်ႉ သမ်ႉလွၼ်ႉၵႂႃႇပႅတ်ႈႁဝ်းယဝ်ႉၼႆၵေႃႈ ၸွင်ႇႁဝ်းလူႉသုမ်းႁိုဝ်။ ၺႃႇတိပြသၼႃႇ ၸဝ်ႈသြႃႇလူင်ႁဝ်း လွၼ်ႉၵႂႃႇပႃးၼိုင်ႈယဝ်ႉၼႆ ႁဝ်းထူပ်းၺႃး ၺႃႇတိပြသၼႃႇ ၶေႃႈၼၼ်ႉလႄႈ ၸဝ်ႈသြႃႇလူင်ႁဝ်း ၼႃးထွၼ်ၼႆႉ ၵွပ်ႈပိူဝ်ႈ ဢႃႇယုယႂ်ႇ ဝႃႇယႂ်ႇ ႁဵတ်းသၢင်ႈႁၢင်ႈပွင် ၼႃႈၵၢၼ်ၽႃႇသႃႇ သႃႇသၼႃႇ ၸိူဝ်ႉၸၢတ်ႈ ဝၢၼ်ႈမိူင်းမႃး ပီယၢဝ်းၶၢဝ်းႁိုင်လႄႈ ၶုၼ်မိူင်းၶဝ်ၵေႃႈ သမ်ႉၼပ်ႉယမ်ႁၼ်လီသေ ၵၢပ်ႈလူႇသုမ်ႈၵုၼ်းမၼ်းၸဝ်ႈ လူင်ၼိုင်ႈ။ သုမ်ႈၵုၼ်းဢၼ်ၼၼ်ႉဝႃႈၵေႃႈ ဢဵၵ်ႉၵမႁႃႇသတ်ႉထမ သေႃးတိၵတသႃႇၼႆႉ ၶုၼ်မိူင်းၵေႃႈ ၸွင်ႇႁၼ်လီႁိုဝ်။ ၸဝ်ႈသြႃႇလူင်ႁဝ်း ဢၼ်ၶုၼ်မိူင်းၵေႃႈႁၼ်လီ ႁဝ်းႁႃးသြႃႇတၵႃႇ တင်းမူတ်းတင်းသဵင်ႈၵေႃႈႁၼ်လီၼၼ်ႉ မိူဝ်ႈလဵဝ်လူႉၵႂႃႇ သဵင်ႈၵႂႃႇ လွၼ်ႉၵႂႃႇ လပ်ႉလွႆငိုၼ်းလွႆၶမ်းၵႂႃႇပႅတ်ႈႁဝ်းယဝ်ႉ။ ဢၼ်ၼႆႉၵေႃႈ ပဵၼ်တႃႇႁဝ်းတႄႉ ပဵၼ်ၺႃႇတိပြသၼႃႇယဝ်ႉ ဢၼ်ဝႃႈၼၼ်ႉ ႁႂ်ႈပွင်ႇၸႂ်သေ ၵူၺ်းၵႃႈ ပဵၼ်ၺႃႇတိပြသၼႃႇယဝ်ႉ ႁဝ်းသမ်ႉတေၶီတေၶူမ်ၸွမ်း ဢူႈၵေႃႈ ဢမ်ႇမီးၽွၼ်းလီသင်၊ တႃႇမၼ်းၸဝ်ႈၵေႃႈ ဢမ်ႇမီးၽွၼ်းလီသင်ၸွမ်းမၼ်းၵႂႃႇ။ ပေႃးႁဝ်းၵုမ်ႇႁႆႈၵုမ်ႇႁွင်ႉ ၵုမ်ႇၶီၵုမ်ႇၶူမ် ႁႂ်ႈမီးၽွၼ်းလီၸွမ်းမၼ်းၸဝ်ႈၵႂႃႇၼၼ်ႉ ႁဝ်းလူဝ်ႇဝႆႉၸႂ်လီၸႂ်ဝၢၼ်သေ ႁဵတ်းၵေႃႉၵၼ် ၶဝ်ႈဢွၵ်ႇၵပ်းသိုပ်ႇၵၼ် မေႃၼပ်ႉယမ်ၵၼ် ႁၼ်လီၵၼ် ဝႆႉၵႃႈၶၼ်ၵၼ်ၼၼ်ႉၵွၼ်ႇ ၸင်ႇတေမီးၽွၼ်းလီတႃႇႁဝ်း လႄႈ တႃႇၶၢပ်ႈတူဝ်မၼ်းၸဝ်ႈ တေၶႅမ်ႉလႅပ်ႈ သၢင်ႇထုၵ်ႇၵႂႃႇၼၼ်ႉၼႆၵေႃႈ ႁဝ်းၵိုင်ႇလီလုမ်းလႃး ၸိူင်ႉႁိုဝ်ဝႆႉၵႃႈလႂ်ၼႆၵေႃႈ ႁဝ်းလူဝ်ႇမေႃဢွၼ်ၵၼ် လုမ်းလႃးၵႂႃႇ ၶႅမ်ႉၶႅမ်ႉလႅပ်ႈလႅပ်ႈၵၼ်ၼၼ်ႉၼိုင်ႈ။ ၸွမ်းၼင်ႇဝေႃးတြႃး လုၵ်ႈၼွင်ႉတပႄး လူဝ်ႇႁဵတ်းလူဝ်ႇသၢင်ႈ မီးၸိူင်ႉႁိုဝ်ပဵၼ်ႁိုဝ် မီးႁိုဝ်ဝႃႈၼၼ် ႁဝ်းလူဝ်ႇႁဵတ်းၸွမ်းပိူင်မၼ်း ၽဵင်ႇၵႂႃႇ ၽဵင်ႇၵၼ်ၼၼ်ႉၵေႃႈ ၵုမ်ႇထူၼ်ႈတႃႇႁဝ်းယဝ်ႉ။ ၺႃႇတိပြသၼႃႇဝႃႈၼႆ ႁဝ်းၶႂ်ႈဝႄႈၵႃႈႁိုဝ်ၵေႃႈ ဢမ်ႇလွတ်ႈလႆႈ။ ပေႃးႁဝ်းတိုၵ်ႉမီးၺႃႇတိပီႈၼွင်ႉတိုၼ်းၸၢဝ်းယူႇ ပေႃးၼႆ ဢမ်ႇၶမ်ႈၵေႃႈၼႂ် ဢမ်ႇၼႂ်ၵေႃႈၶမ်ႈ မိူဝ်ႈၼႆႉၵေႃႈမိူဝ်ႈၽုၵ်ႈ ပီၼႆႉၵေႃႈပီၼႃႈ တိုၼ်းၸၢင်ႈႁူပ်ႉၺႃး ၺႃႇတိပြသၼႃႇယူႇ ၶိူဝ်းၶိူဝ်းယႂ်ႇယႂ်ႇ ဢမ်ႇႁၢင်ႈ။ ဢၼ်ဝႃႈၼၼ်ႉတႄႉ ပွင်ႇၸႂ်ဝႆႉလႅင်းလႅင်း ယုမ်ႇဝႆႉႁတ်းႁတ်း ၵူၺ်းၵႃႈ ၺႃးထူပ်းမႅၼ်ႈ ၺႃႇတိပြသၼႃႇၼင်ႇၼႆယဝ်ႉၵေႃႈ ႁဝ်းဢမ်ႇလူဝ်ႇၶီလူဝ်ႇၶူမ်သင်ယဝ်ႉ။ ၸႂ်သိူဝ်းလၢႆမၼ်းၸဝ်ႈတႄႉၵေႃႈ မီးယူႇႁင်းၽႂ်ႁင်းမၼ်းၵူႈၵေႃႉ ၵူၺ်းၵႃႈ သိူဝ်းလၢႆသေတႃႉၵေႃႈ မၼ်းယႃႇလွတ်ႈၵၼ်လႆႈ မၼ်းတိုၼ်းယူႇလူၺ်ႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ႁင်းၽႂ်ႁင်းမၼ်းလႄႈ မၼ်းၸဝ်ႈၵေႃႈ ထိုင်ၵႂႃႇၼႂ်းဢၼတ်ႉတ မိူၼ်ၸႂ်ႁဝ်းမႃးလႆႈ။ တုၵ်ႉၶ မိူၼ်ၸဝ်ႈတိုၵ်ႉမီးယူႇၵေႃႈ မၼ်းၸဝ်ႈၶီတုၵ်ႉယၢၵ်ႈၶၢၼ်ၸႂ် လူၺ်ႈလွင်ႈတူဝ်ၶိင်းလူင်မၼ်းၸဝ်ႈ ၵႂၢမ်းလႆႈပႆဢမ်ႇၸၢင်ႈ။ ဢၼိၵ်ႉၸ ယွၼ်ႉလူၺ်ႈဝႃႈ ဢမ်ႇသဵင်ႈဢမ်ႇၵိုမ်း ၸိူဝ်းၼၼ်ႉၼႆ မႃးတင်းၼမ်တင်းလၢႆယဝ်ႉ။ ဢၼ်ဝႃႈၼၼ်ႉ ပေႃးယူႇၼႂ်း 31 ၶူင်းၼႆႉ တိုၼ်းတေလႆႈထူပ်းၺႃး ၸိူဝ်းၼၼ်ႉလွၼ်ႉလွၼ်ႉ ဝႃႈၼႆ ႁဝ်းဝႃႈသေတၵႃႇ ဢဝ်ပွင်ႇၸႂ် ဢဝ်ႁဵတ်းတၢင်းႁူႉတႃႇႁဝ်းသေ တွၼ်ႈၼိုင်ႈ လႄႈ ၼႂ်း ပျၢတ်ႈသၼတြႃးလူင်ႁႃႈပိူင်ၼၼ်ႉ ဢၼ်ႁဝ်းလီၵူဝ်တႄႉ မၼ်းဢမ်ႇၸႂ်ႈၺႃႇတိပျၢတ်ႈသၼ၊ မၼ်းဢမ်ႇၸႂ်ႈပေႃးၵပျၢတ်ႈသၼ၊ မၼ်းဢမ်ႇၸႂ်ႈရေႃးၵပျၢတ်ႈသၼဝႃႈ ၽြႃးပဵၼ်ၸဝ်ႈဝႃႈ။ ဢိင်ၼိူဝ်လူၺ်ႈၺႃႇတိ ပီႈၼွင်ႉလူႉသုမ်းၵေႃႈ ႁဝ်းဢမ်ႇတူၵ်းငရၢႆးယွၼ်ႉမၼ်းလႆႈ၊ ဢိင်ၼိူဝ်လူၺ်ႈပေႃးၵၸေးၸိမ်ႇလူႉသုမ်းၵေႃႈ ႁဝ်းဢမ်ႇတူၵ်းငရၢႆးယွၼ်ႉမၼ်းလႆႈ၊ ဢိင်ၼိူဝ်လူၺ်ႈရေႃးၵပျၢတ်ႈသၼ ယွၼ်ႉယေႃးၵႃႇတၢင်းၶႆႈတၢင်းပဵၼ်သေလႄႈ ႁဝ်းလူႉၼႆၵေႃႈ ဢမ်ႇတူၵ်းငရၢႆးယွၼ်ႉမၼ်းလႆႈ။ ဢၼ်တေတူၵ်းငရၢႆးထိုင်ၵႂႃႇ ဢပႄႇသီႇၸၼ်ႉၼၼ်ႉတႄႉ သီႇလပျၢတ်ႈသၼ ပေႃးသီႇလႁဝ်းလူႉ၊ တိတ်ႉထိပျၢတ်ႈသၼ ပေႃးပၢႆးႁၼ်ႁဝ်းၽိတ်းမႃး ပေႃးၼႆတႄႉၵေႃႈ ဢၼ်ၼၼ်ႉၸၢင်ႈတေတူၵ်းထိုင်မိူင်းဢပႄႇသီႇၸၼ်ႉၵႂႃႇလႆႈ။ ၽြႃးပဵၼ်ၸဝ်ႈသင်ႇလၢတ်ႈဝႆႉၸိူင်ႉၼၼ်။ ယွၼ်ႉၼၼ်လႄႈ ႁဝ်းႁႃးၸႃႇတၵႃႇ ၶမ်ႈၼႆႉ ႁူပ်ႉထူပ်းၺႃး မိူဝ်ႈၼႆႉ ႁူပ်ႉထူပ်း